မႂ်ႇသုင်ၶႃႈ။ ၸူမ်းသိူဝ်းၶရိတ်ႉသမတ်ႉၶႃႈၼေႃႈ၊ ၸူမ်းသိူဝ်းပွႆးၸဝ်ႈယေႇသုၶရိတ်ႉၵိူတ်ႇလဵင်ႉၶႃႈ။ ၵွပ်ႈပိူဝ်ႈၵျေးၸူးၽြႃးပဵၼ်ၸဝ်ႈၼေႃႈ ႁဝ်းၶႃႈလႆႈႁပ်ႉၶၢမ်ႇဢဝ် လုၵ်ႈၸဝ်ႈၼေႃႈ ၸဝ်ႈယေႇသု ၸဝ်ႈၵႄႇၶျွတ်ႈ ၸႃႉလူင်းမႃးၼႂ်းမိူင်းၵူၼ်းႁဝ်းၶႃႈ လႆႈမႃးၵႄႇသႄႇ ၶျွတ်ႈဢဝ်ၵူၼ်းၼႆၼေႃႈ။ ႁဝ်းၶႃႈႁဵတ်းပွႆးၶုၵ်းၸႂ်လႆႈ ၸဝ်ႈယေႇသုၶရိတ်ႉၵိူတ်ႇလဵင်ႉၶႃႈၼေႃႈ။ မၼ်းပဵၼ်တၢင်းဢၼ်ဢယေးယႂ်ႇ ပုၼ်ႈႁဝ်းၶႃႈၵူႈၵေႃႉၶႃႈၼေႃႈ။ မိူဝ်ႈၼႆႉႁဝ်းၶႃႈတေလႆႈလဵပ်ႈႁဵၼ်းလွင်ႈ ၶရိတ်ႉသမတ်ႉ ဢၼ်ဝႃႈၼၼ်ႉ ဝႃႈပွင်ႇသင်ၼေႃႈ။ ဢၼ်ၼႆႉတႆးႁဝ်းၶႃႈၼေႃႈ၊ ဢၼ်ၼႆႉၵူၼ်းယုမ်ႇမၢတ်ႈၶရိတ်ႉယၢၼ်ႇ တပႄးၸဝ်ႈတႆးႁဝ်းၶႃႈ ႁဝ်းၶႃႈႁူႉပွင်ႇၸိူင်ႉႁိုဝ် ပွႆးၶရိတ်ႉသမတ်ႉဝႃႈၼၼ်ႉ ပဵၼ်ပွႆးဢီႈသင်ၼေႃႈ။ ၵွပ်ႈသင်သမ်ႉႁဵတ်းပွႆးၶႃႈလႃႇၼေႃႈ၊ ႁဝ်းၶႃႈမီးဢဵၼ်းဢၢၼ်းၸိူင်ႉႁိုဝ်ၼေႃႈ၊ တၢင်းဢၼ်ႁဝ်းၶႃႈႁဵတ်းပွႆးၼႆႉ ပုၼ်ႈဢီႈသင်ၼေႃႈ၊ ႁဝ်းၶႃႈလူဝ်ႇႁဵတ်းၸိူင်ႉႁိုဝ်။ ႁဝ်းၶႃႈ မိူဝ်ႈၼႆႉ ႁဝ်းၶႃႈဢွၼ်ၵၼ်လဵပ်ႈႁဵၼ်းၶႃႈ။ ႁဝ်းၶႃႈတေတူၺ်းၼႂ်းသမ်ႇမႃႇၵျၢမ်းလိၵ်ႈၶေႃႈ ၼႂ်းၵျၢမ်းလိၵ်ႈ ႁဝ်းၶႃႈတေတူၺ်းၼေႃႈ လၢတ်ႈဝႆႉၸိူင်ႉႁိုဝ် သမ်ႉထႅင်ႈ ၼႂ်းပိုၼ်းၶႃႈၼေႃႈ၊ ၼႂ်းပိုၼ်း မိူၼ်ၸိူင်ႉဝႃႈ တမၢႆးၼေႃႈ history ႁဵတ်းႁိုဝ်ပဵၼ်မႃး ပွႆးၶရိတ်ႉသမတ်ႉ ႁဵတ်းႁိုဝ်လႅၵ်ႈလၢႆႈမႃးၸိူင်ႉႁိုဝ်ၼေႃႈ တေႃႇထိုင်ဝၼ်းမိူဝ်ႈၼႆႉၼေႃႈ ပွႆးၶရိတ်ႉသမတ်ႉ ဢၼ်ဝႃႈ ပွႆးၸဝ်ႈယေႇသုၵိူတ်ႇလဵင်ႉၼႆႉ မိူင်းၵူႈမိူင်း မိူင်းၵူႈတီႈတီႈၼေႃႈ ၸိူဝ်းၸဝ်ႈၵူႈတီႈတီႈ ႁင်းၽႂ်မၼ်းႁဵတ်းပွႆးၼႆႉ ႁဵတ်းၸိူင်ႉႁိုဝ် ႁဝ်းၶႃႈ လဵပ်ႈႁဵၼ်းတူၺ်းလီလီၶႃႈၼေႃႈ။ မိူဝ်ႈၼႆႉ မၼ်းတေႁိုင်ဢိတ်းၶႃႈ၊ မၼ်းတေႁိုင်ဢိတ်းၶႃႈ၊ မၼ်းတေယၢဝ်းဢိတ်းၶႃႈၼေႃႈ။ ၵွပ်ႈသင်ၼႆ ပွႆးၶရိတ်ႉသမတ်ႉ ႁဝ်းၶႃႈႁဵတ်းမႃးၼႆႉ မီးမႃးဢၢၼ်ႇဢဝ်ႁဵင်ပီယဝ်ႉၼေႃႈ။ ဢမ်ႇၵႃးၼေႃႈ မိူၼ်ၼင်ႇႁဝ်းၶႃႈၼႆႉၼေႃႈ ႁဝ်းၶႃႈၵိူတ်ႇပဵၼ်ၵူၼ်းမႃးၼႆႉ ႁဝ်းၶႃႈၵိူတ်ႇမႃးယႂ်ႇမႃးၼႂ်းၼႃႈႁိူၼ်းၶရိတ်ႉယၢၼ်ႇ ပေႃႈမႄႈၵေႃႈပဵၼ်ၶရိတ်ႉယၢၼ်ႇ ႁဝ်းၵေႃႈပဵၼ်ၶရိတ်ႉယၢၼ်ႇ ၵိူတ်ႇမႃးၼႂ်းၶရိတ်ႉယၢၼ်ႇ ၸဵမ်မိူဝ်ႈၸၢင်ႈၵိူတ်ႇမႃး ႁဝ်းၶႃႈလႆႈႁဵတ်းပွႆး ၶဝ်ႈပွႆးၶရိတ်ႉသမတ်ႉမႃး ၵူႈပီၵူႈပီၼေႃႈ။ ၵူၺ်းၵႃႈ ယႂ်ႇမႃး ယႂ်ႇမႃး ယႂ်ႇမႃးၼႆႉၼေႃႈ ႁဵၼ်းမႃး ၽတ်းမႃး ဢၢၼ်ႇမႃး လေႉလႃႇမႃး သွၼ်ဢဝ်မႃးလႄႈ လႆႈႁူႉမႃးတိၵ်းတိၵ်း ႁူႉမႃးတိၵ်းတိၵ်း။ မိူဝ်ႈဢွၼ်ၼၼ်ႉ ၶႃႈဢမ်ႇႁူႉဝႃႈ ႁဵတ်းပွႆးၶရိတ်ႉသမတ်ႉ ပွႆးပျေႃႇလၢႆလၢႆၵူၺ်းၼေႃႈ။ ၵူၺ်းပွႆးလုၵ်ႈဢွၼ်ႇၼႆႉ ပေႃးလုၵ်ႈဢွၼ်ႇၼႆႉၵေႃႈ လုၵ်ႈဢွၼ်ႇပျေႃႇ၊ ၵူၼ်းၼုမ်ႇၼႆႉၵေႃႈ ၵူၼ်းၼုမ်ႇပျေႃႇမၼ်း၊ ၵူၼ်းလူင်ၼႆႉၵေႃႈ ၵူၼ်းလူင်ပျေႃႇမၼ်းၼေႃႈ။ ႁဝ်းၶႃႈႁူႉၸိူင်ႉၼၼ်ၵူၺ်း ပဵၼ်ပွႆးဢၼ်ႁဝ်းၶႃႈပျေႃႇသိူဝ်းမူၼ်ႈၼေႃႈ။ ၵိၼ်ၶူပ်း ပၼ်ၼၵ်းသွင်ႇၵႃႈဝႅၼ်ၼေႃႈ ႁွင်ႉပေႃႈႁွင်ႉၵႂၢမ်းၸိူင်ႉၼႆ ႁဝ်းၶႃႈတႄႉ ဢမ်ႇလီဝႃႈ ဢမ်ႇဝႃႈလႆႈ ႁဝ်းၶႃႈႁူႉမူတ်းဢႃႈ ၸိူင်ႉၼႆ။ ၵူၺ်းၵႃႈ ဢၼ်ႁဝ်းၶႃႈႁဵတ်းမၼ်း ႁဝ်းၶႃႈဢမ်ႇႁူႉပွင်ႇလီလီ ၵွပ်ႈသင်ၼေႃႈ။ ပေႃးႁဝ်းၶႃႈတေထၢမ်ဝႃႈ ၶရိတ်ႉယၢၼ်ႇၶဝ်ၼေႃႈ ႁဵတ်းပွႆးၶရိတ်ႉသမတ်ႉႁဵတ်းသင် မၢင်ၵေႃႉ ၶရိတ်ႉယၢၼ်ႇတေႁူႉ တင်းၼမ်တေႁူႉဝႃႈ ဢူဝ်ႈ ဝၼ်းပွႆးၶရိတ်ႉသမတ်ႉ ပဵၼ်ဝၼ်းၸဝ်ႈယေႇသုၵိူတ်ႇလဵင်ႉလူး ႁဝ်းပျေႃႇႁဝ်းသိူဝ်း ၸဝ်ႈယေႇသုၵိူတ်ႇလဵင်ႉမႃးႁဵတ်းသင် ဢေႃႈ ၵိူတ်ႇလဵင်ႉမႃးၵႄႇၶျွတ်ႈဢဝ်ႁဝ်း ႁဵတ်းႁိုဝ်ၵႄႇၶျွတ်ႈ ၵႄႇၶျွတ်ႈဝႃႈဢီႈသင် ႁဵတ်းသင်သမ်ႉပျေႃႇသမ်ႉမူၼ်ႈၸိူင်ႉၼႆ ဢဵၼ်းဢၢၼ်းမီးၸိူင်ႉႁိုဝ် ဢမ်ႇႁူႉၵၼ်ၼႆ။ ပေႃးၽႅဝ်တီႈၼၼ်ႈမႃးၼႆ ႁဝ်းၶႃႈပေႃးဢမ်ႇမေႃလၢတ်ႈဢေႃႈ။ ၵွပ်ႈၼႆ မိူဝ်ႈၼႆႉ ၶႃႈတေဢဝ်ဢၶိင်ႇမၼ်းယၢဝ်းဢိတ်း ၶႃႈတေလၢတ်ႈၼႄလီ ၶႃႈတေသပ်းလႅင်းၼႄပၼ်လၢတ်ႈပၼ် လွင်ႈၶရိတ်ႉသမတ်ႉဢၼ်ဝႃႈၼၼ်ႉ ဝႃႈပွင်ႇသင်တႄႉတႄႉ ႁဝ်းၶႃႈမီးပုၼ်ႈၽွၼ်းၸိူင်ႉႁိုဝ်။ ၵွပ်ႈၼႆ ၶႃႈတေလၢတ်ႈၼႄလီလီ ပီႈၼွင်ႉၶဝ်ၵေႃႈ ယိူၼ်ႉထွမ်ႇဢဝ်ဢိတ်းၶႃႈၼေႃႈ။ ၼႆၶႃႈၼေႃႈ ၶရိတ်ႉသမတ်ႉ ၶရိတ်ႉသမတ်ႉ ဝႃႈပွင်ႇသင်။ ၶရိတ်ႉသမတ်ႉၼႆႉ ဢမ်ႇၸႂ်ႈၵႂၢမ်းတႆးၶႃႈၼေႃႈ၊ ဢမ်ႇၸႂ်ႈၵႂၢမ်းတႆး၊ ပဵၼ်ၵႂၢမ်းဢင်းၵိတ်ႉၶႃႈ၊ ပဵၼ်ၵႂၢမ်းဢင်းၵိတ်ႉၶဝ်ၶႃႈၼေႃႈ။ ၶရိတ်ႉသမတ်ႉၼေႃႈ၊ တႆးႁဝ်းသမ်ႉၵေႃႈ ႁွင်ႉၸွမ်းၶႃႈၼေႃႈ၊ ႁွင်ႉၸွမ်းၵႂၢမ်းဢင်းၵိတ်ႉၶဝ်ဝႃႈ ၶရိတ်ႉသမတ်ႉ ၼႆဝႃႈၼေႃႈ။ မၢၼ်ႈၶဝ်ဝႃႈၵေႃႈဝႃႈ ပွႆးၶရိတ်ႉသမတ်ႉ၊ ၶရိတ်ႉသမတ်ႉပွႆး၊ ပွႆးၶရိတ်ႉသမတ်ႉၼႆၼေႃႈ၊ ႁွင်ႉၸွမ်း ၶေႃႈၵႂၢမ်းဢင်းၵိတ်ႉၶဝ်ၶႃႈၼေႃႈ။ ပွႆးၶရိတ်ႉသမတ်ႉ၊ ၶရိတ်ႉသမတ်ႉၼႆႉ ပဵၼ်တူဝ်လိၵ်ႈသွင်တူဝ် ဢဝ်မႃးပွင်ၵၼ်ၼႆ ၸင်ႇပဵၼ်ၶရိတ်ႉသမတ်ႉၶႃႈ။ ၶရိတ်ႉ ဢၼ်မၼ်းပဵၼ်ၶရိတ်ႉ၊ ၶရိတ်ႉတင်းမတ်ႉ မႃးပွင်ၵၼ်ၼႆ ပဵၼ်ၶရိတ်ႉသမတ်ႉၵၼ်ၼေႃႈ။ ၼေႃႈ ၵျီးသတ်ႉၶရၢႆႉ တင်းမတ်ႉ မႃးပွင်ၵၼ်ၼႆ ပဵၼ်ၵႂႃႇၶရိတ်ႉသမတ်ႉၼႆၵႂႃႇ ပဵၼ်တူဝ်လဵဝ်ၵႂႃႇ။ မၼ်းၶႂ်ႈဝႃႈပွင်ႇသင်လႃႇ၊ ၶရိတ်ႉသမတ်ႉ ဢၼ်ဝႃႈပဵၼ်ပွႆးဢၼ်ၵူၼ်းတင်းၼမ် မႃးၸုမႃးလုမ်းၵၼ် တုမ်ၵၼ်၊ မႃးၸုမႃးလုမ်းတုမ်ၵၼ် ၶွတ်ႇၽွတ်ႈႁဵတ်းပွႆးၶႃႈၼေႃႈ၊ ႁဵတ်းၸုမ်းၶႃႈ မူၼ်ႈသိူဝ်းၸွမ်းၵၼ်ၶႃႈ ၼႆႁွင်ႉဝႃႈ ပွႆးၶရိတ်ႉသမတ်ႉ ဝႃႈၼႆၶႃႈၼေႃႈ။ ပေႃးတႆးႁဝ်းၶႃႈတေဝႃႈၼႆ ပေႃးတႆးၶရိတ်ႉသမတ်ႉၼႆ မၼ်းမိူၼ်ၼင်ႇဝႃႈ ပဵၼ်ၶေႃႈၵႂၢမ်းဢင်းၵိတ်ႉ။ ပေႃးတေဝႃႈ ပဵၼ်ၵႂၢမ်းတႆး ၸႅတ်ႈၸႅတ်ႈမၢၼ်ႇမၢၼ်ႇၼႆ တေလႆႈဝႃႈ ဝၼ်းပွႆးၸဝ်ႈယေႇသုၶရိတ်ႉၵိူတ်ႇလဵင်ႉ၊ ဝၼ်းပွႆးၸဝ်ႈယေႇသုၶရိတ်ႉၵိူတ်ႇလဵင်ႉ။ ပေႃးႁဝ်းၶႃႈတေၵႂႃႇလၢတ်ႈတီႈပီႈၼွင်ႉတႆးႁဝ်းၶဝ်ၶႃႈၼေႃႈ၊ ပီႈၼွင်ႉတႆးလႆႈႁူၺ်ႈၼႂ်းထိူၼ်ႇၼေႃႈ၊ ၼႂ်းဝၢၼ်ႈၼွၵ်ႈၼႃးပၢင်ႇၸိူဝ်းၼႆႉ ဢၼ်ပီႈၼွင်ႉတႆး ဢမ်ႇပေႃးယၢမ်ႈထွမ်ႇယၢမ်ႈငိၼ်းၼေႃႈ လွင်ႈၶေႃႈၵႂၢမ်းၶရိတ်ႉယၢၼ်ႇႁဝ်းၶႃႈ ၸိူဝ်းၼႆႉၼႃႇ ၶဝ်တေဢမ်ႇပွင်ႇၸႂ်ၶႃႈ။ ဢူဝ်း ၸူမ်းသိူဝ်းၶရိတ်ႉသမတ်ႉၶႃႈ၊ ႁဝ်းၶႃႈမႃးႁဵတ်းပွႆးၶရိတ်ႉသမတ်ႉၶႃႈၼႆ ၶဝ်ဝႃႈ ၶရိတ်ႉသမတ်ႉဢီႈသင်လႃႇ၊ ဢေႈ ၵႂၢမ်းတႆးႁဝ်းဝႃႈၸိူင်ႉႁိုဝ်လႃႇ၊ ၵႂၢမ်းတႆးႁဝ်း ၶရိတ်ႉသမတ်ႉၼႆႉ မၼ်းၶႂ်ႈဝႃႈသင်လႃႇ၊ မၼ်းပဵၼ်ၵႂၢမ်းတႆးၶႃႈလူး၊ တႆးၶဝ်ဢမ်ႇပွင်ႇ။ ပေႃး ႁဝ်းႁဵတ်းပွႆးဝၼ်းၵိူတ်ႇၸဝ်ႈယေႇသု ဝၼ်းပွႆႇၸဝ်ႈယေႇသုၶရိတ်ႉ မိူဝ်ႈၼႆႉ ႁဝ်းႁဵတ်းဝၼ်းၵိူတ်ႇ ပေႃးဝၼ်းၵိူတ်ႇၼႆႁူႉ ႁဝ်းၶႃႈယၢမ်ႈႁဵတ်းဝၼ်းၵိူတ်ႇလုၵ်ႈလၢင်းႁဝ်းၶႃႈ ၶႃႈလူးၼေႃႈ၊ ဝႃႈ ပၢတ်ႉတေးၼေႃႈ၊ မူၺ်းၼႆႉပွႆး ပၢတ်ႉတေး ၵေႃႉလႂ်ၵေႃႈႁဵတ်းၶႃႈ၊ တႆးႁဝ်းၵေႃႈႁဵတ်းၶႃႈ။ ပေႃးတေဝႃႈ ဝၼ်းၵိူတ်ႇလႄႈ ဝၼ်းၵိူတ်ႇလုၵ်ႈယိင်းလုၵ်ႈၸၢႆးၵေႃႉၼႆႉ ႁဝ်းႁဵတ်းပွႆးၼႆႉ ဢၼ်ၼၼ်ႉ ပွႆးၼႆႉ ပွႆးၶရိတ်ႉသမတ်ႉ ပွႆးဝၼ်းၵိူတ်ႇၸဝ်ႈယေႇသုၶႃႈ။ ၵွပ်ႈၼႆ ႁဝ်းၶႃႈ ပေႃးႁဝ်းၶႃႈၵႂႃႇတီႈၼႂ်းတႆးႁဝ်းၼေႃႈ တေၵႂႃႇႁေႃးတြႃး တေၶႃႈလၢတ်ႈၼႄလွင်ႈၸဝ်ႈယေႇသု ဝႃႈၼႆ မိူဝ်ႈၼႆႉပဵၼ်ဝၼ်းဢၼ်ၸဝ်ႈယေႇသုၵိူတ်ႇလဵင်ႉ။ ၵွပ်ႈပိူဝ်ႈၼႆ ႁဝ်းၶႃႈမႃးႁဵတ်းပွႆးၶႃႈ၊ ပွႆးဝၼ်းၵိူတ်ႇၸဝ်ႈယေႇသုၶႃႈ။ ပေႃးၶဝ်ဝႃႈၸိူင်ႉၼႆတႄႉ ၶဝ်တေပွင်ႇၸႂ်ၶႃႈၼေႃႈ။ ႁဝ်းၶႃႈႁူႉဝႆႉလီလီၶႃႈ။ ဝၼ်းပွႆးၸဝ်ႈယေႇသုၶရိတ်ႉ ၵိူတ်ႇလဵင်ႉၼႆႉ ပဵၼ်မိူဝ်ႈလႂ်ၶႃႈလႃႇ။ တေႃႈလဵဝ်ၼႆႉ ႁဝ်းႁဵတ်းဢဝ် ဝၼ်းတီႇသႅမ်ႇပႃႇ လိူၼ်တီႇသႅမ်ႇပႃႇၶႃႈလူး။ ႁဝ်းၶႃႈဝႃႈ လိူၼ်တီႇသႅမ်ႇပႃႇ 25 ဝၼ်းၼႆႉ ပဵၼ်ဝၼ်းၵိူတ်ႇၸဝ်ႈယေႇသု။ ႁဝ်းၶႃႈႁဵတ်းပွႆးၸိူင်ႉၼၼ်ၶႃႈ။ ပေႃးတေလဵပ်ႈႁဵၼ်းတူၺ်းလီလီ ၼႂ်းပိုၼ်းၵေႃႈလီၶႃႈ၊ ၼႂ်းၵျၢမ်းလိၵ်ႈၵေႃႈလီၶႃႈ၊ ဢမ်ႇလၢတ်ႈၼႄဝႆႉ လွင်ႈဢၼ်ဝႃႈ လိူၼ်တီႇသႅမ်ႇပႃႇ 25 ဝၼ်းၼႆႉ ပဵၼ်ဝၼ်းၵိူတ်ႇၸဝ်ႈယေႇသုၼႆ ဢမ်ႇမီးၶႃႈ၊ ဢမ်ႇမီးၶႃႈၼေႃႈ။ ၸဝ်ႈယေႇသုၵိူတ်ႇမိူဝ်ႈလႂ် ဝၼ်းလႂ် ၶဵင်ႇလႂ် ဢမ်ႇတႅမ်ႈဝႆႉၶႃႈ၊ ဢမ်ႇမီးၶႃႈ။ မီးၸိူင်ႉႁိုဝ် ၸဝ်ႈယေႇသုၶရိတ်ႉၵိူတ်ႇလဵင်ႉ တီႈဝဵင်းပႅတ်ႉလႄႇႁႅမ်ႇ ဢၼ်ဝႃႈၼၼ်ႉ ႁဝ်းၶႃႈႁူႉၶႃႈၼေႃႈ။ ၵိူတ်ႇလဵင်ႉမႃးလႄႈ သမ်ႉဢဝ်ဝႆႉၵႃႈတီႈၼႂ်းႁင်းဝူဝ်းၵိၼ် ဝႃႈၸိူင်ႉၼၼ်ၶႃႈၼေႃႈ။ ၵိူတ်ႇမိူဝ်ႈလႂ် ၶဵင်ႇလႂ် ဢၼ်ဝႃႈၼၼ်ႉ ဢမ်ႇတႅမ်ႈဝႆႉသေတႃႉၵေႃႈ ႁဝ်းၶႃႈလႆႈႁၼ် တပ်ႉတမၢၼ်ႇၵႃႈႁဝ်းပေႃႇမႃးလႄႈ လၢတ်ႈၼႄတီႈၵူၼ်းလဵင်ႉသူၸိူဝ်းၼၼ်ႉဝႃႈ ၶဵင်ႇၼႆႉ ယၢမ်းၼႆႉ မိူဝ်ႈၼႆႉ ၸဝ်ႈၵႄႇၶျွတ်ႈ ၸဝ်ႈယေႇသု ၵိူတ်ႇလဵင်ႉယဝ်ႉ။ မႃးလၢတ်ႈတီႈၶဝ် မႃးလၢတ်ႈမိူဝ်ႈၶဵင်ႇၶဝ်လၢတ်ႈၼၼ်ႉ ၸင်ႇပဵၼ်ၶဵင်ႇၵၢင်ၶမ်ႈၶႃႈ။ ၵွပ်ႈပိူဝ်ႈၼႆ လႆႈႁူႉဝႃႈ ဢေႃႈ ၸဝ်ႈယေႇသုၵိူတ်ႇမိူဝ်ႈၶဵင်ႇၵၢင်ၶမ်ႈမိူဝ်ႈၼၼ်ႉ လႆႈႁူႉၸိူင်ႉၼၼ်ၶႃႈ။ ၶဵင်ႇမၼ်းတႄႉ ပဵၼ်ၶဵင်ႇၵၢင်ၶမ်ႈၼႆႉ ဢမ်ႇၸႂ်ႈၵၢင်ၼႂ်ၵၢင်ဝၼ်းၸိူင်ႉၼႆၶႃႈ။ ၵူၺ်းၵႃႈ ဝၼ်းၼၼ်ႉပဵၼ်ဝၼ်းတီႇသႅမ်ႇပႃႇ 25 ဝၼ်းၼၼ်ႉၼႆႉ ဢမ်ႇၸႂ်ႈၶႃႈ။ ၽႂ်ၵေႃႈဢမ်ႇႁူႉၶႃႈၼေႃႈ။ ၽူႈလူင်ႉၼႅင်ႇၵတ်ႉၶႅၼ်ႇၶဝ်ၵေႃႈ လႄႇႁႃလႄႇရီႇသိူတ်ႉ ၶဝ်လႄႇတူၺ်းၸိူင်ႉႁိုဝ်ၵေႃႈ တီႇသႅမ်ႇပႃႇ 25 ဝၼ်းၼၼ်ႉ ဢမ်ႇၸႂ်ႈဝၼ်းတႄႉတႄႉမၼ်းၶႃႈ။ ၽႂ်ၵေႃႈဢမ်ႇႁူႉၶႃႈၼေႃႈ၊ ၽႂ်ၵေႃႈဢမ်ႇႁူႉပဵၼ်ဝၼ်းလႂ်။ ၵူၺ်းၵႃႈ ႁဵတ်းႁိုဝ်သမ်ႉဝႃႈပဵၼ်မႃး တီႇသႅမ်ႇပႃႇ 25 ဝၼ်း ပဵၼ်ဝၼ်းၵိူတ်ႇၸဝ်ႈယေႇသုလႃႇ။ ႁဝ်းၶႃႈလူဝ်ႇႁူႉၶႃႈ၊ ႁဝ်းၶႃႈလူဝ်ႇသွၼ်ၶႃႈ။ ပိူၼ်ႈထၢမ်ႁဝ်းၶႃႈၵေႃႈ ႁဝ်းၶႃႈလူဝ်ႇမေႃလၢတ်ႈၼႄၶႃႈၼေႃႈ။ ႁဵတ်းသင် တီႇသႅမ်ႇပႃႇ 25 ဝၼ်း ပဵၼ်ဝၼ်းပွႆးၸဝ်ႈယေႇသုၵိူတ်ႇလဵင်ႉလႃႇ။ ဝႃႈတႄႉမၼ်း ဝၼ်းတီႇသႅမ်ႇပႃႇ 25 ဝၼ်းၼႆႉႁႃႉ မၼ်းပဵၼ်ဝၼ်းဢၼ်ၵူၼ်းမဵဝ်းယူဝ်းမႃႉၶဝ် ၵူၼ်းမဵဝ်းယူဝ်းမႃႉၶဝ်ႁဵတ်းပွႆးႁႃႉ။ တီႇသႅမ်ႇပႃႇ 25 ဝၼ်း ၶဝ်ႁဵတ်းပွႆးၶႃႈ၊ 1 ပီ 1 ပွၵ်ႈ။ ဝၼ်းတီႇသႅမ်ႇပႃႇ 25 ဝၼ်းၼႆႉ ၶဝ်ႁဵတ်းပွႆးၶႃႈ။ ၵူၼ်းယူဝ်းမႃႉၶဝ်ႁဵတ်းပွႆးၶႃႈ။ ဢမ်ႇၸႂ်ႈၶရိတ်ႉယၢၼ်ႇၶႃႈ၊ ၶဝ်ပႆႇယုမ်ႇမႃးၸဝ်ႈယေႇသုၶႃႈ၊ ၶဝ်ပႆႇပဵၼ်တပႄးၸဝ်ႈယေႇသု၊ ၶဝ်ပႆႇပဵၼ်ၶရိတ်ႉယၢၼ်ႇၶဝ်။ ၶဝ်ႁဵတ်းပွႆးႁင်းၶဝ်ၶႃႈ။ ပွႆးသင်ၼၼ်ႉ ပွႆးဢၼ်ၶဝ်ဝႆႈဝၼ်းၶႃႈ၊ ပွႆးဢၼ်ၶဝ်ဝႆႈဝၼ်းၼႃႇ ၼေႃႈ။ ဝၼ်းၼၼ်ႉ ၶဝ်ႁဵတ်းပွႆးၶႃႈ၊ ႁဵတ်းပွႆးဝႆႈဝၼ်းၶႃႈၼေႃႈ။ ဝၼ်းတီႇသႅမ်ႇပႃႇ 25 ဝၼ်းမႃး ၶဝ်ႁဵတ်းပွႆးဝႆႈဝၼ်းၶႃႈ။ ၶဝ်ႁွင်ႉသင် Roman festival ဝၼ်း ပွႆးၵူၼ်းယူဝ်းမႃႉၶဝ် ၶဝ်ႁွင်ႉဝႃႈ Dies Natalis Solis Invicti ၼႆ ၶဝ်ႁွင်ႉဝႃႈ ပွႆးၼၼ်ႉပဵၼ်ပွႆးၶဝ်ႁဵတ်းပွႆးဝႆႈဝၼ်းၶႃႈ ဝႆႈဝၼ်း တီႇသႅမ်ႇပႃႇ 25 ဝၼ်း AD 274 ၶႃႈ။ တႄႇၸၢၵ်ႇမႃးၼၼ်ႉ 274 AD 274 ဝၼ်းတီႇသႅမ်ႇပႃႇ 25 ဝၼ်း 25 ဝၼ်း ၶဝ်ႁဵတ်းပွႆးယဝ်ႉ။ ဢမ်ႇၸႂ်ႈပွႆးၶရိတ်ႉသမတ်ႉၶႃႈၼႃႇ၊ ပဵၼ်ပွႆး Dies ၼေႃႈ Natalis Solis Invicti ဢၼ်ဝႃႈပွႆးၶဝ်ဝႆႈဝၼ်းၼႃႇ။ ၵူၺ်းၵႃႈ ဝၢႆးလိုၼ်းမႃး ဝၢႆးလိုၼ်းမႃး ၶုၼ်ယူဝ်းမႃႉၶဝ် ၼေႃႈ ၶုၼ်ယူဝ်းမႃႉၶဝ် ဢၼ်ဝႃႈ ၶွၼ်ႇသတႅၼ်ႇတၢႆး ၶွၼ်ႇသတႅၼ်ႇတၢႆးၼႆႉ တေလႆႈဝႃႈ ၶုၼ်ႁေႃၶမ်း ၵူၼ်းမဵဝ်းယူဝ်းမႃႉၶဝ် ပဵၼ်ၶရိတ်ႉယၢၼ်ႇမႃးၵမ်းၼႆႉ ပဵၼ်ၶရိတ်ႉယၢၼ်ႇမႃး ပဵၼ်ၵူၼ်းယုမ်ႇမၢတ်ႈမႃး ပဵၼ်ၵူၼ်းတပႄးၸဝ်ႈမႃးၵမ်းၼႆႉ ၶုၼ်ၶွၼ်ႇသတႅၼ်ႇတၢႆးၼႆႉ ၵမ်းၼႆႉ မၼ်းဝႃႈၸိူင်ႉႁိုဝ် တီႇသႅမ်ႇပႃႇ 25 ဝၼ်းၼႆႉ ႁဝ်းဢမ်ႇႁဵတ်းပွႆးဝႆႈဝၼ်းယဝ်ႉဝႆႉ၊ ႁဝ်းဢမ်ႇႁဵတ်းပွႆးဝႆႈဝၼ်းယဝ်ႉ။ ဝၼ်းပွႆးၼႆႉ ႁဝ်းလႆႈႁႂ်ႈမၼ်းပဵၼ်ဝၼ်းပွႆးၸဝ်ႈယေႇသုၵိူတ်ႇလဵင်ႉဢႃႈ ၼေႃႈ။ ႁဝ်းလူဝ်ႇႁဵတ်းပွႆးၸဝ်ႈယေႇသုဝၼ်းၵိူတ်ႇလဵင်ႉ ၼေႃႈ၊ ပွႆးၸဝ်ႈယေႇသုၵိူတ်ႇလဵင်ႉ ႁဝ်းလူဝ်ႇႁဵတ်း။ ၵူၺ်းပွႆးၼႆႉ ဢမ်ႇႁဵတ်းတၢင်ႇဝၼ်း ဢဝ်ဝၼ်း 25 ဝၼ်းၼႆႉ မႃးႁဵတ်းဢႃႈ။ ႁဝ်းဢမ်ႇဝႆႈဝၼ်းဢႃႈ၊ ႁဝ်းတေဝႆႈၸဝ်ႈယေႇသု ဝၼ်းၼၼ်ႉ။ ၵမ်းၼႆႉ ၶဝ်ႁဵတ်းမႃး ၶွၼ်ႇသတႅၼ်ႇတၢႆႇၼႆႉ မၼ်းလၢႆႈပႅတ်ႈၶႃႈၼေႃႈ။ ၵမ်းၼႆႉ တီႇသႅမ်ႇပႃႇ 25 ဝၼ်း AD 336 ၼႆႉ တႄႇၸႃႉ AD 336 ၼၼ်ႉ မၼ်းတႄႇၸႃႉႁဵတ်းမႃး ပွႆးၸဝ်ႈယေႇသုၵိူတ်ႇလဵင်ႉ ပွႆးၶရိတ်ႉသမတ်ႉ။ ၼႆႉ မၼ်းဢဝ်တီႇသႅမ်ႇပႃႇ 25 ဝၼ်းၼၼ်ႉမႃး ႁဵတ်းႁႂ်ႈလႆႈပဵၼ်ပွႆးၶရိတ်ႉသမတ်ႉ ပွႆးၸဝ်ႈယေႇသုၵိူတ်ႇလဵင်ႉ။ ဢဝ်ၶႃႈ တွင်းလီလီၶႃႈၼႃႈ ၼေႃႈ။ ဢၼ်ၼႆႉ ဢဝ်ၶႃႈလူး တွင်းၸိူင်ႉႁိုဝ် 25 ဝၼ်းၼႆႉ ပဵၼ်ဝၼ်းဢၼ် ၶုၼ်လူင်ရူဝ်းမႃႉ ၶွၼ်ႇသတႅၼ်ႇတၢႆႇ မၼ်းမၢတ်ႈမၢႆဝႃႈ တီႇသႅမ်ႇပႃႇ 25 ဝၼ်းၼႆႉ ႁႂ်ႈလႆႈပဵၼ်ဝၼ်းပွႆးၸဝ်ႈယေႇသုၵိူတ်ႇလဵင်ႉ ဝၼ်းပွႆးၶရိတ်ႉသမတ်ႉ။ မိူဝ်ႈ AD 336 တႄႇၸႃႉႁဵတ်းပွႆးၶရိတ်ႉသမတ်ႉမႃး တေႃႇထိုင်ဝၼ်းမိူဝ်ႈလဵဝ်ၼႆႉၶႃႈ ပီႈၼွင်ႉၶဝ်။ တွင်းလီလီၶႃႈၼႃႈ။ ၵူၺ်းဝႃႈ ၸဝ်ႈယေႇသုၶရိၸ်ႈၵိူတ်ႇ မိူဝ်ႈဝၼ်းတီႇသႅမ်ႇပႃႇ 25 ဝၼ်းတႄႉတႄႉႁႃႉၼႆၵေႃႈ ဢမ်ႇၸႂ်ႈၶႃႈ။ ၽႂ်ဢမ်ႇႁူႉၶႃႈ။ ၵူၺ်းၵႃႈ သမ်ႉႁဵတ်းပွႆးဝၼ်း 25 ႁဵတ်းသင် ဢၼ်ၼႆႉၶႃႈ ၼေႃႈ။ ပွႆးဝႆႈဝၼ်း ဢဝ်မႃးႁဵတ်းပဵၼ်ပွႆးၶရိတ်ႉသမတ်ႉ ပွႆးၸဝ်ႈယေႇသုၵိူတ်ႇလဵင်ႉၶႃႈၼေႃႈ။ တွင်းလီလီၶႃႈၼေႃႈ။ သမ်ႉလွင်ႈတၢင်းဢၼ်ၸဝ်ႈယေႇသုၵိူတ်ႇလဵင်ႉၼႆႉ မၼ်းပဵၼ်ဢၼ်ထွတ်ႈဢၼ်မျၢတ်ႈၶႃႈ၊ မၼ်းပဵၼ်ဢၼ်လီဢၢမ်းၼႃႇၶႃႈ။ မၼ်းပဵၼ်လွင်ႈဢၼ်ဝႃႈ ၽြႃးပဵၼ်ၸဝ်ႈ ၶၢမ်ႇဢဝ်ၸႃႇတိၵူၼ်း ၸႃႉမႃးမိူင်းၵူၼ်း မႃးၵိူတ်ႇၼႂ်းၵူၼ်းႁဝ်းၶႃႈ။ ဢဝ်တူဝ်ၵူၼ်း ဢဝ်ၸိုဝ်ႈၵူၼ်းၼႆႉ ၵိူတ်ႇမႃးၼႂ်းၵူၼ်းႁဝ်းၶႃႈ။ ဝၼ်းၼၼ်ႉယဝ်ႉ ပဵၼ်ဝၼ်းၸဝ်ႈယေႇသုၵိူတ်ႇလဵင်ႉယဝ်ႉ။ ၸႅတ်ႈၸႅတ်ႈမၢၼ်ႇမၢၼ်ႇ တႄႉတႄႉဝႃႈဝႃႈယဝ်ႉ။ လွင်ႈတၢင်းၸဝ်ႈယေႇသုၵိူတ်ႇလဵင်ႉၼႆႉ ဢမ်ႇၽၢင်ႉဢမ်ႇထိူမ်လႄႈ ပဵၼ်မႃး ဢမ်ႇၸႂ်ႈၶႃႈၼႃႈ။ လွင်ႈတၢင်းၸဝ်ႈယေႇသုၶရိၸ်ႈ တေၸႃႉမႃးမိူင်းၵူၼ်း တေၶၢမ်ႇဢဝ်ၸႃႇတိၵူၼ်း ၵိူတ်ႇမႃးမိူင်းၵူၼ်း ဢၼ်ဝႃႈၼၼ်ႉ သြႃႇႁေႃးၼမိတ်ႈလၵ်ႉၶၼႃႇ ဢၼ်ဝႃႈသြႃႇပျႃႇတိၵ်ႉလူင်ၶဝ်ၼၼ်ႉၼႃႇ ၼေႃႈ၊ သြႃႇပရေႃးၽႅတ်ႉလူင်ၶဝ်ၸိူဝ်းၼၼ်ႉၼႃႇ ၶဝ်ပေႃးလႆႈႁွင်းဝႆႉလၢတ်ႈဝႆႉၶႃႈ။ ပေႃးႁဝ်းၶႃႈတေလႆႈတူၺ်းၼႂ်းၵျၢမ်းလိၵ်ႈ ဢၼႃႇၵတိ ၵျၢမ်းဢၼႃႇၵတိ ဢေႇသႃႇယႃႉ မၢႆ 9 ၶေႃႈ 6 ႁဝ်းၶႃႈတေႁၼ်ဝႆႉ ၼေႃႈ။ ပရေႃးၽႅတ်ႉလူင် ဢေႇသႃႇယႃႉ ပေႃးႁေႃးဝႆႉၵမ်းလဵဝ်ၶႃႈ လွင်ႈဢၼ်ဝႃႈ ၸဝ်ႈၵႄႇၶျွတ်ႈ ၸဝ်ႈယေႇသု ၸဝ်ႈၵႄႇၶျွတ်ႈၼၼ်ႉ တေၸႃႉမႃးမိူင်းၵူၼ်း တေပေႃႇမႃးမိူင်းၵူၼ်း တေၵိူတ်ႇမႃးၼႂ်းၵူၼ်း ဢၼ်ဝႃႈၼၼ်ႉ ပရေႃးၽႅတ်ႉလူင်ႁေႃးဝႆႉၵမ်းလဵဝ်ၶႃႈ။ ဢေႇသႃႇယႃႉ 9:6 ၶႃႈၼေႃႈ။ ဢၼ်ပရေႃးၽႅတ်ႉလူင်ႁေႃးၼႆႉၸိုင် မၼ်းၸဝ်ႈႁေႃးယဝ်ႉ ပီမိူင်း 740 ပီ ၸင်ႇပဵၼ်မႃးၶႃႈ။ ဝၢႆးသေ ပရေႃးၽႅတ်ႉလူင် ပျႃႇတိၵ်ႈဝႆႉယဝ်ႉ 740 ပီမိူင်း ၸဝ်ႈယေႇသုၸင်ႇပေႃႇၶႃႈ ပီႈၼွင်ႉၶဝ်။ ႁဝ်းၶႃႈၽတ်းတူၺ်းလွင်ႈမၼ်းၸမ်ႉ လုၵ်ႈဢွၼ်ႇလႆႈၶၢမ်ႇတၢင်းဢၼ်ၵိူတ်ႇလဵင်ႉမႃးပုၼ်ႈႁဝ်းလႄႈ လုၵ်ႈၸၢႆးလႆႈၶၢမ်ႇတၢင်းဢၼ်ပၼ် ဢၼ်ဢဵတ်းလူပၼ်တီႈႁဝ်းယဝ်ႉ။ ဢႃႇၼႃႇၸၵ်ႉတၼ်းၶူဝ်းဢုပ်ႉပိူင်ႇ တၵ်းမီးၵႃႈၼိူဝ်ႁူဝ်မၢင်ႇမၼ်းၼၼ်ႉလႄႈ ၼႃႇမၸိုဝ်ႈသဵင်မၼ်းၼၼ်ႉ တၵ်းလႆႈၶၢမ်ႇတၢင်းဢၼ်ႁွင်ႉႁဵၵ်ႈၸိုဝ်ႈလီဢၢမ်း ၵေႃႉဢၼ်ႁူမ်ႈတိူင်ႇပၢင်ႇ ၽြႃးပဵၼ်ၸဝ်ႈဢၼ်တၼ်းၶူဝ်းယႂ်ႇ ပေႃႈထႃႇဝရႃႉ ၸဝ်ႈတၢင်းလိမ်ဢေႃႈ။ ဢၼ်ၼႆႉ ပရေႃးၽႅတ်ႉလူင် ဢေႇသႃႇယႃႉ ပျႃႇတိၵ်ႈဝႆႉ လၢတ်ႈၼႄဝႆႉ ႁေႃးဝႆႉ ၼေႃႈ ၵမ်းလဵဝ်ၶႃႈ ၼေႃႈ။ လုၵ်ႈဢွၼ်ႇၼၼ်ႉ တေလႆႈၶၢမ်ႇတၢင်းၵိူတ်ႇလဵင်ႉမႃးပုၼ်ႈႁဝ်းၶႃႈၼေႃႈ၊ ပုၼ်ႈႁဝ်းၼႆႉ ႁေႃးလၢတ်ႈဝႆႉၶႃႈ။ ၸႂ်ႈတႄႉၶႃႈ၊ 740 မိူင်း 740 ပီမိူင်းယဝ်ႉ ပေႃႇမႃးတႄႉၶႃႈ ၸဝ်ႈယေႇသုၼႆႉ။ ၵိူတ်ႇမႃးတီႈလႂ်ၼႆၵေႃႈ ပရေႃးၽႅတ်ႉၶဝ်ႁေႃးဝႆႉၵမ်းလဵဝ်ၶႃႈ။ ဢေႃႈ ၸဝ်ႈၵႄႇၶျွတ်ႈ မေႇသိယႃႉ ၼေႃႈ ဢၼ်ဝႃႈၸဝ်ႈယေႇသုၼၼ်ႉ တေပေႃႇတေၵိူတ်ႇမႃးၵႃႈတီႈလႂ် တေၵိူတ်ႇမႃးတီႈဝဵင်းပႅတ်ႉလႁႅမ်ႇၼႆ ၵမ်းလဵဝ်ၶႃႈ။ တူၺ်းၶႃႈလူး လီဢၢမ်းၵႃႈႁိုဝ်ၶႃႈ။ ႁဝ်းၶႃႈၸိူဝ်းၼၼ်ႉ ၵိူတ်ႇပဵၼ်ၵူၼ်းမႃးၼႆႉႁႃႉ၊ ႁဝ်းၶႃႈၸိူဝ်းၼၼ်ႉ ၵိူတ်ႇပဵၼ်ၵူၼ်းမႃးၼႆႉၼႃႇ ၸွင်ႇမီးၵေႃႉဢၼ်လၢတ်ႈဝႆႉဝႃႈ မႂ်းတေလႆႈၵိူတ်ႇမိူင်းၼၼ်ႉမိူင်းၼႆႉ ၸိုဝ်ႈမႂ်းတေလႆႈႁွင်ႉႁဵၵ်ႈၸိုဝ်ႈၼၼ်ႉၼေႃႈၼႆ ဢမ်ႇမီးသေပွၵ်ႈၶႃႈ ၼေႃႈ။ ဢၼ်ႁဝ်းၵိူတ်ႇမႃးၸိူဝ်းၼႆႉ ဢမ်ႇမီးပျႃႇတိၵ်ႈၶႃႈ၊ ဢမ်ႇလၢတ်ႈဝႆႉသေပွၵ်ႈၶႃႈ။ ၵူၺ်းၵႃႈ လွင်ႈၸဝ်ႈယေႇသုၶရိၸ်ႈ ၶၢမ်ႇဢဝ်ၸႃႇတိၵူၼ်းၵိူတ်ႇမႃးၼႆႉ မၼ်းလီဢၢမ်း။ တေၵိူတ်ႇမႃးတႄႉတႄႉ တေၵိူတ်ႇမႃးတီႈလႂ် မၼ်းတေမႃးႁဵတ်းသင် ၼေႃႈ၊ မၼ်းတေမႃးၶၢမ်ႇၸိူင်ႉႁိုဝ် မၼ်းတေမႃးပဵၼ်ၸိူင်ႉႁိုဝ် ၼေႃႈ၊ မၼ်းၸဝ်ႈတေၶၢမ်ႇတၢင်းတၢႆ လုၵ်ႉၶိုၼ်းႁဵတ်းပဵၼ်ဝႃႈၼၼ်ၵေႃႈ ပေႃးမီးပျႃႇတိၵ်ႈဝႆႉတင်းမူတ်းၶႃႈ။ လွင်ႈၸဝ်ႈယေႇသုၵိူတ်ႇလဵင်ႉၼႆႉ မီးဝႆႉၼႂ်းၵျၢမ်းမိၶႃႇ ပရေႃးၽႅတ်ႉမိၶႃႇ၊ ပရေႃးၽႅတ်ႉမိၶႃႇၵေႃႈ ႁေႃးဝႆႉၵမ်းလဵဝ်ၶႃႈ။ မိၶႃႇ 5:2 လၢတ်ႈဝႆႉၸိူင်ႉႁိုဝ်၊ ဝဵင်းပႅတ်ႉလႄႇႁႅမ်ႇ ဢေႇၽရၢတ်ႉဢိူၺ်း ဝႃႈ ပိၵ်ႉသမ်ႉမႂ်းၼႆႉ ပဵၼ်ဝဵင်းလဵၵ်ႉဝဵင်းၼွႆႉ ၼႂ်းမိူင်းယုတႃႉသေၵေႃႈ ၸဝ်ႈဢၼ်တၵ်းလႆႈဢုပ်ႉပိူင်ႇ မဵဝ်းဢိသရေးလၼၼ်ႉ တၵ်းပေႃႇမႃးၵႃႈၼႂ်းမႂ်းပုၼ်ႉၵဝ်ဢေႃႈ။ ၸဝ်ႈၼၼ်ႉ ပဵၼ်ၸဝ်ႈဢၼ်ပေႃႇမႃးၸႃႉၸဵမ် ၵၢပ်ႈၵမ်ႇၽႃႇ မိူဝ်ႈမိုၼ်ႉၸိုၼ်ႉသိုၼ်းၼၼ်ႉဢေႃႈ။ တူၺ်းၶႃႈလူး ပရေႃးၽႅတ်ႉလူင်မိၶႃႇ လၢတ်ႈဝႆႉၶႃႈၼေႃႈ။ ဝဵင်းပႅတ်ႉလႄႇႁႅမ်ႇ ဢေႇၽရၢတ်ႉဢေႇ ဝႃႈ တေဝဵင်းပႅတ်ႉလႄႇႁႅမ်ႇဝႆႉ ဝဵင်းလဵၵ်ႉဝဵင်းလွႆႉဢွၼ်ႇၼႆႉဝႃႈ မိူင်းၼႆႉပဵၼ်ဝဵင်းလဵၵ်ႉဝဵင်းလွႆႉဢွၼ်ႇသေတႃႉၵေႃႈဝႃႈ ၸဝ်ႈၽြႃးဢၼ်ဢုပ်ႉပိူင်ႇ မဵဝ်းဢိသရေးၼၼ်ႉၼႃႇ တၵ်းပေႃႇမႃးၼႂ်းမႂ်း တၵ်းၵိူတ်ႇလဵင်ႉမႃးတီႈမႂ်း လၢတ်ႈဝႆႉၵမ်းလဵဝ် ၸႂ်ႈတႄႉဢေႃႈၶႃႈ ပီႈၼွင်ႉၶဝ်။ ၸဝ်ႈယေႇသုၶရိၸ်ႈ ၵိူတ်ႇလဵင်ႉမႃး တီႈဝဵင်းပႅတ်ႉလႁႅမ်ႇၶႃႈ။ ၵိူတ်ႇလဵင်ႉမႃးၼႂ်းပႅတ်ႉလႁႅမ်ႇတႄႉတႄႉၶႃႈ ၼေႃႈ။ ဝႃႈတႄႉမၼ်း ပေႃႈၸဝ်ႈယေႇသု ဢၼ်ဝႃႈ ယူဝ်းသႅပ်ႉ၊ မႄႈၸဝ်ႈယေႇသု မႃႇရိ၊ သွင်ၶႃသွင်ၵေႃႉၼႆႉ ဢမ်ႇၸႂ်ႈၵူၼ်းပႅတ်ႉလႁႅမ်ႇၶႃႈ။ သွင်ၶႃသွင်ၵေႃႉၼႆႉ ပဵၼ်ၵူၼ်းသင် ၵူၼ်းၼႃႇၸရႅတ်ႉၶႃႈ။ ၵူၼ်းဝဵင်းၼႃႇၸရႅတ်ႉၶႃႈ။ သွင်ၶႃယူႇတီႈဝဵင်းၼႃႇၸရႅတ်ႉၶႃႈ။ ၵူၺ်းၵႃႈ သမ်ႉၵႂႃႇၵိူတ်ႇ ၸဝ်ႈယေႇသု တီႈဝဵင်းပႅတ်ႉလႁႅမ်ႇၶႃႈ။ ပေႃးၽတ်းတူၺ်းၵျၢမ်းလိၵ်ႈ တေႁူႉလီလီၶႃႈ။ ၼႂ်းၵျၢမ်းၸဝ်ႈလုၵႃႇ 2 လိူင်ႈ 7 တေႃႇ 7 ၵေႃႈမီးၶႃႈ။ လွင်ႈတၢင်းဢၼ် ယူဝ်းသႅပ်ႉ တင်းမႄႈၸဝ်ႈမႃႇရိ တင်းပေႃႈၸဝ်ႈယူဝ်းသႅပ်ႉၶဝ် ၵႂႃႇဝဵင်းပႅတ်ႉလႁႅမ်ႇ ႁႂ်ႈလႆႈပၼ်ၸရၢင်းသၢင်ႇၶွၼ်ႇ ၼေႃႈ၊ ႁႂ်ႈလႆႈပၼ်ၸရၢင်းသၢင်ႇၶွၼ်ႇ တီႈဝဵင်း ၼေႃႈ ပႅတ်ႉလႁႅမ်ႇၼၼ်ႉ ၶဵင်ႇၼၼ်ႉယဝ်ႉ ၼေႃႈ။ မႃႇရိပႃးပလိၵ်ႈသၼ်ႇထေႇ ထူၼ်ႈၵႄႇသေလႄႈ လႆႈၵႂႃႇၵိူတ်ႇလဵင်ႉလုၵ်ႈၸဝ်ႈယေႇသု တီႈဝဵင်းပႅတ်ႉလႁႅမ်ႇၼႆ ႁဝ်းၶႃႈလႆႈႁၼ်ၸိူင်ႉၼၼ်ၶႃႈၼေႃႈ ပီႈၼွင်ႉၶဝ်။ ႁဝ်းၶႃႈႁူႉယဝ်ႉ လွင်ႈတၢင်းဢၼ်ၸဝ်ႈယေႇသု ၵိူတ်ႇလဵင်ႉမႃး ပေႃးလႆႈႁေႃးဝႆႉၶႃႈ ပျႃႇတိၵ်ႉဝႆႉၶႃႈ။ ဢီႇသႃႇယႃႇ 74 ၵေႃႈ ပျႃႇတိၵ်ႉဝႆႉၵမ်းလဵဝ်ၶႃႈ။ ဝႃႈဝႆႉၸိူင်ႉႁိုဝ်၊ ပိူဝ်ႈၼႆလႄႈ ထႃႇဝရႃႉၽြႃးၼၼ်ႉ တူဝ်မၼ်းၸဝ်ႈ တၵ်းပၼ်ၼိမိၵ်ႈလၵ်ႉၶၼႃႇတီႈသူဝႃႈ တူၺ်းလူ ၵၼ်ႇၺႃႇလုၵ်ႈယိင်းသၢဝ် တၵ်းပႃးပတိသၼ်ႇထေႇလႄႈ ၵိူတ်ႇလဵင်ႉလုၵ်ႈၸၢႆးမႃးဢေႃႈ။ လုၵ်ႈၸၢႆးၼၼ်ႉၸိုင် တၵ်းလႆႈႁွင်ႉႁဵၵ်ႈၸိုဝ်ႈ ဢေႇမႃႇၼူႇဢေႇလႃႉဢေႃႈ။ တူၺ်းလူ တေၵိူတ်ႇမႃးတီႈလႂ် တေလႆႈႁွင်ႉႁဵၵ်ႈၸိုဝ်ႈသင်၊ ၵွပ်ႈပိူဝ်ႈသင်လႄႈ လႆႈႁွင်ႉႁဵၵ်ႈၸိုဝ်ႈၸိူဝ်းၼႆႉ ၵေႃႈလၢတ်ႈမႃးၶႃႈ။ ထႃႇဝရႃႉၽြႃးၼၼ်ႉဝႃႈ တူဝ်မၼ်းၸဝ်ႈ တၵ်းပၼ်ၼိမိၵ်ႈလၵ်ႉၶၼႃႇတီႈသူဝႃႈ ၵၼ်ႇၺႃႇလုၵ်ႈယိင်းသၢဝ် မႃႇရိ၊ ႁဝ်းၶႃႈႁွင်ႉ မႃႇရိ ၵၼ်ႇၺႃႇလုၵ်ႈယိင်းသၢဝ် ဢၼ်ပႆႇတိူဝ်ႉပႆႇထုၵ်ႇၵၼ်တင်းၵူၼ်းၸၢႆး ဢမ်ႇပႆႇတႄႇၼႃႈႁိူၼ်းၼၼ်ႉ လုၵ်ႈယိင်းသၢဝ်ၵၼ်ႇၺႃႇၸႅတ်ႈၸႅတ်ႈၼၼ်ႉ မၼ်းတၵ်းပႃးပတိသၼ်ႇထေႇ၊ ပႃးပတိသၼ်ႇထေႇလႄႈ တၵ်းၵိူတ်ႇလဵင်ႉလုၵ်ႈၸၢႆးမႃးဝႃႈ ၼေႃႈ။ လုၵ်ႈၸၢႆးၼၼ်ႉ တေလႆႈႁွင်ႉႁဵၵ်ႈၸိုဝ်ႈဝႃႈ ဢေႇမႃႇၼူႇဢေႇလႃႉ။ ဢေႇမႃႇၼူႇဢေႇလႃႉၼႆႉ ဢမ်ႇၸႂ်ႈၵႂၢမ်းတႆးၶႃႈၼႃႇ။ ဢေႇမႃႇၼူႇဢေႇလႃႉၼႆႉ ဢမ်ႇၸႂ်ႈၵႂၢမ်းတႆးၶႃႈ၊ ၵႂၢမ်းမၢၼ်ႈၵေႃႈ ဢမ်ႇၸႂ်ႈၶႃႈ။ ဢေႇမႃႇၼူႇဢေႇလႃႉၼႆႉ မၼ်းပဵၼ်ၵႂၢမ်းႁေႇပရႄး တင်းၵႂၢမ်းၵရိၵ်ႈၶႃႈ။ ၵႂၢမ်းႁေႇပရႄးဝႃႈၸိူင်ႉႁိုဝ် Emmanuel ၼေႃႈ၊ IMMANUEL၊ Emmanuel ၼႆႉပဵၼ်ၵႂၢမ်းႁေႇပရႄးၶႃႈ။ ၵမ်းၼႆႉ ၵႂၢမ်းၵရိၵ်ႈသမ်ႉဝႃႈၸိူင်ႉႁိုဝ် Emmanuel ၵေႃႈ EMMANUEL၊ I တင်း E ၶႃႈၼေႃႈ။ တူဝ်လိၵ်ႈမၼ်း မၼ်းၶႂ်ႈပႅၵ်ႇပိူင်ႈၵႂႃႇ။ ၵႂၢမ်းႁေႇပရႄးဝႃႈ Emmanuel၊ ၵႂၢမ်းၵရိၵ်ႈၶဝ်ၵေႃႈ Emmanuel ၵေႃႈၶႃႈ။ ၵမ်းၼႆႉ ဢေႇမႃႇၼူႇဢေႇလႃႉ ဢဝ်ၶေႃႈၵႂၢမ်းၼၼ်ႉမႃးပိၼ်ႇဢဝ် ၵႂၢမ်းႁဝ်းၶႃႈၵေႃႈ ႁွင်ႉၸွမ်းၶဝ်ၶႃႈၵူၺ်း။ Emmanuel ဢေႇမႃႇၼူႇဢေႇလႃႉ ၼေႃႈ၊ ဢေႇမႃႇၼူႇဢေႇလႃႉ ပဵၼ် Emmanuel၊ Emmanuel ပဵၼ်ၶေႃႈၵႂၢမ်းႁေႇပရႄးတင်းၵရိၵ်ႈ ၼေႃႈ။ ဢၼ်ၼႆႉ ႁဝ်းၶႃႈမႃးဢဝ်လႄႈဝႃႈ ဢေႇမႃႇၼူႇဢေႇလႃႉ ၼေႃႈ၊ တေလႆႈႁွင်ႉႁိုဝ် ၸိုဝ်ႈဝႃႈ ဢေႇမႃႇၼူႇဢေႇလႃႉ။ ဢေႇမႃႇၼူႇဢေႇလႃႉၼႆႉ ဝႃႈပွင်ႇသင်ဢႃႈလႃႇ ပေႃးၼႆ ဢေႇမႃႇၼူႇဢေႇလႃႉၼႆႉ မၼ်းၶႂ်ႈပွင်ႇဝႃႈ ၽြႃးဢၼ်မီးယူႇလူၺ်ႈၵၼ်တင်းၵူၼ်းၶဝ်ဢႃႈ၊ ၽြႃးဢၼ်ၸွႆႈလူင်းမႃးလႄႈ ႁႂ်ႈလႆႈမီးယူႇလူၺ်ႈၵၼ်တင်းၵူၼ်းႁဝ်းၶႃႈ။ ဢၼ်ၼႆႉဢဝ် ဢေႇမႃႇၼူႇဢေႇလႃႉ ၼေႃႈ။ ပေႃးလႆႈဝႃႈ ဢေႇမႃႇၼူႇဢေႇလႃႉ ဝႃႈပွင်ႇသင်၊ ဢေႇမႃႇၼူႇဢေႇလႃႉၼႆႉ ဢမ်ႇၸႂ်ႈၵႂၢမ်းတႆး ၼေႃႈ၊ မၼ်းပဵၼ်ၵႂၢမ်းႁေႇပရႄးတင်းၵႂၢမ်းၵရိၵ်ႈ။ မၼ်းပွင်ႇဝႃႈ ၽြႃးပဵၼ်ၸဝ်ႈ ၸွႆႈမႃးသေလႄႈ မႃးယူႇလူၺ်ႈၵၼ်တင်းၵူၼ်းႁဝ်း။ ဢၼ်ၼၼ်ႉ ႁဝ်းၶႃႈ ႁူႉၸႂ်ၼႆၶႃႈၼေႃႈ၊ ႁူႉလီလီၶႃႈၼေႃႈ။ သမ်ႉထႅင်ႈ တေလႆႈႁွင်ႉ ဢေႇမႃႇၼူႇဢေႇလႃႉ ဢမ်ႇၵႃး တေလႆႈႁွင်ႉဝႃႈ ၸိုဝ်ႈယေႇသုၼႆ ၶဝ်ဝႃႈလႄႈ ယေႇသု ယေႇသုၶႃႈၼေႃႈ။ Jesus ၼႂ်းဢင်းၵိတ်ႉၶဝ်ဝႃႈ Jesus၊ ၵႂၢမ်းႁေႇပရႄးၶဝ် Jeshua ၼေႃႈ၊ Jeshua, Jeshua ၼႆႉ မႃး ယေႇသုၶႃႈ။ တႆးႁဝ်းၶႃႈဝႃႈ ႁွင်ႉယေႇသု၊ ဢမ်ႇၸႂ်ႈယေႇသုၶႃႈၼႃႇ၊ ဢမ်ႇၸႂ်ႈယေႇသုဢႃႈ။ ယေႇသုၼႆႉ ပဵၼ်ၵႂၢမ်းမၢၼ်ႈၶႃႈ၊ သုၼေႃႈ၊ ယေႇသုၶရိတ်ႉတေႃႇ၊ ယေႇသုၼႆႉ ပဵၼ်ၵႂၢမ်းမၢၼ်ႈၶႃႈ။ ၵႂၢမ်းတႆးႁဝ်းၶႃႈ ဢမ်ႇဝႃႈယေႇသု၊ ၵႂၢမ်းတႆးႁဝ်းၶႃႈဝႃႈ ပဵၼ်ယေႇသု၊ သ တိုတ်ႉ ၼိုင်ႈ သုၶႃႈ ၼေႃႈ၊ ယေႇသု။ ၵွပ်ႈပိူဝ်ႈၼႆ ႁဝ်းၶႃႈဝႃႈ ၸဝ်ႈယေႇသုၼႆၶႃႈၼေႃႈ၊ ယႃႇပေဝႃႈ ၸဝ်ႈယေႇသုၶႃႈ။ ပေႃးဝႃႈ ၸဝ်ႈယေႇသုၼႆ မၼ်းပဵၼ်ၵႂၢမ်းမၢၼ်ႈၶႃႈ၊ ယေႇသုၼႆႉ ပဵၼ်ၵႂၢမ်းမၢၼ်ႈၶႃႈ။ ၵႂၢမ်းတႆးၼႆႉ ပဵၼ်ယေႇသုၶႃႈ၊ ဢမ်ႇၸႂ်ႈယေႇသုၼေႃႈ။ ဢၼ်ၼႆႉ မီးဝႆႉၼႂ်းၵျၢမ်းၸဝ်ႈမတ်ႉထႄး မၢႆ 1 ၶေႃႈ 21 ၶႃႈၼႃႈ။ လုၵ်ႈၸၢႆးၼၼ်ႉ ပိူဝ်ႈဢၼ်ပဵၼ်ၵေႃႉဢၼ်တၵ်းၵႄႇၶျွတ်ႈဢဝ် ၵူၼ်းမဵဝ်းတူဝ်ၸဝ်ႈၵဝ်ႇတင်းလၢႆ ၵႃႈၼႂ်းဢပျတ်ႈလႄႈ တၵ်းလႆႈႁွင်ႉႁဵၵ်ႈၸိုဝ်ႈ ယေႇသုဢေႃႈ ဝႃႈၼင်ႇၼႆဢေႃႈ။ တေလႆႈႁွင်ႉႁဵၵ်ႈၸိုဝ်ႈမၼ်းဝႃႈ ယေႇသုၼႆၶႃႈ။ ယေႇသု Jesus Joshua မၼ်းၶႂ်ႈဝႃႈ ပွင်ႇဢီႈသင် ဝႃႈမီးဢတိၵ်ႈပႄႇၶႃႈၼႃႈ၊ ၸိုဝ်ႈၼႆႉ မီးဢတိၵ်ႈပႄႇၶႃႈၼေႃႈ။ မိူၼ်ၼင်ႇဝႃႈ ၸိုဝ်ႈ မွၵ်ႇၶၢဝ်ၼႆႉ မွၵ်ႇၶၢဝ်ဝႃႈသင်ၼႃႇ၊ မွၵ်ႇၼၼ်ႉၶၢဝ်ဝႆႉၼႆႉ မၼ်းပဵၼ်မွၵ်ႇၶၢဝ်ၼႆ ၸင်ႇႁွင်ႉမွၵ်ႇၶၢဝ်ၼေႃႈ။ လိူၼ်လႅင်းၼႆၵေႃႈ လိူၼ်လႅင်းၼႆၵေႃႈ ႁွင်ႉလိူၼ်လႅင်းၼႆၶႃႈ။ မၼ်းမီးတိၵ်းပႅတ်ႈၶႃႈ။ ၵႂၢမ်း ၸိုဝ်ႈၵူၼ်းၼႆႉ မီးတိၵ်းပႅတ်ႈၶႃႈၼေႃႈ။ ၸိုဝ်ႈၵူၼ်းၼႆႉ မိူၼ်ၸိူင်ႉၼင်ႇ ၸိုဝ်ႈၶႃႈၼႆႉလႄႈ ထူၺ်းမွင်ႇၼႆၶႃႈၼႃႇ။ ပေႃႈၶႃႈဝႃႈ ႁႂ်ႈလႆႈၸိုဝ်ႈထူၺ်းမွင်ႇ၊ ထူၺ်းမွင်ႇၼၼ်ႉၼေႃႈၶႃႈ ပွင်ႇသင်ၶႃႈၼႃႇၼႆႉ။ မၼ်းပဵၼ်ၸိုဝ်ႈမၢၼ်ႈၼေႃႈ၊ မၼ်းပဵၼ်ၸိုဝ်ႈမၢၼ်ႈၼႃႇ။ ထူၺ်းဢၼ်ဝႃႈၼၼ်ႉ ၵေႃႉဢၼ်သုတ်းသေပိူၼ်ႈ၊ ဢထူၺ်းသူင်ႇ၊ ဢထူၺ်းသူင်ႇ ၵေႃႉဢၼ်သုတ်းသေပိူၼ်ႈၼေႃႈ၊ ၵေႃႉဢၼ်လိုၼ်းသေပိူၼ်ႈ ဝႃႈ ဢထူၺ်းသူင်ႇ ၵေႃႉထူၺ်း။ ထူၺ်းၼႆႉ မၼ်းၸႂ်ႈၵႂၢမ်းတႆးၶႃႈ၊ ပဵၼ်ၵႂၢမ်းမၢၼ်ႈၶႃႈ။ ထူၺ်း ဢထူၺ်းသူင်ႇယူႇၼေႃႈ။ ဢၼ်ၼႆႉၵေႃႈ ပိူဝ်ႈၶႃႈပဵၼ်လုၵ်ႈၸၢႆး ၵေႃႉဢၼ်ဢွၼ်ႇသေပိူၼ်ႈၼေႃႈ၊ ၵေႃႉဢၼ်သုတ်းသေပိူၼ်ႈ ၸင်ႇႁွင်ႉဝႃႈ ဢထူၺ်းသူင်ႇ ႁွင်ႉထူၺ်း။ မွင်ႇၼႆႉ မွင်ႇၼႆႉ ပိူၼ်ႈၼႃႇ မွင်ႇ ၼႆႉၵေႃႈ ပဵၼ်ၵႂၢမ်းမၢၼ်ႈၵေႃႈ မွင်ႇၼႃႇ ၸႂ်ႈ မွင်ႇၼႃႇ မွင်ႇ မွင်ႇသင် မွင်ႇသင်ၼေႃႈ ပဵၼ် ၵေႃႈပဵၼ်ၼႆ ၸင်ႇဝႃႈ ထူၺ်းမွင်ႇၼႆႉ မၼ်းၸိုဝ်ႈထူၺ်းမွင်ႇၼႆႉ ပဵၼ်လုၵ်ႈၸၢႆးဢၼ်လဵၵ်ႉသေပိူၼ်ႈၼေႃႈ မၼ်းၸိုဝ်ႈထူၺ်းမွင်ႇ ၵေႃႈပဵၼ်ၼႆ မၼ်းမီးဢထိပ်ႉပႄႇဝႆႉၶႃႈ ၸိုဝ်ႈၽႂ်ၸိုဝ်ႈမၼ်းၶႃႈ တွင်းၶႃႈၼႃႇ။ ပေႃးဝႃႈ ၸၢႆးသၢမ်ၼႆၵေႃႈၼႆ ၸၢႆးသၢမ်ၼႆၵေႃႈ ၸၢႆးသၢမ်ၼႆ ၼိုင်ႈ သွင် သၢမ် ၼေႃႈ ၼိုင်ႈ သွင် သၢမ်ၼႆ ဢၢႆႈယီႈသၢမ် မၼ်းဝႃႈၸိူင်ႉၼႆၶႃႈ ဢၢႆႈယီႈသၢမ် ပေႃးဢၢႆႈၼႆႉ ပဵၼ်ၵေႃႉယႂ်ႇပိူၼ်ႈ ယီႈပဵၼ်ၵေႃႉသွင် သၢမ်ၼႆႉ ပဵၼ်ၵေႃႉသၢမ်။ ပေႃးၸၢႆးသၢမ်ၼႆႉ ဢေႃႈ ၼႆႉၵေႃႈပဵၼ်လုၵ်ႈၸၢႆးၵေႃႉသၢမ်မိူဝ်ႈၼႆႉ။ မၼ်းမီးၶႃႈ မၼ်းမီးတီႈၵွမ်ႈၼႆႉၶႃႈ။ ၵွပ်ႈပိူဝ်ႈၼႆ ၵျၢမ်းလိၵ်ႈလႆႈလၢတ်ႈဝႆႉၼႂ်းၵျၢမ်းၸဝ်ႈမတ်ႉထႄး မၢႆ 1 ၶေႃႈ 33 ဝႃႈ ယေႇသု တေလႆႈႁွင်ႉၸိုဝ်ႈဝႃႈ ယေႇသု။ ယေႇသုၼႆႉ မီးဢၼၵ်ႉဢထိပ်ႉပႄႇၸိူင်ႉႁိုဝ်။ ယေႇသုၼႆႉ မၼ်းၶႂ်ႈပွင်ႇဝႃႈ ၸဝ်ႈဢၼ်ၵႄႇၶျွတ်ႈဢဝ်ၵူၼ်းမဵဝ်းတူဝ်ၸဝ်ႈၵဝ်ႇတင်းလၢႆ ၵႃႈၼႂ်းဢပျတ်ႈ။ ၸဝ်ႈၵႄႇၶျွတ်ႈၶႃႈ၊ ၸဝ်ႈဢၼ်ၵႄႇၶျွတ်ႈၵူၼ်း ႁႂ်ႈလွတ်ႈဢွၵ်ႇသေၼႂ်းဢပျတ်ႈ။ ဢၼ်ၼႆႉဢေႃႈ ဢထိပ်ႉပႄႇမၼ်း။ ပေႃးဝႃႈ ယေႇသုဝႃႈ ပွင်ႇသင်၊ ယေႇသုၼႆႉ ပဵၼ် လႆႈဝႃႈ ၵေႃႉဢၼ်ၵႄႇၶျွတ်ႈၵူၼ်း ႁႂ်ႈလႆႈလွတ်ႈဢွၵ်ႇသေၼႂ်းဝူတ်ႈဢပျတ်ႈ။ ဢၼ်ၼႆႉဢေႃႈ ဢထိပ်ႉပႄႇမၼ်း တွင်းလီၶႃႈ ပီႈၼွင်ႉၶဝ်ၼေႃႈ။ ယေႇသုၼႆႉ မၼ်းမီးဢထိပ်ႉပႄႇၶႃႈၼေႃႈ၊ မၼ်းမီးဢထိပ်ႉပႄႇၶႃႈ။ ၵွပ်ႈပိူဝ်ႈ ပေႃးထၢမ်ဝႃႈ ယေႇသုဝႃႈ ပွင်ႇသင်ၼႆ လၢတ်ႈၼႄၶႃႈၼေႃႈ။ ယေႇသုၼႆႉဝႃႈ ပွင်ႇဝႃႈ ပဵၼ်ၸဝ်ႈဢၼ်ၵႄႇၶျွတ်ႈဢဝ်ၵူၼ်း ႁႂ်ႈလႆႈလွတ်ႈသေၵႃႈၼႂ်းဝူတ်ႈတၢမ်ႇဢပျတ်ႈ ဢၼ်ဝႃႈၼၼ်ႉၶႃႈၼေႃႈ။ ႁဝ်းၶႃႈလူဝ်ႇလၢတ်ႈၸိူင်ႉၼႆၶႃႈၼေႃႈ။ ထႅင်ႈ လွင်ႈတၢင်းဢၼ်ၵိူတ်ႇမႃးၸိူင်ႉၼႆၼေႃႈ၊ မိူၼ်ၸိူင်ႉၼင်ႇဝႃႈ ၵိူတ်ႇမႃးၼႂ်းႁင်းႁူးၵိၼ်ဝႃႈ ဢဝ်ဝႆႉၼႂ်းၵူၼ်းႁင်းႁူးၵိၼ်ၼႆၵေႃႈ မီးဝႆႉၵျၢမ်းၸဝ်ႈလုၵႃႇ မၢႆ 2 ၶေႃႈ 7 ၶႃႈၼေႃႈ။ ၵိူတ်ႇမႃးၼႂ်းႁၢင်ႈႁေႃၶမ်း ၸႂ်ႈၶႃႈ။ ဢၼ်ၼႆႉ ႁဝ်းၶႃႈလူဝ်ႇတွင်းလီလီၶႃႈ။ ၸဝ်ႈယေႇသု ၸဝ်ႈထွတ်ႈၸဝ်ႈမျၢတ်ႈၼေႃႈ၊ ၸဝ်ႈထွတ်ႈၸဝ်ႈမျၢတ်ႈ ဢၼ်ဝႃႈ ၽြႃးဢၼ်ၶၢမ်ႇဢဝ်ၸႃႇတိၵူၼ်း ပဵၼ်ၸႃႇတိၽြႃး ဢၼ်ၸွႆႈလူင်းမႃးမိူင်းၵူၼ်းၼႆႉ ႁဵတ်းသင်သမ်ႉမႃးၵိူတ်ႇၼႂ်းၶွၵ်ႈဝူဝ်းႁေလႄႈ လႆႈမႃးယူႇၼႂ်းႁင်းဝူဝ်းၵိၼ်ၵူၺ်းလႃႇ။ မၢမ်ၶႃႈ ႁဵတ်းသင်မႃးၵိူတ်ႇၼႂ်းႁၢင်ႈႁေႃၶမ်းၶႃႈၼႃႇ။ ႁဵတ်းသင်ဢမ်ႇမႃးပဵၼ်လုၵ်ႈၸဝ်ႈၽြႃး ၸဝ်ႈၾႃႉလူင် ၸဝ်ႈၶုၼ်ႁေႃၶမ်းလူင်လႄႈ မႃးၵိူတ်ႇၼႂ်းႁၢင်ႈႁေႃၶမ်းၶႃႈလႃႇ။ ၸဝ်ႈယေႇသု ၸဝ်ႈထွတ်ႈၸဝ်ႈမျၢတ်ႈၼႆႉ မၼ်းၸဝ်ႈမႃးၵိူတ်ႇၼႂ်းႁၢင်ႈႁေႃၶမ်း မႃးၵိူတ်ႇတီႈၼႂ်းႁၢင်ႈမႂ်းၼေႃႈ ၶွၵ်ႈဝူဝ်း လႆႈမႃးၼွၼ်းယူႇၵႃႈၼႂ်းႁင်းဝူဝ်းၵိၼ်ၵွပ်ႈသင်။ ပေႃးၽတ်းတူၺ်းၵျၢမ်းၸဝ်ႈလုၵႃႇ မၢႆ 2 ၶေႃႈ 7 မၼ်းၵိူတ်ႇလဵင်ႉလုၵ်ႈၸၢႆးမႃးလႄႈဝႃႈ ဢဝ်တင်းၶူဝ်းလဵင်းပေႃႉၶဝ်ဝႆႉယဝ်ႉၸင်ႇ ပိူဝ်ႈဢၼ်ၵႃႈတီႈၼႂ်းႁိူၼ်းၶႅၵ်ႇၼၼ်ႉ တီႈယူႇဢမ်ႇမီးလႄႈ မၼ်းဢဝ်လုၵ်ႈဢွၼ်ႇၼၼ်ႉ ၶျႃးသႂ်ႇဝႆႉၵႃႈၼႂ်းႁင်းဝူဝ်းၵိၼ်ဢေႃႈ။ ၵျၢမ်းၸဝ်ႈလုၵႃႇ မၢႆ 2 ၶေႃႈ 7 သမ်ႉ ၼႂ်းၵျၢမ်းၸဝ်ႈမတ်ႉထႄး မၢႆ 1 ၶေႃႈ 27 ၵေႃႈ လၢတ်ႈဝႆႉၸိူင်ႉၼၼ်ၶႃႈၼေႃႈ။ ၼႆႉပဵၼ် မႄႈၸဝ်ႈမႃႇရိၶႃႈ ၵိူတ်ႇလဵင်ႉလုၵ်ႈမႃးယဝ်ႉ ၵိူတ်ႇလဵင်ႉၸဝ်ႈယေႇသုမႃးယဝ်ႉၼႆ မၼ်းႁဵတ်းၸိူင်ႉႁိုဝ် မၼ်းဢဝ်ၶူဝ်းလဵင်းပုၵ်ႉၶေႃႇ ပုၵ်ႉၶေႃႇလုၵ်ႈဢွၼ်ႇၼၼ်ႉၼေႃႈ ပုၵ်ႉၶေႃႇလုၵ်ႈဢွၼ်ႇလႅင်ၼၼ်ႉႁေလႄႈၼေႃႈ ဢဝ်ဝႆႉၵႃႈတီႈလႂ် ဢဝ်ဝႆႉၵႃႈၼႂ်း ၶျႃးဝႆႉၼႂ်းႁင်းဝူဝ်းၵိၼ်ဢေႃႈ။ ၵွပ်ႈပိူဝ်ႈသင် ၶႅၵ်ႇမီးၼမ်ၼႃႇ တီႈႁိူၼ်းၼၼ်ႉ တီႈယူႇတီႈၼွၼ်းၶဝ် ပေႃးဢမ်ႇမီးဢေႃႈ။ ပိူၼ်ႈတၢင်းဢၼ်ၼႄလွင်ႈဢၼ်ဝႃႈ ၸဝ်ႈယေႇသုၼႆႉ ပဵၼ်တၢင်းဢၼ်ၼိမ်သိမ်ႇဢူၼ်ႈဢွၼ်ႇ ၶျႃႉတႅမ်ႇ ၶၢမ်ႇဢဝ်ၸႃႇတိၵူၼ်းၼေႃႈ ၶၢမ်ႇဢဝ်တၢင်းဢၼ်လႆႈၵိူတ်ႇမႃးၼႂ်းၵူၼ်း တေလႆႈမႃးၶၢမ်ႇမႃးႁဵတ်းၶႃႈၵူၼ်းၼၼ်ႉ တေလႆႈမႃးၶၢမ်ႇတၢႆပုၼ်ႈၵူၼ်း လႆႈမႃးၸုၼ်ႉတူဝ် ၸုၼ်ႉဢသၢၵ်ႈ ၸုၼ်ႉလိူတ်ႈၸဝ်ႈၵဝ်ႇ ပုၼ်ႈၵူၼ်း ဢၼ်ၼႆႉ မၼ်းၸဝ်ႈမႃးၼႄၸိူင်ႉၼႆၶႃႈ။ ၼႄတၢင်းဢၼ်ဢူၼ်ႈဢွၼ်ႇၼိမ်သိမ်ႇၶျႃႉတႅမ်ႇၼေႃႈ ပဵၵ်ႉသမ်ႉဝႃႈပဵၼ်ၽြႃးသေတႃႉၵေႃႈ ၸွမ်းမႃးလႆႈၶၢမ်ႇ ဢၼ်တူၵ်းတႅမ်ႇၼေႃႈ ဢူၼ်ႈဢွၼ်ႇၶျႃႉတႅမ်ႇၼႆႉ မၼ်းၸဝ်ႈမႃးၼႄတၢင်းဢၼ် မၼ်းၸဝ်ႈၼႄတၢင်းႁၵ်ႉမဵတ်ႉတႃႇမၼ်းၸဝ်ႈ တီႈႁဝ်းၼႆႉၵေႃႈ ယူႇၼႂ်းႁင်းဝူဝ်းၵိၼ်ၼႆၶႃႈၼေႃႈ။ ႁဝ်းၶႃႈလူဝ်ႇတွင်းလီလီၶႃႈၼႆၵေႃႈၼေႃႈ လွင်ႈတၢင်းဢၼ်ၼႄပျႃး ၸဝ်ႈယေႇသုပဵၼ်ၸဝ်ႈၽြႃးဢၼ်ၼိမ်သိမ်ႇဢူၼ်ႈဢွၼ်ႇၶျႃႉတႅမ်ႇၼႆႉ ၵိူတ်ႇမႃးၼႂ်းႁင်းဝူဝ်းၵိၼ်ၶႃႈၼေႃႈ။ သင်တႄႉ ပေႃးႁဝ်းၶႃႈလႆႈၽတ်းလွင်ႈၸဝ်ႈယေႇသုၵိူတ်ႇလဵင်ႉၼႆႉ ႁဝ်းၶႃႈတေလႆႈႁၼ်ၵူႈမဵဝ်းၼေႃႈ။ ဢၼ်လမ်ႇလွင်ႈမၼ်း ဢၼ်ၶဝ်ႈပႃးၼႂ်းလွင်ႈၸဝ်ႈယေႇသုၵိူတ်ႇလဵင်ႉၼႆႉ ၵူၼ်းလဵင်ႉသူး ႁဝ်းၶႃႈယၢမ်ႈႁၼ်တႃႇသေႇ ႁဝ်းၶႃႈႁေႃးတြႃး မိူဝ်ႈလႂ်ၵေႃႈယင်းငိၼ်းၶႃႈၼေႃႈ။ ႁဝ်းၶႃႈထွမ်ႇမိူဝ်ႈလႂ်ၼႆၵေႃႈ လႆႈငိၼ်းတႃႇသေႇၶႃႈ။ ၸဝ်ႈယေႇသု ၵိူတ်ႇလဵင်ႉဝႆႉဢႃႈ ၼႂ်းဝဵင်းပႅတ်ႉလႁႅမ်ႇ ယူႇၼႂ်းႁၢင်ႈဝူဝ်းၵိၼ် ၵူၼ်းလဵင်ႉသူၶဝ် မႃးတူၺ်း မႃးသုမ်ႇ မႃးတူၺ်း ၼေႃႈ မႃးၵၼ်ႇတေႃး ၼေႃႈ ၸဝ်ႈယေႇသု ပိင်ႇၺႃႇသီႇၶဝ် ၸိူဝ်းၼႆႉ ႁဝ်းၶႃႈလႆႈႁၼ် သတေႃႇရီႇမၼ်းၶႃႈၼႃႇ လွင်ႈတၢင်းမၼ်းၸိူဝ်းၼႆႉၶႃႈ ႁဝ်းၶႃႈလႆႈႁၼ်။ ၵူၼ်းလဵင်ႉသူၼႆႉၵေႃႈ ႁဝ်းၶႃႈတေလႆႈႁၼ် မီးဝႆႉၼႂ်းၵျၢမ်းၸဝ်ႈလုၵႃႇ မၢႆ 1 ၶေႃႈ 10 တေႃႇ 11 ၶႃႈ။ တမၢၼ်ႇၵၢင်ႁၢဝ်တင်းလၢႆၵေႃႈ လၢတ်ႈလႄႈဝႃႈ ယႃႇပေၵူဝ်ပေႁေ ၵဝ်မွၵ်ႇလၢတ်ႈ သတၢင်းသဵင်ၶၢဝ်ႇ ဢၵုၼ်းတၢင်းၸိုင်ႈတၢင်းလူင် တၵ်းလႆႈသိူဝ်းၸူမ်းမူၼ်ႈပျေႃႇၼႃႇလူင်လၢင်ၼၼ်ႉ တီႈသူဢေႃႈ။ ဝၼ်းမိူဝ်ႈၼႆႉ ၸဝ်ႈဢၼ်ၵႄႇၶျွတ်ႈ ဢၼ်ပဵၼ်ၸဝ်ႈၶရိတ်ႉၼၼ်ႉ လႆႈၶၢမ်ႇတၢင်းဢၼ်ၵိူတ်ႇလဵင်ႉမႃး ပုၼ်ႈသူၵႃႈၼႂ်းဝဵင်းတႃႇဝိတ်ႉၼၼ်ႉယဝ်ႉ။ မၼ်းလၢတ်ႈၼႄၵူၼ်းလဵင်ႉသူၸိူဝ်းၼၼ်ႉ ၼေႃႈ ၵူၼ်းလဵင်ႉသူၸိူဝ်းၼၼ်ႉ ယူႇလွႆးလွႆးၶႃႈ ၼေႃႈ။ ႁဝ်းၶႃႈၵႂႃႇလႄႇမိူင်းဢိသရေးၶႃႈၼေႃႈ၊ ႁဝ်းၶႃႈၵႂႃႇလႄႇမိူင်းဢိသရေး ႁဝ်းၶႃႈၵႂႃႇတူၺ်းၶႃႈ မိူင်းဢိသရေး ၼေႃႈ၊ မိူင်းတီႈၸဝ်ႈယေႇသုၵိူတ်ႇလဵင်ႉၸိူဝ်းၼႆႉ ဝဵင်းပႅတ်ႉလႁႅမ်ႇၵေႃႈ ႁဝ်းၶႃႈၽႅဝ်မႃးၶႃႈၼေႃႈ၊ ဝဵင်းယေႇရုသလႅမ်ႇၵေႃႈ ႁဝ်းၶႃႈၽႅဝ်မႃးၶႃႈၼေႃႈ၊ ဝဵင်းၵႃလိလႄးၵေႃႈ ႁဝ်းၶႃႈၽႅဝ်မႃးၶႃႈ။ ႁဝ်းၶႃႈၵႂႃႇၶႃႈ ၵႂႃႇတူၺ်း ၵႂႃႇလဵပ်ႈ ၵႂႃႇႁဵၼ်းၼၼ်ႉ ၵူၼ်းလဵင်ႉသူၵေႃႈ ႁဝ်းၶႃႈၵႂႃႇတူၺ်းၶႃႈ။ မီးၵႃႈတီႈလႂ် ၶဝ်ၸမ်ယူႇတႄႉ ဢူဝ်ႈ ၵူၼ်းလဵင်ႉသူၼၼ်ႉ မၼ်းၸႂ်ႈမိူၼ်ၼင်ႇ ၵူၼ်းလဵင်ႉဝူဝ်းလဵင်ႉၵႂၢႆးႁဝ်းၶႃႈၸိူဝ်းၼႆႉဢႃႈ။ ၵူၼ်းလဵင်ႉသူၸိူဝ်းၼၼ်ႉၼႃႇ ၶဝ်ဢဝ်သူၶဝ်ၵႂႃႇ ၽုင်သူလႄႈ ၶဝ်ၵႂႃႇလဵင်ႉၼၼ်ႉၼႃႇ ဢၢၼ်ႇႁူဝ်လိူၼ်မၼ်းၶႃႈ။ ၶဝ်ၶိုၼ်ႈၵႂႃႇၼိူဝ်လွႆၶႃႈ၊ ၼိူဝ်လွႆ ၼိူဝ်သုင်သုင်ၼၼ်ႉၼႃႇ ၶဝ်ႁွင်ႉသူၶဝ်လႆႈၵႂႃႇ လွႆလိူင်ယဝ်ႉ လွႆလိူင် ၶဝ်ၵႂႃႇလဵင်ႉသူ ထိင်းသူၶဝ်တီႈၼၼ်ႈ။ ဢူဝ်ႈ ပဵၼ်လၢႆလိူၼ်မူႇယဝ်ႉ ၸင်ႇၶိုၼ်းပွၵ်ႈမႃး တီႈၼႂ်းဝဵင်း တီႈမၢၼ်ႈၶဝ်ယူႇၶႃႈ။ ၵူၼ်းလဵင်ႉသူၸိူဝ်းၼၼ်ႉ မိူဝ်ႈၶဝ်ၵႂႃႇယူႇၼႂ်းႁူၺ်ႈၼႂ်းထိူၼ်ႇ ၼိူဝ်လွႆလူင်ၸိူဝ်းၼၼ်ႉၼေႃႈ ၶဝ်ၼႆႉႁဵတ်းသုမ်ႉႁဵတ်းထဵင် ၶဝ်ယူႇတီႈၼၼ်ႈၼေႃႈ လဵင်ႉသူထိင်းသူၼေႃႈ။ ပေႃးၶိင်ႇၵၢင်ၶမ်ႈၵၢင်ၶိုၼ်း ၵတ်းၵႂႃႇၼႆ ၶဝ်သုမ်ၾႆး ပမ်ႇၾႆးၸိူဝ်းၼၼ်ႉၶႃႈ။ မိူဝ်ႈၶိင်ႇၼၼ်ႉ ၶိင်ႇၵၢင်ၶမ်ႈၶႃႈၼေႃႈ ၶိင်ႇလပ်းသိင်ႇၶႃႈၼေႃႈ တမၢၼ်ႇၵၢင်ႁၢဝ်ပေႃႇမႃးဝႃႈ တမၢၼ်ႇၵၢင်ႁၢဝ်ပေႃႇမႃးတီႈၶဝ်လၢတ်ႈဝႃႈၼေႃႈ ႁဝ်းမႃးလၢတ်ႈတၢင်းသဵင်ၶၢဝ်ႇ တၢင်းဢၼ်ၸူမ်းသိူဝ်း မူၼ်ႈပျေႃႇၼႃႇလူင်လၢင် တၢင်းသိူဝ်းပျေႃႇ ဢၼ်ၵူၼ်းတင်းလၢႆတေလႆႈမူၼ်ႈပျေႃႇၼႃႇလူင်လၢင်ၼၼ်ႉ တီႈသူဢေႃႈ။ တေလူ လွင်ႈတၢင်းဢၼ်ၸဝ်ႈယေႇသုၶရိၸ်ႈၵိူတ်ႇလဵင်ႉၼႆႉ ပဵၼ်ၶၢဝ်ႇငၢဝ်းတၢင်းသိူဝ်းပျေႃႇ ဢၼ်ႁဝ်းၶႃႈတေလႆႈၸူမ်းသိူဝ်းမူၼ်ႈပျေႃႇၼႃႇလူင်လၢင်ၶႃႈ။ ၸူမ်းသိူဝ်းမူၼ်ႈပျေႃႇ ဢိတ်းဢိတ်းဢွတ်းဢွတ်း ၸႂ်ႈၶႃႈၼႃႇ။ ၸူမ်းသိူဝ်းမူၼ်ႈပျေႃႇၼႃႇလူင်လၢင် ပေႃးႁဝ်းၶႃႈ ႁဝ်းၶႃႈၸူမ်းသိူဝ်းၼႃႇ ၸူမ်းသိူဝ်း ၵဝ်ၸူမ်းတႄႉတႄႉ ၵဝ်ၸူမ်းတႄႉ ၵဝ်ၸူမ်းသိူဝ်းၼႃႇလူင်လၢင်ယဝ်ႉ ဢၼ်ၼၼ်ႉမိူၼ်ၵၼ်ၼႃႇ။ ၵဝ်ၸူမ်းသိူဝ်းၼႃႇလူင်လၢင် ဢလူဝ်း ၶႂ်ႈ ပေႃးမီးတီႈတႅၵ်ႈတီႈတိူင်း မီး ဢမ်ႇၸၢင်ႈဝႃႈယဝ်ႉၼေႃႈ။ ၸူမ်းသိူဝ်းၵႃႈႁိုဝ် ၸူမ်းသိူဝ်းၼႃႇလူင်လၢင်ယဝ်ႉ။ ပေႃးၶႂ်ႈႁွင်ႉ ၶႂ်ႈၵႃႈ ၶႂ်ႈဝႅၼ်ၵႃႈယဝ်ႉ ၸူမ်းၼႃႇယဝ်ႉ ၸူမ်းသိူဝ်းၼႃႇလူင်လၢင် တီႈသူဝႃႈ ၸဝ်ႈၶရိၸ်ႈဝႃႈ ၸဝ်ႈၶရိၸ်ႈ လႆႈၶၢမ်ႇတၢင်းဢၼ်ၵိူတ်ႇလဵင်ႉမႃးပုၼ်ႈသူယဝ်ႉ။ တူၺ်းလူး ၸဝ်ႈၵႄႇၶျွတ်ႈဝႃႈ ၸဝ်ႈၵႄႇၶျွတ်ႈ ဝၼ်းမိူဝ်ႈၼႆႉ ၸဝ်ႈၵႄႇၶျွတ်ႈဢၼ်ပဵၼ်ၸဝ်ႈၶရိၸ်ႈ ၸဝ်ႈၵႄႇၶျွတ်ႈဢၼ်ပဵၼ်ၸဝ်ႈၶရိၸ်ႈ လႆႈၶၢမ်ႇတၢင်းဢၼ်ၵိူတ်ႇလဵင်ႉမႃးပုၼ်ႈသူ ၼႂ်းဝဵင်းတႃႇဝိတ်ႉယဝ်ႉ။ ဝႃႈ ဝဵင်းတႃႇဝိတ်ႉၼႆႉ ပဵၼ်ဝဵင်းပႅတ်ႉလႁႅမ်ႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းလဵင်ႉသူၸိူဝ်းၼၼ်ႉ ဢႃးလူး ၸူမ်းၼႃႇ။ တႄႉႁႃႉ ပေႃးၼႆၵေႃႈ ႁဝ်းၶႃႈဢွၼ်ၵၼ်ၵႂႃႇတူၺ်းလႄႈ ၼႆၵေႃႈ ဢွၼ်ၵၼ်ၵႂႃႇတူၺ်းၶႃႈၼေႃႈ။ ၵႂႃႇထူပ်းၵႂႃႇႁၼ် လုၵ်ႈၸဝ်ႈဢၼ်ယူႇၵႃႈၼႂ်းဝၢင်းႁူဝ်ၵိၼ် ၶဝ်ဢွၼ်ၵၼ်ပုၵ်ႈၸေႃႇၵၼ်ႇတေႃးၶႃႈ။ ၵႂႃႇတူၺ်းႁႂ်ႈၶဝ်ၶိုၼ်းပွၵ်ႈမႃး ၶဝ်ၸူမ်းသိူဝ်းမူၼ်ႈပျေႃႇၼႃႇၼေႃႈ။ ၶဝ်လႆႈႁၼ်ၸဝ်ႈၵႄႇၶျွတ်ႈမႃးယဝ်ႉ ၸဝ်ႈၵိူတ်ႇလဵင်ႉမႃးယဝ်ႉၼေႃႈ။ ၶဝ်လႆႈမႃးၶိုၼ်းပိုၼ်ၶၢဝ်ႇပၼ်ၵူၼ်းတင်းလၢႆ။ ဢၼ်ၼႆႉ ႁဝ်းၶႃႈလူဝ်ႇတွင်းလီလီၶႃႈၼႃႇ၊ ႁဝ်းၶႃႈလူဝ်ႇတွင်းလီလီၶႃႈ။ မိူဝ်ႈၼႆႉ တီႇသႅမ်ႇပႃႇ 25 ဝၼ်း ၸဝ်ႈယေႇသုၶရိၸ်ႈ ၵိူတ်ႇလဵင်ႉမႃးယဝ်ႉဝႃႈ။ ၵၢပ်ႈတေႃႈလဵဝ်ၼႆႉ ႁဝ်းၶႃႈမၢတ်ႈဝႆႉ 25 ဝၼ်းၶႃႈလူးၼေႃႈ၊ တီႇသႅမ်ႇပႃႇ ဝၼ်းၵိူတ်ႇၸဝ်ႈယေႇသု ၵိူတ်ႇလဵင်ႉမႃးယဝ်ႉဝႆႉ။ ၸွင်ႇႁဝ်းၶႃႈၵႂႃႇလၢတ်ႈၼႄပိူၼ်ႈၶႃႈႁိုဝ်။ သတၢင်းသဵင်ၶၢဝ်ႇ ဢၼ်တမၢၼ်ႇၵၢင်ႁၢဝ်မႃးလၢတ်ႈၼႄႁဝ်းၶႃႈဝႃႈ မိူဝ်ႈၼႆႉ ၸဝ်ႈယေႇသု ၵိူတ်ႇလဵင်ႉမႃးယဝ်ႉ ပုၼ်ႈသူ ဢၼ်သူတေလႆႈၸူမ်းသိူဝ်းၼႃႇလူင်လၢင်။ ႁဝ်းၶႃႈလႆႈငိၼ်းယဝ်ႉ၊ ငိၼ်းယဝ်ႉ ႁဝ်းၶႃႈႁဵတ်းသင်ၵမ်းၼႆႉ။ ႁဝ်းၶႃႈငိၼ်းယဝ်ႉ မိူဝ်ႈၼႆႉ 25 ဝၼ်း တီႇသႅမ်ႇပႃႇ ငိၼ်းယဝ်ႉ ၸဝ်ႈယေႇသု ၵိူတ်ႇလဵင်ႉမႃးယဝ်ႉဝႆႉ ႁဝ်းတေႁဵတ်းသင်။ ၵိၼ်ၸူမ်းသိူဝ်းမူၼ်ႈပျေႃႇ ၵိၼ်ၶူပ်းၸွမ်းၵၼ်ၵူၺ်းလႄႈ။ တႃႇၵႃႈဝႅၼ်ၼႄႇ ႁႂ်ႈၵွင်ႈႁႂ်ႈမွင်းယဝ်ႉ ႁဵတ်းပွႆးၼႃႇယဝ်ႉ ဢၼ်ၼႆႉၵူၺ်းႁႃႉ၊ ဢၼ်ၼႆႉၵူၺ်းႁႃႉ။ ဢၼ်ၼႆႉၶႃႈ ႁဝ်းၶႃႈလူဝ်ႇဝူၼ်ႉလီလီ ဢမ်ႇၸႂ်ႈၶႃႈၼႃႇ။ သတၢင်းသဵင်ၶၢဝ်ႇ တၢင်းၸူမ်းသိူဝ်းၼႆႉ ႁဝ်းၶႃႈလႆႈငိၼ်းဢဝ် ႁဝ်းၶႃႈသမ်ႉလူဝ်ႇၵႂႃႇလၢတ်ႈၼႄပိူၼ်ႈၶႃႈ။ ႁဝ်းၶႃႈလႆႈၶႆႈၼႄပိူၼ်ႈၶႃႈ ပီႈၼွင်ႉၶဝ်။ ၼႆႉပဵၼ်ပုၼ်ႈၽွၼ်းၶွင်ႁဝ်း ဢၼ်ႁဝ်းၶႃႈလူဝ်ႇႁဵတ်း တီႈပွႆးၶရိတ်ႉသမၢတ်ႉ ဢၼ်ဝႃႈၼႆႉၶႃႈၼေႃႈ ပီႈၼွင်ႉၶဝ်။ သမ်ႉထႅင်ႈ ႁဝ်းၶႃႈတေလႆႈႁၼ်လွင်ႈဢၼ်ဝႃႈ မႃႇၵုပိၺ်ႇၺႃႇသီႇသၢမ်ပႃးၼၼ်ႉၼႃႇ။ ဢၼ်ၼႆႉၵေႃႈ ၶႃႈၶႂ်ႈမီးၵႂၢမ်းထၢမ်ဢၼ်ၶႃႈ။ ၼႂ်းၵျၢမ်းလိၵ်ႈလၢတ်ႈဝႆႉၸိူင်ႉႁိုဝ်၊ ၼႂ်းၵျၢမ်းၸဝ်ႈမတ်ႉထႄး မၢႆ 2 ၶေႃႈ 10 တေႃႇ 11 ႁဝ်းၶႃႈဖတ်းဝႆႉၶႃႈလႄႈဢၼ်။ ၶဝ်ၸိူဝ်းၼၼ်ႉ မိူဝ်ႈႁၼ်လၢဝ်ၼၼ်ႉၸိုင်ဝႃႈ သိုၵ်းၸုမ်းၼႃႈလူင်လၢင်လႄႈ ၶဝ်ႈၵႂႃႇၵႃႈၼႂ်းႁိူၼ်းသေယဝ်ႉ ၶဝ်ႈၵႂႃႇၵႃႈၼႂ်းႁိူၼ်းသေယဝ်ႉ ထူပ်းႁၼ်လုၵ်ႈဢွၼ်ႇတင်းမႄႈၸဝ်ႈမႃႇရိလႄႈ ၶုပ်းမူပ်ႇဝႆႈယဝ်ႉၸင်ႇ ဢဝ်ၽၼ်ႇထႃႇဢုၵ်ႉၸႃႇ ဢၼ်ပဵၼ်ၶမ်း လေႃႇပၢၼ်ႇတင်းမုၼ်းဢၼ်ၸိူဝ်းၼၼ်ႉ သၵ်ႉၵႃႇပုၵ်ႉၸေႃႇ။ ၶႃႈၶႂ်ႈထၢမ်ဝႃႈ မႃႇၵုပိၺ်ႇၺႃႇသီႇ ဢၼ်ဝႃႈ ၼေႃႈ ၽူႈဢၼ်လူင်ႉလႅင်ႇၵတ်ႉၶႅၼ်ႇ ၼေႃႈ ၽၢႆႇၼမိၵ်ႈလၵ်ႉၶၼႃႇၸိူဝ်းၼႆႉ ၶဝ်လႆႈႁၼ်လၢဝ် ၼေႃႈ မိူဝ်ႈၸဝ်ႈယေႇသုၵိူတ်ႇလဵင်ႉပေႃႇမႃးၼၼ်ႉၸိုင် ၶဝ်လႆႈႁၼ်လၢဝ်ဢၼ်လိူဝ်လႅင်းၼႃႇ လၢဝ်ဢၼ်ထူးသၢၼ်းလၢၵ်ႇလၢႆး လၢဝ်ဢၼ်ထူးသၢၼ်းလၢၵ်ႇလၢႆး ဢၼ်ႁိုဝ်ဢၼ်လႅင်းၼႃႇ လုၵ်ႈၼိုင်ႈပေႃႇမႃး ဢမ်ႇတွၼ်ႉႁၼ်သေပွၵ်ႈ ဢမ်ႇတွၼ်ႉမီးသေပွၵ်ႈ ၵွပ်ႈပိူဝ်ႈၶဝ်လႆႈႁၼ်လၢဝ်ဢၼ်ထူးသၢၼ်းလၢၵ်ႇလၢႆး ဢၼ်ပေႃႇမႃး ႁိုဝ်လႅင်းၼႃႇၼၼ်ႉ ၶဝ်ႁူႉဝႃႈ ၸဝ်ႈမျၢတ်ႈ ၸဝ်ႈထွတ်ႈ ၸဝ်ႈမျၢတ်ႈ ၸဝ်ႈၵႄႇၶျွတ်ႈ ပေႃႇယဝ်ႉ ပေႃႇယဝ်ႉ မႃႇၵုပိၺ်ႇၺႃႇသီႇ ၶဝ်ႁူႉယဝ်ႉ ပေႃႇယဝ်ႉ ပေႃႇတီႈလႂ် ပေႃႇတီႈလႂ် ၶဝ်ၶႂ်ႈႁူႉဢႃႈ။ ၵွပ်ႈပိူဝ်ႈၼႆ ၶဝ်လႄႇႁႃၸုင်ၸၢမ်းၶႃႈ ၵႂႃႇၵူႈတီႈၵူႈလႅၼ် ၵႂႃႇၽႅဝ်ဝဵင်းယေႇရုသလႅမ်ႇမႃး ၶႃၶႃႈ ၼေႃႈ။ မႃႇၵုပိၺ်ႇၺႃႇသီႇၸိူဝ်းၼၼ်ႉ မႃးလၢႆၵေႃႉ မႃးလၢႆၵေႃႉ ၸမ်ၼႆႉၵႂႃႇဝႆႉၸိူင်ႉႁိုဝ် ၼေႃႈ။ ၶဝ်ၸိူဝ်းၼၼ်ႉ မႃႇၵုပိၺ်ႇၺႃႇသီႇ ၶဝ်ၸိူဝ်းၼၼ်ႉဝႃႈ ၶဝ်ဢႃႈ မီးလၢႆၵေႃႉၶႃႈ။ ၶဝ်ၸိူဝ်းၼၼ်ႉဝႃႈ ၶဝ်ၸိူဝ်းၼၼ်ႉ မီးလၢႆၵေႃႉ ဢမ်ႇၸႂ်ႈဝႃႈ ၶဝ်သၢမ်ပႃး ၶဝ်သၢမ်ၵေႃႉၶႃႈၼႃႇ။ ဢမ်ႇလၢတ်ႈဝႆႉဝႃႈ မႃႇၵုပိၺ်ႇၺႃႇသီႇ သၢမ်ပႃးၸိူဝ်းၼၼ်ႉၼႆ ဢမ်ႇဝႃႈၸိူဝ်းၼၼ်ႉၶႃႈ။ ဝႃႈ မႃႇၵုပိၺ်ႇၺႃႇသီႇၸိူဝ်းၼၼ်ႉၼႃႇ ၶဝ်ၸိူဝ်းၼၼ်ႉၼႃႇ မီးလၢႆၵေႃႉ ဢမ်ႇႁူႉ။ မၢင်ၵေႃႉဝႃႈၼေႃႈ ႁဝ်းပေႃးၶႃႈတေၽတ်းတူၺ်း လေႉလႃႇၸူၺ်းၼႆ မၢင်ၵေႃႉဝႃႈ ၶဝ်မီးပႅတ်ႇၵေႃႉ မၢင်ၵေႃႉၵေႃႈဝႃႈ သၢမ်ၵေႃႉ မၢင်ၵေႃႉဝႃႈ ဢမ်ႇၵႃး ၵွပ်ႈပိူဝ်ႈသင် မႃႇၵုပိၺ်ႇၺႃႇသီႇၼႆႉ ၶဝ်မီးၸုမ်းဢိူဝ်ႈ ၶဝ်ၵႂႃႇတင်းၸုမ်းဢိူဝ်ႈ တင်းၸုမ်းတင်းမူတ်းဢိူဝ်ႈ ဝႃႈၸိူင်ႉၼၼ်ၶႃႈ။ ၵူၺ်းၵႃႈ ၵူၼ်းလူင်ႉလႅၼ်ႇၵတ်ႉၶႅၼ်ႇၶဝ် ၵူၼ်းႁဵတ်းရီႇသိူတ်ႉၶဝ်ၸိူဝ်းၼၼ်ႉၼႃႇ ရီႇသိူတ်ႉၸိူဝ်းၼႆႉၼႃႇ ၶဝ်ဝႃႈၸိူင်ႉႁိုဝ် တင်းၼမ်ၼႆႉ ၶဝ်ႁပ်ႉဝႃႈ သၢမ်ပႃး။ ၵွပ်ႈပိူဝ်ႈသင် သၢမ်ပႃးလႃႇ ပိၵ်ႉသမ်ႉဝႃႈ ဢမ်ႇလၢတ်ႈဝႆႉဝႃႈ သၢမ်ၵေႃႉ သၢမ်ပႃးသေတႃႉၵေႃႈ ၵွပ်ႈပိူဝ်ႈဝႃႈ လႆႈႁၼ်သင် လႆႈႁၼ်ၶဝ်ပၼ်လၢၵ်ႇသွင်ႇ တီႈလုၵ်ႈၸဝ်ႈ ၶဝ်ၵေႃႈပုၵ်ႉၸေႃႇၵၼ်ႇတေႃး ၼေႃႈ ၶဝ်ပၼ်လၢၵ်ႇသွင်ႇၼၼ်ႉ ပဵၼ်ၶမ်း ပဵၼ်လေႃႇပၢၼ်ႇ တင်းမူႇရၢၼ်ႇ သၢမ်မဵဝ်းၶႃႈ ၼေႃႈ။ ဢၼ်ထွတ်ႈ ဢၼ်မျၢတ်ႈ ဢၼ်ၵႃႈၶၼ်ယႂ်ႇၼႃႇ ဢၼ်ၶဝ်ၵႂႃႇပုၵ်ႉၸေႃႇ ပၼ်လၢၵ်ႇသွင်ႇ တီႈလုၵ်ႈၸဝ်ႈၼၼ်ႉၸိုင် ပဵၼ်ၶမ်း လေႃႇပၢၼ်ႇ ရူႇမၼ်း သၢမ်ပိူင်ၶႃႈ သၢမ်မဵဝ်း။ ၵွပ်ႈပိူဝ်ႈၼႆလႄႈ ပဵၼ်သၢမ်ၵေႃႉဢိူဝ်ႈ သၢမ်ၵေႃႉၵူၺ်း ၵႂႃႇတူၺ်းႁေလႄႈ ဢဝ်လၢၵ်ႇသွင်ႇသၢမ်ဢၼ်ၵႂႃႇပၼ်ဢိူဝ်ႈ။ ဢၼ်ၼႆႉၵေႃႈ ၶွၼ်ႇၶလူးသျိၼ်းမၼ်း ၶဝ်ဝႃႈၸိူင်ႉၼၼ်ၼႃႇၶႃႈ ၼေႃႈ။ ၵွပ်ႈပိူဝ်ႈလၢၵ်ႇသွင်ႇသၢမ်မဵဝ်းလႄႈ ပိၺ်ႇၺႃႇၸုသၢမ်ပႃးၼႆႉ ဢမ်ႇပဵၼ်သင်ၶႃႈ လၢႆပႃးၵေႃႈလီဢေႃႈ ၼေႃႈ လၢႆပႃးၵေႃႈလီဢေႃႈ ဢမ်ႇပဵၼ်သင်ၶႃႈ သၢမ်ပႃးၵေႃႈလီ ပႅတ်ႇပႃးၵေႃႈလီ ၼေႃႈ။ ႁဝ်းၶႃႈလူဝ်ႇႁူႉလွင်ႈဢၼ်ဝႃႈ မႃႇၵုပိၺ်ႇၺႃႇသီႇၸိူဝ်းၼၼ်ႉ ၶဝ်ၵေႃႈ ႁႂ်ႈလႆႈႁၼ်ၸဝ်ႈယေႇသု ႁႂ်ႈလႆႈထူပ်းလႆႈၺႃး ႁႂ်ႈလႆႈပုၵ်ႉၸေႃႇၵၼ်ႇတေႃး ၶဝ်ၵႂႃႇလႄႇတႄႉမၼ်းယဝ်ႉ ၵႂႃႇႁၼ်တႄႉယဝ်ႉ ၵႂႃႇထူပ်းၵႂႃႇၺႃးတႄႉယဝ်ႉ ၼေႃႈ။ ၶဝ်ၵႂႃႇလႆႈ ၶဝ်တင်းလႆႈ လၢႆဝၼ်း လၢႆလိူၼ် လၢႆပီ ႁဝ်းၶႃႈဢမ်ႇႁူႉ ႁဝ်းၶႃႈလၢမ်းဝႃႈ ၼႂ်းဢတွင်း 2 ပီၶႃႈ ၶဝ်လႆႈႁႃၵႂႃႇလႄႇႁႃတူၺ်းၼႆႉ ႁႂ်ႈလႆႈႁၼ်ၸဝ်ႈယေႇသုၼႆႉ ဢတွင်း 2 ပီၶႃႈ ၼေႃႈ။ ၶဝ်ၵႂႃႇလႄႇႁႃ ၸင်ႇလႆႈထူပ်း ၸင်ႇလႆႈႁၼ်ၸဝ်ႈယေႇသု တီႈၼႂ်းႁိူၼ်းၶႃႈ တီႈၼႂ်းႁိူၼ်း တင်းပေႃႈၸဝ်ႈ တင်းမႄႈၸဝ်ႈ ယူႇတီႈၼႂ်းႁိူၼ်းၶႃႈ။ ၶဝ်ၵႂႃႇပုၵ်ႉၸေႃႇၵၼ်ႇတေႃးၵၼ် ၵႃႈတီႈၼၼ်ႈၶႃႈၼေႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉၵေႃႈ ႁဝ်းၶႃႈလူဝ်ႇႁူႉလီလီၶႃႈၼႃႇ ပီႈၼွင်ႉၶဝ်။ ၼႆႉပဵၼ်တၢင်းဢၼ်သွၼ်ဢဝ် ၼေႃႈ ၼႂ်းပိုၼ်းၶႃႈၼေႃႈ ၼႂ်းပိုၼ်း ၼႂ်း သမ်ႇမႃႇၵျၢမ်းလိၵ်ႈ ၼႂ်းတမၢႆး ၼေႃႈ ဢၼ်ႁဝ်းၶႃႈလႆႈႁူႉ လႆႈႁဵၼ်းမႃး။ ၵမ်းၼႆႉ ႁဵတ်းသင်ႁဵတ်းပွႆးၸဝ်ႈယေႇသုၶရိၸ်ႈၵိူတ်ႇလဵင်ႉ ၼႂ်းၶေႃႈၵႂၢမ်းၼႆႉ ၵမ်းၼႆႉ ႁဵတ်းသင် ႁဝ်းၶႃႈသမ်ႉမႃးႁဵတ်းပွႆးၸဝ်ႈယေႇသုၶရိၸ်ႈၵိူတ်ႇလဵင်ႉၶႃႈၼႃႇ။ ပေႃးထၢမ်တေဝႃႈၸိူင်ႉႁိုဝ်ၶႃႈ။ ပေႃႈမႄႈႁဝ်းၶႃႈ ဢွၼ်ႁဝ်းၶႃႈႁဵတ်းပွႆးမႃးလူး ႁဝ်းၶႃႈလူဝ်ႇႁဵတ်း။ သြႃႇဢုပ်ႇၸိူဝ်းၸဝ်ႈၶဝ် သြႃႇသမႃးၶဝ် ၵူၼ်းဢွၼ်ႁူဝ်ၼႂ်းၸိူဝ်းၸဝ်ႈႁဝ်းၶႃႈ ဢွၼ်ႁဝ်းၶႃႈႁဵတ်းပွႆးၶရိတ်ႉသမၢတ်ႉ ႁဵတ်းပွႆးၸဝ်ႈယေႇသုၵိူတ်ႇလဵင်ႉလူး ႁဝ်းၶႃႈၵေႃႈလႆႈႁဵတ်းၸွမ်း ႁဝ်းၶႃႈလႆႈႁဵတ်းပွႆး။ ၶဝ်ဝႃႈ ႁဝ်းၶႃႈၵိၼ်ၶူပ်းၸွမ်းၵၼ်ၼႆၵေႃႈၵိၼ်ၶူပ်း၊ ႁဝ်းၶႃႈဝႃႈၵေႃႈႁွင်ႉၵႂၢမ်း carol singing ၼေႃႈ ဢွၵ်ႇႁွင်ႉၵႂၢမ်းၵေႃႈဢွၵ်ႇ ၼေႃႈ။ ႁဝ်းၶႃႈဢွၼ်ၵၼ်ႁႆႇပွင်ႁႆႇမွင်း ၵႃႈဝႅၼ်ၸွမ်းၵၼ်ၵေႃႈႁဵတ်း ႁဵတ်းပၼ်လၢၵ်ႈသွင်ႇၵၼ်ၼႆၵေႃႈႁဵတ်း။ ၼႆၶႃႈ ဢၼ်ၼႆႉၶဝ်ႁဵတ်း တွၼ်ႈႁူဝ်မႃးၸိူင်ႉၼၼ် ၶဝ်ႁဵတ်းၸိူင်ႉၼၼ်ၵူၺ်း။ ဝႃႈတႄႉတႄႉမၼ်း လွင်ႈတၢင်းဢၼ်ႁဝ်းၶႃႈႁဵတ်းပွႆးၸဝ်ႈယေႇသုၵိူတ်ႇလဵင်ႉၼႆႉ ၼေႃႈ ၽြႃးတင်းၵူၼ်းလႆႈထုၵ်ႇၵၼ်ၶိုၼ်းၶႃႈ။ လွင်ႈတၢင်းမၼ်းၶႃႈ ႁဝ်းလႆႈပဵၼ်ယၼ်ႇသူႇၽြႃးပဵၼ်ၸဝ်ႈမႃးၶႃႈ။ ႁဝ်းၶႃႈလႆႈၽၢတ်ႇလႆႈယၢၼ်ၵၼ်တင်းၽြႃးပဵၼ်ၸဝ်ႈမႃးၶႃႈ ၼေႃႈ။ ႁဝ်းၶႃႈလႆႈပူၼ်ႉသုပ်း ပူၼ်ႉပႅၼ် ပိင်ႇၺၢပ်ႈတြႃးၽြႃးပဵၼ်ၸဝ်ႈလႄႈ လႆႈၽိတ်းပိူင်ၽြႃးပဵၼ်ၸဝ်ႈ လႆႈၶၢမ်ႇတၢင်းၽြႃးပဵၼ်ၸဝ်ႈ ႁိုပ်ႈဢွၵ်ႇသေၵႃႈၼႂ်း ၼေႃႈ သူၼ်ဢူးယဵၼ်ႇဢေႇတိၼ်ႇ လႆႈၽၢတ်ႇလႆႈယၢၼ်ၵၼ်တင်းၽြႃးပဵၼ်ၸဝ်ႈမႃး။ ႁဝ်းၶႃႈဢမ်ႇလႆႈယူႇၸွမ်းၽြႃးပဵၼ်ၸဝ်ႈယဝ်ႉ၊ ႁဝ်းၶႃႈဢမ်ႇပဵၼ်ၵူၼ်းၽြႃးပဵၼ်ၸဝ်ႈယဝ်ႉ၊ ႁဝ်းၶႃႈလႆႈၽၢတ်ႇလႆႈယၢၼ်ၵၼ်တင်းမၼ်းၸဝ်ႈယဝ်ႉ၊ လႆႈၶၢမ်ႇတၢၼ်းၽြႃးပဵၼ်ၸဝ်ႈ ႁိုပ်ႈပႅတ်ႈယဝ်ႉ။ ၼႂ်းၵျၢမ်းလိၵ်ႈၼၼ်ႉ လၢတ်ႈဝႆႉၸိူင်ႉၼႆ။ ႁဝ်းၶႃႈလႆႈၽၢတ်ႇယၢၼ်ၵၼ်တင်းၽြႃးပဵၼ်ၸဝ်ႈ။ ၵမ်းၼႆႉ ႁဝ်းတင်းၽြႃးသမ်ႉၶိုၼ်းထုၵ်ႇမေႃၵၼ်ၶိုၼ်းၼႃႇ။ ႁဝ်းၽိတ်းၵၼ်တင်းၽြႃးပဵၼ်ၸဝ်ႈ လႆႈၽၢတ်ႇယၢၼ်ၵၼ်မႃး။ ၵမ်းၼႆႉ ႁဝ်းၶႃႈၶိုၼ်းလႆႈ ၶိုၼ်းပဵၼ်မိၵ်ႉသႃႇယႃႉ ၶိုၼ်းထုၵ်ႇၶိုၼ်းမေႃၵၼ်တင်းၶိုၼ်းၽြႃးပဵၼ်ၸဝ်ႈယဝ်ႉ။ ဢၼ်ၼႆႉယဝ်ႉ ၸဝ်ႈယေႇသုပဵၼ်ၸဝ်ႈဢၼ်မႃးသေလႄႈ ႁဵတ်းႁႂ်ႈႁဝ်းၶႃႈ ၵူၼ်းတင်းၽြႃးလႆႈထုၵ်ႇမေႃၵၼ်ၶိုၼ်း။ ၼႆႉႁူႉလီလီၶႃႈၼႃႇ။ ပွႆးၶရိတ်ႉသမၢတ်ႉ ပွႆးၸဝ်ႈယေႇသုၶရိတ်ႉ ၵိူတ်ႇလဵင်ႉၼႆႉၸိုင် ပဵၼ်တၢင်းဢၼ်ၽြႃးတင်းၵူၼ်းထုၵ်ႇမေႃၵၼ်။ ထႅင်ႈဢၼ်ၼိုင်ႈ ႁဝ်းၶႃႈၸိူဝ်းၼႆႉ ၵွပ်ႈပိူဝ်ႈၸဝ်ႈယေႇသု ၶၢမ်ႇဢဝ်ၸႃႇတိၶိုၼ်း ၸွမ်းမႃးမိူင်းၵူၼ်းလႄႈ မၼ်းၸဝ်ႈႁႂ်ႈႁဝ်းၶႃႈလႆႈလွတ်ႈတၢမ်ႇတၢင်းတၢႆၼႂ်းမိူင်းလႆႈ၊ လွတ်ႈတၢမ်ႇတၢင်းတၢႆၼႂ်းမိူင်းလႆႈ။ ပိၵ်ႉသမ်ႉဝႃႈ ႁဝ်းၶႃႈမီးဝုတ်ႉဢပျတ်ႈတၢမ်ႇသေတႃႉၵေႃႈ ႁဝ်းၶႃႈတေဢမ်ႇတူၵ်းမိူင်းလႆႈ ၵွပ်ႈပိူဝ်ႈၸဝ်ႈယေႇသု ၸဝ်ႈမဵတ်ႉတႃႇ ၸဝ်ႈၵႄႇၶျွတ်ႈ မႃးၵႄႇသေၶျွတ်ႈဢဝ်လႄႈ ႁဝ်းၶႃႈလႆႈလွတ်ႈမိူင်းလႆႈ။ သမ်ႉထႅင်ႈ ႁဝ်းၶႃႈလႆႈဢသၢၵ်ႈထႃႇဝရႃႉ တီႈမိူင်းၵၢင်ႁၢဝ်။ ဢၼ်ၼႆႉ လွင်ႈတၢင်းၼႆႉ ၸင်ႇႁဝ်းၶႃႈၸင်ႇႁဵတ်းပွႆး ႁဝ်းၶႃႈၸင်ႇႁဵတ်းပွႆး။ ပေႃးပဵၼ်ဝႃႈပွႆး ပေႃးပဵၼ်ၶဝ်ဝႃႈ ပွႆးၶရိတ်ႉသမၢတ်ႉ ပွႆးၸဝ်ႈယေႇသု ၵွပ်ႈသင်သူႁဵတ်းၸိူင်ႉၼႆ ႁဝ်းၶႃႈလူဝ်ႇမေႃလၢတ်ႈတႄႉ။ ဢဝ်လွင်ႈဝႃႈ ႁဝ်းၶႃႈလႆႈပဵၼ်တႆးၵေႃႉၵၼ်ၶိုၼ်း ထုၵ်ႇမေႃၵၼ်တင်းၽြႃးပဵၼ်ၸဝ်ႈယဝ်ႉ လီၸူမ်းလီသိူဝ်းၼႃႇ။ ၵွပ်ႈပိူဝ်ႈၼႆ ႁဝ်းၸူမ်းသိူဝ်းမူၼ်ႈပျေႃႇ ႁဝ်းၶႃႈလႆႈလွတ်ႈတၢမ်ႇတၢင်းတၢႆယဝ်ႉ ၵွပ်ႈပိူဝ်ႈၸဝ်ႈယေႇသု။ ႁဝ်းၶႃႈလႆႈဢသၢၵ်ႈထႃႇဝရႃႉ ၵွပ်ႈပိူဝ်ႈၸဝ်ႈယေႇသု။ ၼႆယဝ်ႉ ၵွပ်ႈပိူဝ်ႈၼႆ ႁဝ်းၶႃႈႁဵတ်းပွႆး။ ပွႆးဢၼ်ဝႃႈၼၼ်ႉ မီးတၢင်းဢၼ်ၸူမ်းသိူဝ်းမူၼ်ႈပျေႃႇၶႃႈ။ ႁဝ်းၶႃႈႁဵတ်းတၢင်းဢၼ်ၸူမ်းသိူဝ်းမူၼ်ႈပျေႃႇ ၵွပ်ႈပိူဝ်ႈလွင်ႈၼႆႉ။ ဢမ်ႇၸႂ်ႈဝႃႈ ၸူမ်းသိူဝ်းမူၼ်ႈပျေႃႇ ၵွပ်ႈပိူဝ်ႈလႆႈၵိၼ်လႆႈၶူပ်း၊ ဢမ်ႇၸႂ်ႈဝႃႈ ၸူမ်းသိူဝ်းမူၼ်ႈပျေႃႇ ၵွပ်ႈပိူဝ်ႈလႆႈလၵ်ႉသွင်ႇ ၼေႃႈ ၶွင်ၽၢၵ်ႇ တေလႆႈၸူမ်းသိူဝ်းမူၼ်ႈပျေႃႇ ဢမ်ႇၸႂ်ႈၶႃႈ။ ႁဝ်းၶႃႈၸူမ်းသိူဝ်းမူၼ်ႈပျေႃႇ လွင်ႈမၼ်းမီးၸိူင်ႉၼႆ၊ ႁဝ်းၶႃႈႁဵတ်းပွႆး လွင်ႈမၼ်းမီးၸိူင်ႉၼႆ၊ ႁဝ်းၶႃႈတွင်းလီလီၶႃႈၼႃႈ ပီႈၼွင်ႉၶဝ်။ သမ်ႉထႅင်ႈ ဢဵၼ်းဢၢၼ်းမၼ်း ပွႆးၸဝ်ႈယေႇသုၶရိတ်ႉ ၵိူတ်ႇလဵင်ႉ ဢဵၼ်းဢၢၼ်းမၼ်း ႁဝ်းၶႃႈတေမီး ႁဝ်းၶႃႈလူဝ်ႇမီးၶႃႈ ဢဵၼ်းဢၢၼ်း။ ပေႃးပိူၼ်ႈထၢမ်မႃး သူမီးဢဵၼ်းဢၢၼ်းၸိူင်ႉႁိုဝ် သူမႃးႁဵတ်းပွႆးၶရိတ်ႉသမၢတ်ႉ၊ သူမီးဢဵၼ်းဢၢၼ်းၸိူင်ႉႁိုဝ် မႃးႁဵတ်းပွႆးၸဝ်ႈယေႇသုၶရိတ်ႉ ၵိူတ်ႇလဵင်ႉၼႃႇ ၵူႈပီၵူႈပီ တီႇသႅမ်ႇပႃႇ 25 ဝၼ်း ႁဵတ်းပွႆးၼႆႉ ၼေႃႈ မီးဢဵၼ်းဢၢၼ်းၸိူင်ႉႁိုဝ် ဢဵၼ်းဢၢၼ်းႁဝ်းၶႃႈမီး မီးသင် ၸူမ်းသိူဝ်းၼႂ်းၸဝ်ႈၵႄႇၶျွတ်ႈ ၸူမ်းသိူဝ်းၸဝ်ႈၵႄႇၶျွတ်ႈ ၸွမ်းမႃးမိူင်းၵူၼ်း ၼေႃႈ ဢၼ်ၼႆႉဢေႃႈ ဢဵၼ်းဢၢၼ်းႁဝ်းၶႃႈၼႆႉ ၸဝ်ႈယေႇသုၸွမ်းမႃး ၼေႃႈ မႃးၶျွတ်ႈဢဝ်ႁဝ်း ၼေႃႈ ဢၼ်ၼႆႉဢေႃႈ ဢဵၼ်းဢၢၼ်းႁဝ်းၶႃႈ ႁဝ်းၶုၵ်းၸႂ်လႆႈ ႁဝ်းၶုၵ်းၸႂ်လႆႈၸဝ်ႈၵႄႇၶျွတ်ႈ ၼေႃႈ ၶုၵ်းၸႂ်လႆႈၸဝ်ႈမေႇသီႇယႃႉ ၼေႃႈ ၸဝ်ႈမဵတ်ႉတႃႇ ၸဝ်ႈၵႄႇၶျွတ်ႈလႄႈ ႁဝ်းၶႃႈပိုၼ်ၽၢဝ်ႇလွင်ႈၸဝ်ႈယေႇသု ၸဝ်ႈၵႄႇၶျွတ်ႈၶႃႈ။ ဢဵၼ်းဢၢၼ်းႁဝ်းၶႃႈၼႆႉ ႁဝ်းၶႃႈၶိုၼ်းလၢတ်ႈၼႄပိူၼ်ႈ ႁႂ်ႈပိူၼ်ႈလႆႈႁူႉလွင်ႈဝႃႈ ၸဝ်ႈယေႇသု ၸဝ်ႈမဵတ်ႉတႃႇ ၸဝ်ႈၵႄႇၶျွတ်ႈ ၵိူတ်ႇမႃးမိူင်းၵူၼ်း ၶၢမ်ႇၸႃႇတိၵူၼ်းၼႆႉ မႃးၵႄႇသေၶျွတ်ႈဢဝ် ၵူၼ်းႁဝ်းၶႃႈ သူၸဝ်ႈႁဝ်းၶႃႈ။ ၵွပ်ႈပိူဝ်ႈၸဝ်ႈယေႇသုလႄႈ ႁဝ်းၶႃႈၸိူဝ်းၼႆႉ လႆႈလွတ်ႈတၢမ်ႇဢပျတ်ႈ ႁဝ်းၶႃႈၸိူဝ်းၼႆႉ လႆႈလွတ်ႈမိူင်းငရၢႆး၊ ႁဝ်းၶႃႈၸိူဝ်းၼႆႉ လႆႈႁွတ်ႈထိုင်မိူင်းၵတ်းယဵၼ်ၶျၢမ်းသႃႇ၊ ႁဝ်းၶႃႈၸိူဝ်းၼႆႉ လႆႈဢသၢၵ်ႈထႃႇဝရႃႉ ၵွပ်ႈပိူဝ်ႈၸဝ်ႈယေႇသု။ ၵွပ်ႈပိူဝ်ႈၼႆ ႁဝ်းႁဵတ်းပွႆး ၸႂ်ႈတႄႉ ႁဵတ်းပွႆးဢၼ်မၼ်းၵေႃႈ ၸူမ်းသိူဝ်း ႁဝ်းႁဵတ်းပွႆးသႃႇ ၼေႃႈ။ ႁဝ်းၶႃႈၵႃႈဢွင်ႇၶၢႆမၢၼ်ႈမႃး ႁဝ်းႁဵတ်းပွႆးဢႃႈ၊ ႁဝ်းၵႃႈဢွင်ႇၶၢႆမၢၼ်ႈမႃး ႁဝ်းႁဵတ်းပွႆးလူး။ ႁဝ်းမီးငိုၼ်းမီးၶမ်းမႃး မၢၵ်ႈမီးလီပဵၼ်မႃး ႁဝ်းႁဵတ်းပွႆးဢႃႈ။ ဢၼ်ၼႆႉဢေႃႈ မၼ်းမီးလွင်ႈတၢင်းမၼ်းၸိူင်ႉၼႆ ၼေႃႈ။ ၵွပ်ႈပိူဝ်ႈၼႆလႄႈ လွင်ႈတၢင်းႁဝ်းၶႃႈႁဵတ်းပွႆးၶရိတ်ႉသမၢတ်ႉ ပွႆးၸဝ်ႈ လွင်ႈတၢင်းဢၼ်ဝႃႈ ႁဝ်းၶႃႈတေလႆႈလၢတ်ႈၼႄပိူၼ်ႈ လွင်ႈၸဝ်ႈယေႇသု ၸဝ်ႈၵႄႇၶျွတ်ႈ ၵူၼ်းတႆးႁဝ်းၶႃႈ တင်းၼမ်ပႆႇႁူႉၶႃႈ။ ယင်းပႆႇယၢမ်ႈငိၼ်းၵေႃႈ မီးတင်းၼမ်ၶႃႈ ပီႈၼွင်ႉၶဝ်။ ႁဝ်းၶႃႈမီးတႃႇဝုၼ်ႇပုၼ်ႈၽွၼ်း မိူၼ်ၸိူင်ႉၼင်ႇဝႃႈ တပ်ႉတမၢၼ်ႇၵၢင်ႁၢဝ်လၢတ်ႈမႃး မၼ်းလၢတ်ႈတီႈၵူၼ်းလဵင်ႉသူးဝႃႈ ၶဝ်ငဝ်းသၢင်ႇသိူဝ်းပျေႃႇ ဢၼ်ၸူမ်းသိူဝ်းလၢင်ႇလူင်လၢင်ၼၼ်ႉ ၵဝ်မႃးလၢတ်ႈတီႈသူ။ ၵမ်းၼႆႉ သူၶိုၼ်းလူဝ်ႇလၢတ်ႈပိူၼ်ႈၼႃႇ ၼေႃႈ။ ၶဝ်ငဝ်းသၢင်ႇသိူဝ်းပျေႃႇ ဢၼ်ႁဝ်းၶႃႈတေလႆႈၸူမ်းသိူဝ်းလၢင်ႇလူင်လၢင်ၼၼ်ႉ ႁဝ်းၶႃႈသမ်ႉၶိုၼ်းတေလႆႈလၢတ်ႈပၼ်ပီႈၼွင်ႉတႆးႁဝ်းၶႃႈ။ ႁဝ်းၶႃႈႁဵတ်းပွႆးၶရိတ်ႉသမၢတ်ႉ ႁဵတ်းလႄႈ ႁဵတ်းယႂ်ႇယႂ်ႇလူင်လူင်ၶႃႈလႄႈ ဢမ်ႇပဵၼ်သင်ၶႃႈ။ ၵႃႈၶႃႈလႄႈ ဝႅၼ်ၶႃႈလႄႈ ႁွင်ႉၵႂၢမ်းၶႃႈလႄႈ ဢမ်ႇပဵၼ်သင်ၶႃႈ။ ႁဝ်းၶႃႈယႃႇပေလိုမ်းလၢတ်ႈၼႄလွင်ႈၸဝ်ႈယေႇသု။ ၵိၼ်လၢႆလၢႆ ၶူပ်းလၢႆလၢႆ ပျေႃႇလၢႆလၢႆ ဢမ်ႇၸႂ်ႈၶႃႈ။ ႁဝ်းၶႃႈ ဢယေးယႂ်ႇ ပုၼ်ႈၽွၼ်းလူင် ဢၼ်ဢယေးယႂ်ႇသုတ်း ႁဝ်းၶႃႈတေလႆႈလၢတ်ႈၼႄပိူၼ်ႈလွင်ႈၸဝ်ႈယေႇသု။ ပေႃးဢမ်ႇလၢတ်ႈၼႄလွင်ႈၸဝ်ႈယေႇသုလႄႈ ႁဝ်းမႃးႁဵတ်းပွႆးၼၼ်ႉ ဢမ်ႇၸႂ်ႈပွႆးၸဝ်ႈယေႇသုယဝ်ႉ။ တေႃႈလဵဝ်ၼႆႉ ႁဝ်းၶႃႈယၢမ်ႈႁၼ်ၶႃႈ ႁဵတ်းပွႆးဢႃႈ ပွႆးဝၼ်းၵိူတ်ႇၸဝ်ႈယေႇသု ဝႃႈၸဝ်ႈယေႇသုယင်းဢမ်ႇမီးၶႃႈ။ ႁဝ်းၶႃႈတေလႆႈႁၼ်တင်းၼမ်ၶႃႈ ပီႈၼွင်ႉၶဝ် ၼေႃႈ။ ႁဵတ်းပွႆးၼႂ်းၶရိတ်ႉသမၢတ်ႉ ယႂ်ႇယႂ်ႇလူင်လူင် ၼႂ်းၵျွင်းႁဝ်းၶႃႈ ၼေႃႈ၊ ၼႂ်းၵျွင်းႁဝ်းၶႃႈ၊ ၼႂ်းပိၵ်ႉမၢၼ်ႇႁဝ်းၶႃႈ၊ ၼႂ်းဝတ်ႉႁဝ်းၶႃႈ၊ ဝူတ်ႉႁဝ်းၶႃႈ ဢမ်ႇမီးၸဝ်ႈယေႇသု။ ၶႅပ်းႁၢင်ႈၸဝ်ႈယေႇသု ယင်းဢမ်ႇႁၼ်၊ ႁၼ်ၶႅပ်းႁၢင်ႈသၢၼ်ႇတႃႇၶလွတ်ႉၵူၺ်း။ ပဵၼ်သင်ၵႂႃႇၼႃႇၼႆ ၼေႃႈ။ တၢင်းႁဝ်းၶႃႈႁဵတ်းသင်ၽိတ်းပိူင်ၵႂႃႇၼမ် ၵမ်းႁဝ်းၶႃႈတေလၢတ်ႈထႅင်ႈ။ ၶႃႈၵေႃႈၼႆႉ သိုပ်ႇလၢတ်ႈထႅင်ႈဢိတ်းၶႃႈၼေႃႈ၊ ယိူၼ်ႉၶႃႈ ယိူၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ပွႆးၶရိတ်ႉသမၢတ်ႉတႄႉ ႁဝ်းၶႃႈလူဝ်ႇႁူႉပွင်ႇလီလီၶႃႈ။ ႁဵတ်းမႃးလၢႆပီလၢႆလိူၼ်ၵေႃႈ ႁဝ်းၶႃႈယင်းဢမ်ႇႁူႉ ဢၼႃႇၵၢတ်ႈတေပဵၼ် ႁဵတ်းၽိတ်းႁဵတ်းပိူင်ၵေႃႈ ယင်းမီးတင်းၼမ်ၶႃႈၼေႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈတေလႆႈႁဵၼ်းဢဝ်လီလီၶႃႈၼေႃႈ။ တၢင်းဢၼ်ၽိတ်းပိူင် ဝၼ်းပွႆးၸဝ်ႈယေႇသုၶရိၸ်ႈ ၵိူတ်ႇလဵင်ႉၼႆႉ ၵေႃႈလႆႈမႃး တၢင်းဢၼ်ၽိတ်းပိူင်ၼႆႉ ပဵၼ်ဢီႈသင်ဢႃႈ။ ပွႆးၵိူတ်ႇဢမ်ႇပႃးၵေႃႉၵိူတ်ႇ ၼႃႇ၊ ပွႆးၵိူတ်ႇဢမ်ႇပႃးၵေႃႉၵိူတ်ႇ။ ႁဝ်းၶႃႈႁဵတ်းပွႆးၵိူတ်ႇ ၵေႃႉၼႆႉ ႁဝ်းၶႃႈမႃးႁဵတ်းပွႆးၵိူတ်ႇ ၵေႃႉၼႆႉ ဢူဝ်ႈ ၶဝ်ႈၼမ်ႉတၢင်းၵိၼ် ၶႅမ်ႉၼႃႇယဝ်ႉၼေႃႈ၊ ၽၵ်းၸိူဝ်းၼႆႉၵေႃႈ လီၼႃႇယဝ်ႉၼေႃႈ၊ ၶဝ်ႈမုၼ်းၶဝ်ႈပႅင်းၸိူဝ်းၼႆႉၵေႃႈ ၼမ်ၼႃႇယဝ်ႉ ၶႅမ်ႉၼႃႇယဝ်ႉၼေႃႈ၊ ႁၢင်ႈႁိူၼ်းၵေႃႈ ႁၢင်ႈႁႅၼ်းၵေႃႈ ႁၢင်ႈႁႅၼ်းၶႅမ်ႉၶႅမ်ႉၼၼ်ႉလႃႈၼေႃႈ၊ ႁၢင်ႈလီၼႃႇ ၶိုၵ်ႉၼႃႇ။ ႁဝ်းႁဵတ်းဝၼ်းၵိူတ်ႇၽႂ် ဝၼ်းၵိူတ်ႇၵေႃႉၼႆႉ ၵူၺ်းၵႃႈ ၵေႃႉၼႆႉသမ်ႉဢမ်ႇမီး။ ႁဝ်းၶႃႈႁဵတ်းပွႆးယူႇ ၵူၺ်းၵႃႈ ၵေႃႉဢၼ်ၵိူတ်ႇၼၼ်ႉ ယင်းဢမ်ႇမီးၵႃႈၼႆႉ။ မၼ်းပဵၼ်ၸိူင်ႉၼၼ်ၵႂႃႇ။ တွၼ်ႈၼႆႉ ႁဝ်းၶႃႈႁဵတ်းပွႆးဝၼ်းၵိူတ်ႇၸဝ်ႈယေႇသုၼႆႉ ၸဝ်ႈယေႇသုယင်းဢမ်ႇပႃး ယင်းဢမ်ႇမီး။ ၼႆၵေႃႈ ယင်းမီးၶႃႈ၊ ယင်းလိုမ်းပႅတ်ႈဝႆႉၵွၼ်ႇၶႃႈ ပီႈၼွင်ႉၶဝ်။ မီးတင်းၼမ်ၶႃႈ။ ယၢမ်းၼႆႉ မိူင်းဢၼ်ဢမ်ႇၸႂ်ႈမိူင်းၶရိတ်ႉယၢၼ်ႇ ၵူၼ်းဢၼ်ဢမ်ႇၸႂ်ႈၵူၼ်းၶရိတ်ႉယၢၼ်ႇ ၶဝ်ဢမ်ႇႁူႉၸဝ်ႈယေႇသု၊ ၶဝ်ဢမ်ႇယုမ်ႇၸဝ်ႈယေႇသု၊ ၶဝ်ဢမ်ႇပဵၼ်တပႄးၸဝ်ႈယေႇသု၊ ၶဝ်ႁဵတ်းပွႆးၶရိတ်ႉသမၢတ်ႉၶႃႈ ယႂ်ႇယႂ်ႇလူင်လူင်ၶႃႈ ပီႈၼွင်ႉၶဝ်။ ၵႂႃႇတူၺ်းၶႃႈလႄႈ ၼႂ်းမိူင်းၶႄႇ၊ ၵႂႃႇတူၺ်းၶႃႈလႄႈ ၼႂ်းမိူင်းၶႄႇ သူၸဝ်ႈတေႁၼ်ၶႃႈ။ ဢူဝ်း ၶဝ်ႁဵတ်းဝႆႉ တႅၵ်ႉၶိူဝ်ႇရေးသျိၼ်း ႁၢင်ႈၶိူင်ႈဝႆႉၼေႃႈ၊ ၼႂ်းလုမ်းၶဝ်ႁႃႉ၊ ၼႂ်းၵၢတ်ႇၶဝ်ႁႃႉ၊ ၼႂ်း သျွပ်ႉပိင်းမေႃးၶဝ်ႁႃႉ၊ တီႈၶဝ်သိုဝ်ႉၶဝ်ၶၢႆႁႃႉၼေႃႈ။ ဢူဝ်း တီႈၼႂ်းဝၢၼ်ႈၼႂ်းသူၼ်ၶဝ်ႁႃႉ ၶဝ်ႁၢင်ႈႁႅၼ်းဝႆႉ ၶႅမ်ႉၼႃႇ ၾႆးလူင်သမ်ႉ လႅင်းပႅတ်ႈၼႃႇမူတ်း။ ၶဝ်ႁဵတ်းပွႆးၶရိတ်ႉသမၢတ်ႉဝႃႈ ၵူၺ်းၵႃႈ ၶဝ်ဢမ်ႇႁူႉၸၵ်းၸဝ်ႈယေႇသု။ ၶဝ်ႁဵတ်းပွႆးၶရိတ်ႉသမၢတ်ႉ ၵူၺ်းၵႃႈ ၶဝ်ဢမ်ႇႁူႉၸၵ်းၶရိတ်ႉၶႃႈ။ ဢၼ်ၼႆႉၶႃႈ ႁဝ်းၶႃႈတေလႆႈႁၼ် ႁဵတ်းပွႆးၵိူတ်ႇ ဢမ်ႇပႃးၵေႃႉၵိူတ်ႇ၊ ၵိၼ်ပျေႃႇမူၼ်ႈသိူဝ်းလၢႆလၢႆ၊ ၵိၼ်ပျေႃႇမူၼ်ႈသိူဝ်းလၢႆလၢႆ ဢမ်ႇမွၵ်ႇလၢတ်ႈလွင်ႈၸဝ်ႈယေႇသု။ ၵိၼ်ပျေႃႇမူၼ်ႈသိူဝ်းလၢႆလၢႆ ဢမ်ႇလၢတ်ႈလွင်ႈၸဝ်ႈယေႇသု။ ဢမ်ႇၼႆ ဢမ်ႇၸႂ်ႈၶႃႈ၊ ဢမ်ႇထုၵ်ႇဢမ်ႇမႅၼ်ႈၶႃႈၼေႃႈ။ ႁဝ်းၶႃႈႁဵတ်းပွႆး ပွႆးသင် လူဝ်ႇလၢတ်ႈၼႄပိူၼ်ႈၶႃႈ။ ႁဝ်းၽိတ်းပၢင်းပိူၼ်ႈမႃးၼႆၵေႃႈ လူဝ်ႇလၢတ်ႈၼႄပိူၼ်ႈ ႁႂ်ႈပိူၼ်ႈႁူႉ လွင်ႈၸဝ်ႈယေႇသု ၵိူတ်ႇလဵင်ႉမႃး ၵႄႇသႄႇၶျွတ်ႈဢဝ်ၵူၼ်း။ ႁဝ်းတေလႆႈမွၵ်ႇ ယႃႇပေလိုမ်းမွၵ်ႇလၢတ်ႈလွင်ႈၸဝ်ႈယေႇသု။ တွၼ်ႈလဵဝ်ၼႆႉ ႁဝ်းၶႃႈယၢမ်ႈႁၼ်ၶႃႈ ၶွမ်ႇမႃႇသျႄႇ မၼ်းပဵၼ်ၶွမ်ႇမႃႇသျႄႇ၊ ၶွမ်ႇမႃႇသျႄႇ မၼ်းပဵၼ်ၸီးပွႆးယေးၵႂႃႇၶႃႈယဝ်ႉၼေႃႈ၊ ပဵၼ်တၢင်းဢၼ်ၵႃႉၶၢႆၶႃႈ။ တီႈဢမေႇရိၵႃႇၵေႃႈ ပိူၼ်ႈၸိူင်ႉၼႆၶႃႈ။ ဢူဝ်း ပေႃးၵႂႃႇတူၺ်းၼႆ ၶႅမ်ႉၼႃႇ၊ ဢူဝ်း ၶႅမ်ႉၼႃႇ။ ႁၼ်သင်ၼမ်ၼႆ ပိူၼ်ႈၼႆႉ ႁၼ်သႅၼ်ႇတႃႇၶလွတ်ႉၼေႃႈ၊ ပူႇထဝ်ႈလူတ်ႇႁွၵ်ႇၼၼ်ႉၼႃႇၼေႃႈ၊ ပူႇထဝ်ႈလူတ်ႇၽိူၵ်ႇၼၼ်ႉၼႃႇ၊ ပူႇထဝ်ႈပုင်ႇ ပူႇထဝ်ႈလူတ်ႇၽိူၵ်ႇၼၼ်ႉ ၼမ်သေပုင်ႇၸဝ်ႈယေႇသုၵွၼ်ႇ။ မၢင်တီႈ ႁဝ်းၶႃႈယၢမ်ႈႁၼ်ၵမ်းၶႃႈ တီႈၼႆႈၶႃႈ။ ၸိူဝ်းၸဝ်ႈၶႃႈၼေႃႈ ၼႂ်းၵျွင်းၶႃႈ ၼႂ်းၵျွင်းပိၵ်ႉမၢၼ်ႇၼၼ်ႉဝႃႈ ၼႂ်းၵျွင်းဢၼ်ႁဵတ်းဝႃႈၸဝ်ႈၽြႃးၼၼ်ႉၼႃႇ ၼႂ်းၵျွင်းၼၼ်ႉၼႃႇ ယင်းဢမ်ႇမီးပုင်ႇၸဝ်ႈယေႇသု မီးပုင်ႇသႅၼ်ႇတႃႇၶလွတ်ႉလူင် ဢၼ်ယႂ်ႇယႂ်ႇ ၶႅၼ်ဝႆႉ ႁၢင်ႈဝႆႉ ႁွႆးဝႆႉ။ ပွႆးၶရိတ်ႉသမၢတ်ႉၶဝ်ႈၵႂႃႇလႄႈၼၼ်ႉ ႁၼ်ပုင်ႇသႅၼ်ႇတႃႇၶလွတ်ႉလၢႆလၢႆၵူၺ်းၶႃႈ။ ပုင်ႇၸဝ်ႈယေႇသု ယင်းဢမ်ႇႁၼ်ၶႃႈ။ ဢၼ်ၼႆႉ ၸိူဝ်းၸဝ်ႈၶႃႈၼေႃႈ ၸိူဝ်းၸဝ်ႈၶႃႈၼေႃႈ ၼႂ်းၸိူဝ်းၸဝ်ႈၶႃႈၼေႃႈ ပီႈၼွင်ႉၶဝ်။ ႁႃႉ လီၸဵပ်းၸႂ်ၼႃႇၶႃႈ လီၸဵပ်းၸႂ်ၼႃႇၶႃႈ လီၶေႃးၶူမ်ၼႃႇၶႃႈၼေႃႈ။ မၼ်းဢမ်ႇထုၵ်ႇလီပဵၼ်ၸိူင်ႉၼႆ။ ပွႆးၼႆႉ ဢမ်ႇၸႂ်ႈပွႆးဝၼ်းၵိူတ်ႇသႅၼ်ႇတႃႇၶလွတ်ႉ ပဵၼ်ပွႆးဝၼ်းၵိူတ်ႇၸဝ်ႈယေႇသုၶႃႈ။ သႅၼ်ႇတႃႇၶလွတ်ႉ ပဵၼ်ၽႂ် ၵမ်းၶႃႈတေလၢတ်ႈၶႃႈ။ ၸဝ်ႈသႅၼ်ႇတႃႇၶလွတ်ႉၼႆႉ ပဵၼ်ၽႂ် ၵမ်းၶႃႈတေလၢတ်ႈၼႄၶႃႈ။ မၼ်းၸပ်းသႅင်ႇၵၼ်တင်းၸဝ်ႈယေႇသုသေဢိတ်းၶႃႈ။ သႅၼ်ႇတႃႇၶလွတ်ႉၼႆႉ မၼ်းၸပ်းသႅင်ႇၵၼ်တင်းၶရိတ်ႉသမၢတ်ႉသေဢိတ်းၶႃႈ ပီႈၼွင်ႉၶဝ်။ ၵူၺ်းၵႃႈ ၸဝ်ႈသႅၼ်ႇတႃႇၶလွတ်ႉၼႆႉ မႃးဢဝ်ဢွင်ႈၸဝ်ႈယေႇသုယဝ်ႉ မႃးႁိမ်ဢဝ်ဢွင်ႈၸဝ်ႈယေႇသုၵႂႃႇယဝ်ႉၶႃႈ တေႃႈလဵဝ်ၼေႃႈ။ လွင်ႈတၢင်းဢၼ်ႁွင်ႉၵႂၢမ်းၼႃႇ ဢွၵ်ႇၽဵင်းႁွင်ႉၵႂၢမ်းၸိူဝ်းၼႆႉၼႃႇ ဢၼ်ႁဝ်းၶႃႈဢွၵ်ႇႁွင်ႉ carol singing ဢၼ်ဝႃႈႁွင်ႉၵႂၢမ်းၵေႃႈ ဢွၵ်ႇႁွင်ႉၵႂၢမ်းၸိူဝ်းၼႆႉၵေႃႈ ႁဝ်းၶႃႈႁဵတ်း လီႁဵတ်းယူႇၶႃႈ လီႁဵတ်းယူႇၶႃႈ။ ၶဝ်ဝႃႈႁဵတ်းမႃး ပီႁဵင်ပီပၢႆၶႃႈယဝ်ႉ carol singing ၼႆႉ။ ၵူၺ်းၶႃႈ တေႃႈလဵဝ် carol singing ဢၼ်ႁဝ်းၶႃႈႁဵတ်းၼႆႉ ႁဵတ်းၽိတ်းဝႆႉၶႃႈ ႁဵတ်းၽိတ်းဝႆႉၶႃႈ။ ၵမ်းၶႃႈတေလၢတ်ႈၼႄၼေႃႈ။ ႁဝ်းၶႃႈႁဵတ်းပွႆးၶရိတ်ႉသမၢတ်ႉၵေႃႈ ႁဵတ်းပွႆးၶရိတ်ႉသမၢတ်ႉ ႁဵတ်းၽိတ်းဝႆႉၵေႃႈမီး။ ႁဝ်းၶႃႈႁဵတ်း carol singing ၼႆႉၵေႃႈ ႁဵတ်းၽိတ်းဝႆႉၵေႃႈမီး။ ၵမ်းၶႃႈတေလၢတ်ႈၼႄၼေႃႈ။ ဢၼ်ယိူၼ်ႉၶႃႈ ယိူၼ်ႉၶႃႈၼေႃႈ ယိူၼ်ႉၶႃႈ ယိူၼ်ႉၶႃႈ ယိူၼ်ႉထွမ်ႇလီလီၶႃႈၼေႃႈ။ ၵမ်းၼႆႉ မိူဝ်ႈပူၼ်ႉမႃး 5-6 ပီၶႃႈ ၶႃႈလႆႈႁေႃးမႃး လွင်ႈၶရိတ်ႉသမၢတ်ႉၼေႃႈ ဢဝ်ၽၢႆႇမၢၼ်ႈႁေႃးဝႆႉ လွင်ႈ What is Christmas all about ဢၼ်ဝႃႈၼၼ်ႉ ၶရိတ်ႉသမၢတ်ႉဝႃႈၼၼ်ႉ ဝႃႈပွင်ႇသင်မႃး ဢဝ်ၶႃႈ တေဝႃႈၸိူင်ႉၼၼ် ၵမ်းၼႆႉ မိူၼ်ၼင်ႇၶႃႈလၢတ်ႈၵႂႃႇယဝ်ႉ တေႃႈလဵဝ်ၼႆႉ ပွႆးၶရိတ်ႉသမၢတ်ႉၼႆႉ မၼ်းၸႂ်ႈပွႆးၸဝ်ႈယေႇသုၵိူတ်ႇလဵင်ႉၵႂႃႇယဝ်ႉ မိူၼ်ၼင်ႇဝႃႈ ပဵၼ်ပွႆးသႅၼ်ႇတႃႇၶလွတ်ႉၵႂႃႇယဝ်ႉ။ ၵႂႃႇတီႈလႂ်ၵေႃႈ လႆႈႁၼ်သႅၼ်ႇတႃႇၶလွတ်ႉၶႃႈ။ တႄႉၵေႃႈ သိုဝ်ႉၶရိတ်ႉသမၢတ်ႉၶၢတ်ႉၸိူဝ်းၼႆႉၵေႃႈ ဢူဝ်ႈ ပဵၼ်ပုင်ႇသႅၼ်ႇတႃႇၶလွတ်ႉမူတ်းၶႃႈၼေႃႈ။ ၸဝ်ႈယေႇသု ယင်းဢမ်ႇပေႃးႁၼ်ၼေႃႈ ၼေႃႈ။ တေႃႈလဵဝ်ၼႆႉ ၸဝ်ႈၽူႈဝႃႈ တူၺ်းၶႃႈလႄႈ သၼ်ႇတႃႇၶလွတ်ႉၼႆႉ ႁဝ်းၶႃႈတေလႆႈႁၼ် ဢၼ်ပုင်ႇသၼ်ႇတႃႇၶလွတ်ႉၼႆႉၼႃႇ ပုင်ႇပူႇထဝ်ႈ လူတ်ႉႁွၵ်ႇၼႆႉၼႃႇ လူတ်ႉၽိူၵ်ႇၼႆႉႁႃႉ။ တူၺ်းၶႃႈလႄႈ ၵၼ်ၼႂ်းတီႈၽၢႆႇၶႂႃၼႆႉႁႃႉ ၼႆႉပဵၼ်ၸိုဝ်ႈၸဝ်ႈၶႃႈၼႆႉ ၼႆႉပဵၼ်ၸိုဝ်ႈၸဝ်ႈၶႃႈ ၼႂ်းၸိုဝ်ႈၸဝ်ႈၶႃႈၼႆႉ ၼႂ်းၸိုဝ်ႈၸဝ်ႈၼႆႉ ဢီႈသင်လႃႇ ဢဝ်မီးသၼ်ႇတႃႇၶလွတ်ႉလူင် ဢဝ် ယႂ်ႇသႂ်ႇသႂ်ႇလူင်လူင် ယႂ်ႇယႂ်ႇလူင်လူင်ၼႆႉ မႃးႁဵတ်းပွႆးၶႃႈၼေႃႈ ႁဵတ်းပွႆးၶရိတ်ႉသမၢတ်ႉၼႆႉ ပလၢင်ႇၸဝ်ႈဝႃႈၼႆႉ ပဵၼ်ပုင်ႇသၼ်ႇတႃႇၶလွတ်ႉ။ ၶဝ်ယင်းဢမ်ႇႁူႉသၼ်ႇတႃႇၶလွတ်ႉပဵၼ်ၽႂ်၊ ၶဝ်ယင်းဢမ်ႇႁူႉသၼ်ႇတႃႇၶလွတ်ႉလုၵ်ႉတီႈလႂ်မႃး၊ ၶဝ်ယင်းဢမ်ႇႁူႉသၼ်ႇတႃႇၶလွတ်ႉ တင်းၶရိတ်ႉသမၢတ်ႉမၼ်း ၵပ်းၵၢႆႇလူၺ်ႈၵၼ်ဢီႈသင် ဢမ်ႇႁူႉ ဢမ်ႇႁူႉလႄႈ ဢဝ်ၼၼ်ႉမႃးႁဵတ်းတူဝ်ယႂ်ႇမၼ်း တူဝ်လူင်မၼ်း ၼႂ်းၵျွင်းႁဝ်းၶႃႈ ၼႂ်းပိၵ်ႉမၢၼ်ႇႁဝ်း ၼႂ်းၸိူဝ်းၸဝ်ႈႁဝ်းလႄႈ မိူၼ်ၼင်ႇမႃးဝႆႈသၼ်ႇတႃႇၶလွတ်ႉ မႃးႁဵတ်းပွႆးသၼ်ႇတႃႇၶလွတ်ႉ မၼ်းထုၵ်ႇၶႃႈ တီႈၼႆႈ တူၺ်းၶႃႈလႄႈၼႆႉ ႁဝ်းၶႃႈတေလႆႈႁၼ်ၶႃႈ။ မၼ်းလီပဵၼ်ၸိူင်ႉၼၼ်ၶႃႈ တီႈတႄႉမၼ်း သၼ်ႇတႃႇၶလွတ်ႉ တင်းႁဝ်း တင်းၶရိတ်ႉသမၢတ်ႉၼႆႉ မၼ်းဢမ်ႇသႅင်ႇသင်ၵၼ်ၶႃႈၼေႃႈ။ သၼ်ႇတႃႇၶလွတ်ႉ ပဵၼ်ၽႂ်လႃႇ တူၺ်းၶႃႈလႄႈ လဵပ်ႈႁဵၼ်းတူၺ်းလီလီၶႃႈ။ ပေႃးသူၸဝ်ႈႁဝ်းၶႃႈ ဢမ်ႇလဵပ်ႈႁဵၼ်းတူၺ်းလီလီလႄႈ ႁဝ်းဢွၼ်ႁူဝ်ၸိူဝ်းၸဝ်ႈႁဝ်းၶႃႈ ၵူၼ်းယူႇမၢတ်ႈ ႁဵတ်းၽိတ်းၵႂႃႇၶႃႈ ႁဵတ်းၽိတ်းၵႂႃႇၶႃႈ။ ႁဝ်းၶႃႈယၢမ်ႈႁၼ်ၶႃႈ တူဝ်ၵူဝ်ႇတႅင်ႇၼေႃႈ တူဝ်သြႃႇဢုပ်ႉၸိူဝ်းၸဝ်ႈ တူဝ်သြႃႇဢုပ်ႉၸိူဝ်းၸဝ်ႈ တင်းမႃးလူင်ၶူဝ်းလႅင် လူင်ႁဵတ်းသၼ်ႇတႃႇၶလွတ်ႉလူင်လႄႈၼေႃႈ ပၼ်လၢၵ်ႈသွင်ၵေႃႉၼႆႉ ပၼ်လၢၵ်ႈသွင်ၵေႃႉၼႆႉ ႁဵတ်းပျေႃႇ ႁဵတ်းၵႃႈ ႁဵတ်းၶူဝ် ႁဵတ်းၵႃႈ ႁဵတ်းဝႅၼ်ၼႃႇ ႁဵတ်းပုင်ႇသၼ်ႇတႃႇၶလွတ်ႉ။ သၼ်ႇတႃႇၶလွတ်ႉပဵၼ်ၽႂ် ၶလွတ်ႉမႃးႁဵတ်းၼႂ်းပွႆးၶရိတ်ႉသမၢတ်ႉလႃႇ ဢမ်ႇၸႂ်ႈၶႃႈ။ သၼ်ႇတႃႇၶလွတ်ႉၼႆႉ မိူဝ်ႈၸဝ်ႈယေႇသုၵိူတ်ႇလဵင်ႉၼၼ်ႉ မၼ်းပႆႇမီးၵွၼ်ႇၶႃႈၼေႃႈ။ မၼ်းဢမ်ႇၸႂ်ႈမႃႇၵုပိၺ်ႇၺႃႇသီႇၶႃႈၼေႃႈ။ သၼ်ႇတႃႇၶလွတ်ႉၼႆႉ ဢမ်ႇၸႂ်ႈမႃႇၵုပိၺ်ႇၺႃႇ မၼ်းပဵၼ်ထၢင်ႇ သၼ်ႇတႃႇၶလွတ်ႉ ပေႃးတေႁဝ်းၶႃႈလဵပ်ႈႁဵၼ်းတူၺ်း ပိုၼ်းမၼ်း တမႅင်းမၼ်း သမႅင်းမၼ်း ယႃႇသွင်ႇမၼ်း ႁဝ်းၵေႃႈတေလႆႈ သၼ်ႇတႃႇၶလွတ်ႉၼႆႉ ပဵၼ်သႅင်ႉၼိၶလတ်ႉ ဝႃႈၼၼ်ၶႃႈ။ ပဵၼ်ၵူၼ်းထိူၵ်ႈၵီႇ ပဵၼ်ၵူၼ်းထိူၵ်ႈၵီႇၶႃႈ။ မိူဝ်ႈ AD 280 ၼၼ်ႉၶႃႈၼေႃႈ မၼ်းပဵၼ်ၵူၼ်းၵေႃႉၼၼ်ႉၶႃႈ။ ၶဝ်ႁွင်ႉမႃး ၼိၶလတ်ႉ ၶဝ်ဝႃႈ သႅင်ႉၼိၶလတ်ႉ ၵွပ်ႈပိူဝ်ႈၽႂ်လႃႇ မၼ်းပဵၼ် သႅင်ႉၼိၶလတ်ႉၼႆႉ ပဵၼ်ၵေႃႉဢၼ်ပရႁိတ ပရႁိတၵေႃႉၼိုင်ႈ။ မၼ်းၵေႃႉၼႆႉ ပဵၼ်ၵူၼ်းဢၼ်မီးၸႂ် ဢၼ်ၼေႃႈ ဢီးလူပိူၼ်ႈ မီးၸႂ်ၵႂႃႇၸႃႇၵ ၽေးၸွၼ်းယိုၼ်ႈမႅင်ႇပၼ်ပိူၼ်ႈ မၼ်းမေႃၸွႆႈပိူၼ်ႈထႅမ်ပိူၼ်ႈၶႃႈ။ ၵူၼ်းယၢၵ်ႈၵူၼ်းၽၢၼ် ၵူၼ်းတုၵ်ႉၶၸိူဝ်းၼၼ်ႉ မၼ်းမေႃၸွႆႈပိူၼ်ႈၶႃႈ။ မၼ်းမေႃပၼ်လၢၵ်ႈသွင်ႇပိူၼ်ႈၶႃႈ။ ဢေႃႈ မၼ်းမေႃၵႂႃႇၸွႆႈထႅမ်ၸိူဝ်းဢၼ်ယၢၵ်ႈၽၢၼ် ၸိူဝ်းဢၼ်တုၵ်ႉၶ ပၼ်လၢၵ်ႈသွင်ႇလုၵ်ႈဢွၼ်ႇ ပၼ်လၢၵ်ႈသွင်ႇၵူၼ်းလူင် မၼ်းမေႃပၼ်လၢၵ်ႈသွင်ႇပိူၼ်ႈၶႃႈ။ သႅၼ်ႇတႃႇၶလွတ်ႉၼႆႉ 1 ပီ 1 ပွၵ်ႈၶႃႈ။ 1 ပီ 1 ပွၵ်ႈ မၼ်းမေႃဢဝ်ၶူဝ်းၶွင်မၼ်းသေလႄႈၼေႃႈ ဢဝ်ၶူဝ်းၶွင်မၼ်း ဢဝ်လၢၵ်ႈသွင်ႇမၼ်းၼႆႉ ၵႂႃႇမႅင်ႇပၼ်ပိူၼ်ႈၶႃႈ။ မၼ်းယၢမ်ႈႁဵတ်းၸိူင်ႉၼႆၶႃႈ။ မၼ်းပဵၼ်ၵူၼ်းပရႁိတၵေႃႉၼိုင်ႈၶႃႈၼေႃႈ။ ၵူၼ်းၵေႃႉၼႆႉ ၸိုဝ်ႈသဵင်ယႂ်ႇၶႃႈ။ ပိူၼ်ႈၵေႃႈၵဵၵ်ႉၼႃႇၶႃႈ ပိူၼ်ႈၸူမ်းၼႃႇၶႃႈ။ ပေႃး 1 ပီ 1 ပွၵ်ႈ ပူႇထဝ်ႈလူင်ၼႆႉ ၼိၶလတ်ႉမႃးယဝ်ႉၼႆႉ မၼ်းတေဢဝ်ၶွင်ၶူဝ်းမႃးပၼ်ႁဝ်းယဝ်ႉၼႆ ပိူၼ်ႈမွင်းၶႃႈ။ ၵူၺ်းၵႃႈ ဝၢႆးသေမၼ်းတၢႆၵႂႃႇယဝ်ႉၼေႃႈ မၼ်းတၢႆၵႂႃႇမိူဝ်ႈ AD 345 ၼေႃႈ မၼ်းတၢႆၵႂႃႇယဝ်ႉၸိုင် ဢမ်ႇမီးယဝ်ႉ ႁၢႆၵႂႃႇယဝ်ႉ။ ၼိၶလတ်ႉၼႆႉ ဢမ်ႇမီးယဝ်ႉ ႁၢႆၵႂႃႇယဝ်ႉ။ ၵမ်းၼႆႉ ယင်းပဵၼ်ႁိုဝ်မႃး ႁိုင်မႃး ပေႃးပဵၼ်မီး ၶႂ်ႈမီး 1000 ပီပၢႆ 16th century, 16th century မီးပဵၼ် 1500 ပီ ထၢၼ်ႇၼၼ်ႉ 1500 ပီယဝ်ႉ။ ၵမ်းၼႆႉ ၸင်ႇၶိုၼ်းပေႃႇမႃးၶႃႈၼေႃႈ ၸင်ႇၶိုၼ်းပေႃႇမႃးၼေႃႈ။ မီးၵေႃႉဢၼ်ၶိုၼ်းၶႂ်ႈႁဵတ်းၵၢၼ်ငၢၼ်း ၼိၶလတ်ႉ ဢၼ်မၼ်းႁဵတ်းဢၼ်လီဢႃႈ AD 1822 ၼၼ်ႉၼေႃႈ ၶလႄးမႅၼ်ႉ ၶလၢၵ်ႉ မေႃးရိတ်ႉ ၽူဝ်ႇဢႅမ်ႇ မၼ်းဝႃႈၼၼ်ႉ ၵေႃႉၼႆႉ ၶလႄးမႅၼ်ႉ ၶလၢၵ်ႉၼႆႉ မၼ်းႁဵတ်းၵပျႃႇလဵင်ႇၵႃႇၶႃႈ။ ၵပျႃႇလဵင်ႇၵႃႇ မၼ်းတႅမ်ႈလွင်ႈသႅင်ႉၼိၶလတ်ႉ။ သႅင်ႉၼိၶလတ်ႉၼႆႉ မၼ်းမီးၸႂ်ၸေႇတၼႃႇမဵတ်ႉတႃႇၵႃႈႁိုဝ် မၼ်းႁၵ်ႉပိူၼ်ႈၵႃႈႁိုဝ် မၼ်းပိုတ်ႇၶွင်ၶူဝ်းပိူၼ်ႈ ၸွႆႈထႅမ်ပိူၼ်ႈ မၼ်းတႅမ်ႈၵႂႃႇ။ ဝၢႆးသေမၼ်းတႅမ်ႈယဝ်ႉ ၵႃႇတူၼ်းၼႆႉၵေႃႈ ဢွၵ်ႇမႃးၶႃႈ။ ႁဵတ်းပုင်ႇၵႃႇတူၼ်းၼႆႉၵေႃႈ ပုင်ႇၼိၶလတ်ႉၼႆႉ ႁဵတ်းဢွၵ်ႇၵႃႇတူၼ်းၼႆႉ တႅမ်ႈဢွၵ်ႇမႃး ပုင်ႇမၼ်းၸိူဝ်းၼၼ်ႉၶႃႈ။ ၵမ်းၼႆႉ ဝၢႆးသေၼၼ်ႉ ပဵၼ်ႁိုဝ်မႃးၼႆ ၶဝ်ၶႂ်ႈႁဵတ်းၶိုၼ်း ပရႁိတၼႆႉ ၶဝ်ၶႂ်ႈႁဵတ်းၵၢၼ်ၸိူင်ႉၼႆ ၵၢၼ်ငၢၼ်းဢၼ်ၸွႆႈပိူၼ်ႈထႅမ်ပိူၼ်ႈၼၼ်ႉၼႃႇ။ ၵမ်းၼႆႉ ၶဝ်ၶႂ်ႈႁဵတ်းၼၼ်ႉၼႃႇ။ ၵမ်းၼႆႉ တေႁဵတ်းႁိုဝ် ၵမ်းၼႆႉ ဢွၵ်ႇမႃးၼႃႇ ၸိုဝ်ႈသဵင်ဝႃႈ Salvation Army, Salvation Army မိူဝ်ႈ AD 1890 Salvation Army ဢွၵ်ႇမႃး ပေႃႇမႃးလႄႈ ၵမ်းၼႆႉ ၶဝ်ၶိုၼ်းႁဵတ်းၼႄလၢႆးဢၼ်မႂ်ႇယဝ်ႉ။ ၵမ်းၼႆႉ မိူၼ်ၸိူင်ႉၼင်ႇဝႃႈ ပဵၼ်ႁိုဝ် Santa Claus ဢဝ်ၸိုဝ်ႈမၼ်းၼႃႇ ဢဝ်ၸိုဝ်ႈမၼ်းဢွၵ်ႇဝႃႈ Santa Claus ၵူၼ်းၵျႃႇမၼီႇ ၼေႃႈ။ ၵမ်းၼႆႉ ဢဝ်ၸိုဝ်ႈမၼ်းဢွၵ်ႇမႃး Santa Claus ၼႆႉ ၸိုဝ်ႈမၼ်း Santa Claus ႁႂ်ႈလႆႈၸိုဝ်ႈ Santa Claus ၼႆႉ ၵမ်းၼႆႉ ဢွၵ်ႇမႃး ပူႇထဝ်ႈ ၼေႃႈ လုင်းၶူဝ်းလႅင်ႁေလႄႈ တိုဝ်းမွၵ်ႇႁူဝ်လႅင်သေလႄႈ ၼေႃႈ ဢၼ်လူတ်ႇႁွၵ်ႇလူင်သေလႄႈ ပူႇထဝ်ႈၼႆႉ ၵမ်းၼႆႉ ဢဝ်မၼ်း မၼ်းဢဝ် ႁဵတ်းပုင်ႇႁၢင်ႈ သႅင်ႉၼိၶလတ်ႉလႄႈ ၼေႃႈ မၼ်းႁဵတ်းပုင်ႇႁၢင်ႈ သႅင်ႉၼိၶလတ်ႉလႄႈ မၼ်းမႅင်ႇၶွင်ၽၢၵ်ႇလႃႈသွင်ႇၶဝ် ၵမ်းၼႆႉၼႆႉ ၵေႃႈပိူၼ်ႈၸင်ႇႁွင်ႉမၼ်းဝႃႈ Santa Claus ၼႃႇ Father of Christmas တႄႉယင်းဝႃႈၼေႃႈ။ ပေႃးၶရိတ်ႉသမၢတ်ႉပွႆးၼႆႉ မၼ်းၼႆႉ ပဵၼ်ပေႃႈမၼ်းယဝ်ႉ ပဵၼ်ပေႃႈၶရိတ်ႉသမၢတ်ႉယဝ်ႉ။ ၵမ်းၼႆႉ ဢဝ်သႅၼ်ႇတႃႇၶလွတ်ႉၼႆႉ ပေႃႇပူႇလႃႇမႃးယဝ်ႉ ၼေႃႈ။ ၵူၼ်းၵဵၵ်ႉၼမ်ယဝ်ႉ ၵူၼ်းႁူႉၼမ်ယဝ်ႉ လုၵ်ႈဢွၼ်ႇၵူၼ်းလူင်ၵဵၵ်ႉၼႃႇယဝ်ႉ ၼေႃႈ လႆႈၶွင်ပၢၵ်ႇလၢၵ်ႈသွင်ႇၼႃႇ။ ၵမ်းၼႆႉ သႅၼ်ႇတႃႇၶလွတ်ႉၼႆႉ ၶဝ်ႈမႃးယဝ်ႉ ၶဝ်ႈမႃးၼႂ်းပွႆးၶရိတ်ႉသမၢတ်ႉယဝ်ႉ ၶဝ်ႈမႃးဢဝ်ဢွင်ႈၸဝ်ႈယေႇသုၵွၼ်ႇယဝ်ႉ။ ၸဝ်ႈယေႇသုႁၢႆဝႆႉယဝ်ႉ။ သႅၼ်ႇတႃႇၶလွတ်ႉၼႆႉ ပဵၼ်မိူၼ်ၸိူင်ႉၼင်ႇဝႃႈ ပွႆးၶရိတ်ႉသမၢတ်ႉၼႆႉ ပဵၼ်ပွႆးမၼ်းယဝ်ႉ။ မိူၼ်ၸိူင်ႉၼင်ႇပဵၼ်ပွႆးသႅၼ်ႇတႃႇၶလွတ်ႉယဝ်ႉ။ ပေႃးဢမ်ႇပၼ်သႅၼ်ႇတႃႇၶလွတ်ႉၼႆ မၼ်းဢမ်ႇၸႂ်ႈပွႆးၶရိတ်ႉသမၢတ်ႉယဝ်ႉ။ မၼ်းပဵၼ်ၵႂႃႇၸိူင်ႉၼၼ်ၼႃႇ ပီႈၼွင်ႉၶဝ်။ ဢၼ်ၼႆႉယဝ်ႉ ပေႃးပဵၼ်မႃး ၵၢပ်ႈၵႃႇလတီႈလိုၼ်းသုတ်းၼႆႉ ၼေႃႈ ၸဝ်ႈယေႇသု ၼေႃႈ လႆႈၶၢမ်ႇတၢင်းဢၼ်သုၼ်ႉပႅတ်ႈလႄႈ လႆႈၶၢမ်ႇတၢင်းဢၼ် ဢၼ်ႇတိၶရိတ်ႉၶဝ် ဢၼ်ဢဝ်ဢွင်ႈၸဝ်ႈယေႇသုၸိူဝ်းၼၼ်ႉ ပေႃႇမႃး။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ် တွင်းလီလီ သႅၼ်ႉၼိၶလတ်ႉ ဢၼ်ဝႃႈ သႅၼ်ႇတႃႇၶလွတ်ႉၼၼ်ႉ မၼ်းဢမ်ႇၸပ်းသႅင်ႇလူၺ်ႈၵၼ်တင်း ပွႆးၸဝ်ႈယေႇသုၵိူတ်ႇလဵင်ႉ။ မိူဝ်ႈၸဝ်ႈယေႇသုၵိူတ်ႇလဵင်ႉၵေႃႈ မၼ်းမီး ၼေႃႈ။ ၵွပ်ႈပိူဝ်ႈၼႆ ပွႆးၶရိတ်ႉသမၢတ်ႉၼႆႉ ပဵၼ်ပွႆးၶရိတ်ႉသမၢတ်ႉ ပဵၼ်ပွႆးၸဝ်ႈယေႇသုၵိူတ်ႇလဵင်ႉ ဢမ်ႇၸႂ်ႈပွႆးသႅၼ်ႇတႃႇၶလွတ်ႉၶႃႈၼႃႈ။ တွင်းလီလီၶႃႈ ၼေႃႈ။ ယႃႇပေႁႂ်ႈလႆႈပဵၼ်ပွႆးသႅၼ်ႇတႃႇၶလွတ်ႉၶႃႈ ပီႈၼွင်ႉၶဝ်။ သမ်ႉထႅင်ႈ ၶႄႇရူဝ်ႇသိင်ႇၵိင်း ၼေႃႈ လွင်ႈတၢင်းဢၼ်ၶဝ်ၶႃႈဢွၵ်ႇႁွင်ႉၵႂၢမ်း ၶႄႇရူဝ်ႇ ဢၼ်ဝႃႈ ၶႄႇရူဝ်ႇသိင်ႇၵိင်း ႁဵတ်းႁိုဝ်ပဵၼ်မႃး။ ၶႄႇရူဝ်ႇသိင်ႇၵိင်းၼႆႉ ဝႃႈပွင်ႇသင်ၶႃႈလႃႇ။ မိူဝ်ႈၼႆႉ ၶႃႈလႆႈၽတ်းဢၢၼ်ႇလိၵ်ႈဢၼ်ၼိုင်ႈၶႃႈ။ လိၵ်ႈဢၼ်ၼိုင်ႈၼေႃႈ သြႃႇလူင် ၼေႃႈ သြႃႇလူင် Reverend Doctor ၼေႃႈ လႃးရိပ်ႉ မရိပ်ႉ တႅမ်ႈဢွၵ်ႇမႃးၶႃႈ ၼေႃႈ Reverend Doctor လႃးရိပ်ႉ မရိပ်ႉ မၼ်းပဵၼ်ၽႂ်။ မၼ်းပဵၼ် MIT တုတိယၵျွင်းဢူၵ်းၶႃႈ။ မၼ်းပဵၼ် MIT တုတိယၵျွင်းဢူၵ်း။ မိူဝ်ႈပီၼႆႉ ၶႃႈၵေႃႈလႆႈထူပ်းမၼ်းၵမ်းၼိုင်ႈၶႃႈ။ မၼ်းမႃးၵႃႈတီႈၼႆႈ သြႃႇလူင်ပႃးၼႆႉ မၼ်းလၢတ်ႈဝႆႉၸိူင်ႉႁိုဝ် ၼေႃႈ မၼ်းဝႃႈ ၼေႃႈ ท่านမၢၼ်ႇမတွေ့ချင်တဲ့ Christmas၊ ท่านမၢၼ်ႇမတွေ့ချင်တဲ့ Christmas။ မၼ်းဢဝ်ၽၢႆႇမၢၼ်ႈတႅမ်ႈၶႃႈၼေႃႈ ၼေႃႈ အဓိကနဲ့ သာမည မၼ်းဝႃႈၸိူင်ႉၼၼ်ၶႃႈ။ မၼ်းတႅမ်ႈဝႆႉၶႅမ်ႉၼႃႇၶႃႈၼေႃႈ။ မၼ်းလႆႈပဵၼ်သြႃႇလူင်ၶႃႈ PhD သြႃႇလူင်ၶႃႈ။ မၼ်းတႅမ်ႈဝႆႉၸိူင်ႉႁိုဝ်ၶႃႈ မၼ်းဝႃႈ မၼ်းလႆႈထူပ်းမၼ်းၺႃးမႃးၶႃႈဝႃႈ မိူဝ်ႈ 1997 ၶႃႈ။ 1997 မၼ်းလႆႈထူပ်းလႆႈၺႃးမႃး။ မိူဝ်ႈၼၼ်ႉဝႃႈ မၼ်းၽၢၼ်ၶႃႈ မၼ်းၽၢၼ်ဝႃႈ မၼ်းတုၵ်ႉၶၼႃႇၶႃႈဝႃႈ။ မၼ်းမီးမႄႈ မီးလုၵ်ႈဢွၼ်ႇၵေႃႉၼိုင်ႈ ၼေႃႈ လဵၵ်ႉလဵၵ်ႉဢွၼ်ႇဢွၼ်ႇ ၶဝ်သၢမ်ပေႃႈမႄႈလုၵ်ႈ ယူႇတီႈယၢင်ႇၵုင်ႇ ယူႇတီႈဢိၼ်းသဵင်ႇ လႄႈၵေႃႈ ၶၢတ်ႈႁိူၼ်းပိူၼ်ႈယူႇၶႃႈဝႃႈ။ ၶၢတ်ႈႁိူၼ်းပိူၼ်ႈယူႇၼႆႉ ဢူဝ်း ငိုၼ်းၵေႃႈဢမ်ႇမီးၶႃႈဝႃႈ မၼ်းယၢပ်ႇၼႃႇ။ တင်းႁိူၼ်းတင်းယေးၼႆႉ ငိုၼ်း 100 ယင်းဢမ်ႇမီးၶႃႈဝႃႈ ငိုၼ်း 100 ဢမ်ႇထူၼ်ႈ။ ၵွပ်ႈပိူဝ်ႈၼႆ လုၵ်ႈတႃႇတေ တႃႇဢၼ်လုၵ်ႈဢွၼ်ႇလႅင် လုၵ်ႈဢွၼ်ႇလဵၵ်ႉ တေၵိၼ်ၼမ်ႉလူမ်းၼၼ်ႉၼႃႇ တႃႇတေသိုဝ်ႉၼမ်ႉလူမ်းၼၼ်ႉၼႃႇ ၶဝ်လႆႈဢဝ်ၶူဝ်းၶွင်ဢၼ်ၵဝ်ႇဢၼ်မွင်ၸိူဝ်းၼၼ်ႉၵႂႃႇၶၢႆ ၶၢႆပၼ်ပိူၼ်ႈၶႃႈ ၶၢႆၶူဝ်းၵဝ်ႇၶႃႈ ၶၢႆၶူဝ်းၵဝ်ႇ လႆႈငိုၼ်းမႃးလႄႈ သိုဝ်ႉ ၼေႃႈ ၶဝ်ႈမုၼ်း သိုဝ်ႉၼူမ်းမူင်ႉၼေႃႈ မိူၼ်ၼင်ႇဝႃႈ ၼမ်ႉၼူမ်းၸိူဝ်းၼႆႉ မႃးလဵင်ႉလုၵ်ႈဢွၼ်ႇၶႃႈ။ မၼ်းထၢၼ်ႇၼၼ်ႉၶႃႈဝႃႈ မၼ်းတင်းႁိူၼ်းတင်းယေးၼႆႉ ငိုၼ်း 100 ဢမ်ႇမီးဝႃႈ မၼ်းၽၢၼ်ၼႃႇ။ ၽႅဝ်ပွႆးၶရိတ်ႉသမၢတ်ႉမႃးယဝ်ႉဝႃႈ ၵမ်းၼႆႉ ၶဝ်ၸိူဝ်းဢၼ်တေမႃးႁဵတ်း ၶႄႇရူဝ်ႇသိင်ႇၵိင်း ၵၼ်ဝႃႈၼႃႇ တေမႃးႁွင်ႉၵႂၢမ်း တေမႃးႁဵတ်း ၶႄႇရူဝ်ႇသိင်ႇၵိင်းၼႃႇ ၸုမ်းၼၼ်ႉၶႃႈဝႃႈ မႃးပၼ်ၽိၵ်ႉသႃႇတီႈၶဝ်ဝႃႈ မႃးပၼ်ၽိၵ်ႉသႃႇဝႃႈၸိူင်ႉႁိုဝ်ၼႆ ဝၼ်းၼၼ်ႉ ဝၼ်းၼႆႉ ဝၼ်းၼႆႉ ၶိင်ႇၼႆႉ ႁဝ်းတေမႃးႁဵတ်းၵႂၢမ်း ၶႄႇရူဝ်ႇသိင်ႇၵိင်း တီႈသူၼႆ ၼေႃႈ ႁဵတ်းတီႈဢဝ်ၽိၵ်ႉသႃႇမႃးပၼ်ၶဝ်ဝႃႈ ၵမ်းၼႆႉ သြႃႇၼၼ်ႉၵေႃႈ ႁပ်ႉဢဝ်ယဝ်ႉ ႁပ်ႉဢဝ်လႄႈ မၼ်းလႆႈႁၼ်ၼေႃႈ မၼ်းလႆႈႁၼ်ဝႃႈ ဢေႃႈ ၶဝ်တေမႃးႁဵတ်း ၶႄႇရူဝ်ႇသိင်ႇၵိင်း တေမႃးႁွင်ႉၵႂၢမ်းတီႈႁဝ်းယဝ်ႉ မၼ်းတေၸူမ်းႁိုဝ် တေၶီႁိုဝ် မၼ်းပေႃးဢမ်ႇဝႃႈယဝ်ႉဝႃႈ ၸူမ်းၵေႃႈၸူမ်းဝႃႈ ၶီၵေႃႈၶီဝႃႈ ၵွပ်ႈပိူဝ်ႈသင်ဝႃႈ ၸူမ်းမၼ်းဝႃႈၼၼ် ဢေႃႈ ပိူၼ်ႈတေမႃးႁွင်ႉၵႂၢမ်း တီႈႁိူၼ်းႁဝ်း ႁဝ်းၸူမ်းဢိူဝ်ႈ ၵူၺ်းၵႃႈၶီသင် ၶီဢၼ်ဝႃႈ ႁဝ်းဢမ်ႇမီးငိုၼ်းတေပၼ် ဢလူႇငူၺ်ႇ တေပၼ်ငိုၼ်းလူႇၶဝ် ႁဝ်းဢမ်ႇမီးငိုၼ်းဢႃႈ။ ပေႃးပိူၼ်ႈမႃးႁဵတ်းၵႂၢမ်းၶႄႇလႄႈ တိုၼ်းလႆႈပၼ်ငိုၼ်းၼႃႇ၊ ပေႃးဢမ်ႇပၼ်ငိုၼ်းၵေႃႈ ဢမ်ႇလႆႈလူး။ မိူၼ်ၸိူင်ႉၼင်ႇဝႃႈ မီးထုင်းၸၢမ်ႇမၼ်းယဝ်ႉ လူဝ်ႇပၼ်ငိုၼ်းဢိူဝ်ႈ၊ လူဝ်ႇပၼ်လၵ်းသွင်ဢိူဝ်ႈ၊ ပေႃးပိူၼ်ႈမႃးႁဵတ်းၵႂၢမ်းတီႈႁဝ်း ႁဝ်းလူဝ်ႇပၼ်ဢိူဝ်ႈ၊ ပေႃးဢမ်ႇပၼ်ဢမ်ႇလႆႈ။ တိုၼ်းတေလႆႈပၼ် ႁဝ်းသမ်ႉဢမ်ႇမီးသင်ပၼ်ၼႃႇ။ တေႁဵတ်းႁိုဝ်ၼႃႇ၊ ၸွင်ႇတေႁပ်ႉဢမ်ႇႁပ်ႉ၊ ပေႃးဢမ်ႇႁပ်ႉၼႆၵေႃႈ သမ်ႉမိူၼ်ၼင်ႇဝႃႈလိူင်ႇဢိူဝ်ႈ၊ မိူၼ်ၼင်ႇဝႃႈ ႁဝ်းဢမ်ႇမၢတ်ႈပိူၼ်ႈဢိူဝ်ႈ၊ ႁဝ်းဢမ်ႇႁပ်ႉၼႆဢမ်ႇလႆႈ၊ ႁပ်ႉၼႆၵေႃႈ သမ်ႉဢမ်ႇမီးငိုၼ်းလၵ်းသွင်ပၼ်။ မိူၼ်ၸိူင်ႉၼင်ႇၶႃႈ ယၢမ်ႈငိၼ်းဝႃႈ ၵႂႃႇတူၵ်းသူးဢႃႈ၊ တူၵ်းသူးဢီႈသင်ၶႃႈၼႃႇ။ ႁဵတ်းၶႄႇရူဝ်ႇသိင်ႇၵိင်းၼႆႉ ဢမ်ႇၸႂ်ႈၵႂႃႇတူၵ်းသူးၶႃႈၼႃႇ။ တွင်းလီလီၶႃႈ ယႃႇပေဝႃႈၽိတ်းၶႃႈ ၼေႃႈ။ ႁဝ်းၶႃႈဢွၵ်ႇၶႄႇရူဝ်ႇသိင်ႇၵိင်း ၵႂႃႇႁွင်ႉၵႂၢမ်းၼၼ်ႉ ၵႂႃႇပိုၼ်ၶၢဝ်ႇ သၢင်ႈသိူဝ်းပျေႃႇ လွင်ႈၸဝ်ႈယေႇသုၵိူတ်ႇလဵင်ႉၼၼ်ႉၸိုင် ဢမ်ႇၸႂ်ႈၵႂႃႇတူၵ်းသူးၶႃႈ။ တွင်းလီလီၶႃႈ။ ႁဝ်းၶႃႈၵႂႃႇႁဵတ်းၶႄႇရူဝ်ႇသိင်ႇၵိင်းၼႆႉ ဢမ်ႇၸႂ်ႈၵႂႃႇတူၵ်းသူး၊ ဢမ်ႇၸႂ်ႈၵႂႃႇၵဵပ်းငိုၼ်း၊ ဢမ်ႇၸႂ်ႈၵႃႈဢဝ်ငိုၼ်းလူႇ ႁဝ်းၶႃႈၵႂႃႇလၢတ်ႈၼႄပိုၼ်ၶၢဝ်ႇ လွင်ႈၸဝ်ႈယေႇသုၵိူတ်ႇလဵင်ႉယဝ်ႉ ႁႂ်ႈတၢင်းၼိမ်တၢင်းလီ သူးၸိတ်ႉသူးမင်ႇၵလႃႇၸဝ်ႈယေႇသု တူၵ်းႁွတ်ႈၵႃႈၼိူဝ်ႁိူၼ်းၼႆႉသေၵမ်း ၵႃႈၼိူဝ်သူၵူႈၵေႃႉၵူႈၵူၼ်းသေၵမ်း။ ႁဝ်းၶႃႈၵႂႃႇသူးတွင်းပၼ်ပိူၼ်ႈ ႁဝ်းၶႃႈၵႂႃႇပိုၼ်ၶၢဝ်ႇသၢင်ႈပၼ်ပိူၼ်ႈၶႃႈ ၵႂႃႇပၼ်ၶႃႈ ဢမ်ႇၸႂ်ႈၵႂႃႇဢဝ်ၶႃႈၼႃႇ။ ႁဝ်းၶႃႈတွင်းလီလီၶႃႈ။ မၼ်းဝႃႈၸိူင်ႉႁိုဝ် မၼ်းလႆႈၶၢမ်ႇၸိူင်ႉၼၼ်မႃး မၼ်းလႆႈၶၢမ်ႇၸိူင်ႉၼၼ်မႃးဝႃႈ။ ၵွပ်ႈပိူဝ်ႈၼႆ မၼ်းၸင်ႇဝႃႈ ႁဝ်းၶႃႈလူဝ်ႇဝူၼ်ႉမႄးလီလီ။ လွင်ႈတၢင်းႁဝ်းၶႃႈၵႂႃႇႁဵတ်းၵႂၢမ်းၵႄႈလိူဝ်သိုင်ႇၵိင်း တီႈပိူၼ်ႈၼၼ်ႉၸိုင် ဢမ်ႇၸႂ်ႈဝႃႈၵႂႃႇယွၼ်းငိုၼ်းပိူၼ်ႈ ဢမ်ႇၸႂ်ႈဝႃႈၵႂႃႇတူၵ်းသူး ဢမ်ႇၸႂ်ႈဝႃႈၵႂႃႇဢဝ်ငိုၼ်းလူႇ ဢမ်ႇၸႂ်ႈဝႃႈပုၼ်ႈတႃႇ fundraising ၼေႃႈ ပုၼ်ႈတႃႇတေလႆႈငိုၼ်းလူႇၼမ်ၼမ် ႁဝ်းၶႃႈႁဵတ်းဢမ်ႇၸႂ်ႈၶႃႈ။ ႁဝ်းၶႃႈၵႂႃႇပိုၼ်ၶၢဝ်ႇ သၢင်ႈသိူဝ်းပျေႃႇၵႂႃႇ ၵႂႃႇပၼ်လၵ်းသွင်တီႈပိူၼ်ႈ။ လူဝ်ႇႁူႉၸိူင်ႉၼၼ်ဝႃႈ လူဝ်ႇတွင်းၸိူင်ႉၼၼ် ၸႂ်ႈၶႃႈယဝ်ႉ မႅၼ်ႈတႄႉၶႃႈ။ ဢၼ်ၼႆႉ ႁဝ်းႁဵတ်းၽိတ်းဝႆႉဢႃႈ တေႃႈလဵဝ်ၼႆႉ ႁဵတ်းၽိတ်းဝႆႉဢႃႈ။ ပေႃးဢွၵ်ႇၵႄႈလိူဝ်သိုင်ႇၵိင်းယဝ်ႉ ၵႂႃႇႁႃငိုၼ်းၼႃႇ မၢင်ၸုမ်းၶႃႈယၢမ်ႈထူပ်းမႃးၶႃႈ 2013 ပီၶႃႈ ၵႂႃႇမိူင်းတႆး ၸိူဝ်းၸဝ်ႈတႆးၸိူဝ်းၼၼ်ႉ ၸိူဝ်းၸဝ်ႈတႆး ၸိူဝ်းၸဝ်ႈဢၼ်ၼိုင်ႈၶႃႈ ၶဝ်ႁဵတ်းသၢမ်ၸုမ်းၶႃႈ ၸုမ်းၵူၼ်းၸၢႆး ၸုမ်းမႄႈယိင်း ၸုမ်းၵူၼ်းၼုမ်ႇၶႃႈ သၢမ်ၸုမ်း ၵႂႃႇႁဵတ်းၵႄႈလိူဝ်သိုင်ႇၵိင်း သၢမ်ၸုမ်းၶႃႈ ဢွၵ်ႇၵႂႃႇၶႃႈ သၢမ်ၸုမ်း။ ဝႃႈႁဵတ်းသင်သမ်ႉဢွၵ်ႇၵႂႃႇတင်းၼမ်ထၢၼ်ႇၼႆ ၸုမ်းလဵဝ်ဢမ်ႇလႆႈႁႃႉ ႁဵတ်းသင်သမ်ႉဢွၵ်ႇသၢမ်ၸုမ်းၶႃႈ။ ပေႃးၵႂႃႇသၢမ်ၸုမ်း တေလႆႈဢလူႇငူၺ်ႇ ငိုၼ်းလူႇသၢမ်ဢၼ်။ ပေႃးၵႂႃႇၸုမ်းၼိုင်ႈၵေႃႈ တေလႆႈဢၼ်ၼိုင်ႈဝႆႉ၊ သၢမ်ၸုမ်းၼႆႉ တေလႆႈသၢမ်ဢၼ်။ ၵွပ်ႈပိူဝ်ႈၼႆလႄႈ ႁဝ်းတေလႆႈငိုၼ်းလူႇၼမ်ၼမ်၊ ႁဝ်းတေလႆႈငိုၼ်းလူႇသၢမ်ပုၼ်ႈၼေႃႈ။ ၵွပ်ႈၼႆ သၢမ် ဢွၵ်ႇၵႂႃႇသၢမ်ၸုမ်း။ ၶဝ်ႁူႉ ၶဝ်တေလႆႈၼၼ်ႉၵူၺ်း၊ ၶဝ်ဢမ်ႇႁူႉ ၵေႃႉဢၼ်ၶဝ်ၵႂႃႇၵဵပ်းငိုၼ်းလူႇၼၼ်ႉ ၵေႃႉၼၼ်ႉသမ်ႉတေလႆႈပၼ်သၢမ်ပွၵ်ႈ။ ၵူၼ်းၸၢႆးမႃးယဝ်ႉၼႆၵေႃႈပုၼ်ႈ၊ ၵူၼ်းယိင်းၶဝ် ၸုမ်းၵူၼ်းယိင်းမႃး ၵေႃႈလႆႈပၼ်၊ ၵူၼ်းၸုမ်းၵူၼ်းၼုမ်ႇမႃးၵေႃႈလႆႈပၼ်၊ လႆႈပၼ်ပဵၼ်သၢမ်ပွၵ်ႈ။ ၶဝ်ဢမ်ႇဝူၼ်ႉဢမ်ႇသွၼ်ႇ ဢၼ်ဝႃႈၵေႃႉၼၼ်ႉတေလႆႈပၼ်ငိုၼ်းလူႇသၢမ်ပွၵ်ႈ၊ ၶဝ်ၵွႆးဝူၼ်ႉ ၶဝ်သွၼ်ႇ ၶဝ်တေလႆႈသၢမ်ပွၵ်ႈ။ ဢၼ်ၼႆႉၽိတ်းၼႃႇၶႃႈ၊ ၽိတ်းၼႃႇၶႃႈ။ ၸိူဝ်းၸဝ်ႈၸိူဝ်းၼႆႉၼႆႉ ၽိတ်းၼႃႇၶႃႈ။ ၸိူဝ်းၸဝ်ႈၸိူဝ်းၼႆႉၼႆႉ ဢမ်ႇၸႂ်ႈဝႃႈႁႃငိုၼ်းၶႃႈ၊ ဢမ်ႇၸႂ်ႈဝႃႈႁႃငိုၼ်းလူႇၶႃႈ။ ပွႆးၶရိတ်ႉသမတ်ႉ ၵႄႈႁဵတ်းၶႄႇရူဝ်ႇၼႆႉၸိုင် ဢမ်ႇၸႂ်ႈဝႃႈၵႂႃႇၵဵပ်းငိုၼ်းလူႇ ၵႂႃႇတူၵ်းသူးၶႃႈ။ ႁဝ်းၶႃႈၵႂႃႇပိုၼ်ၶၢဝ်ႇငၢဝ်း သၢင်ႈသိူဝ်းပျေႃႇ ၼေႃႈ ၵႂႃႇၶၢမ်ႇသၢၵ်ႈသေႇ ၵႂႃႇပၼ်မင်ႇၵလႃႇတၢင်းလီ တီႈႁိူၼ်းၼၼ်ႉၶႃႈ ပီႈၼွင်ႉၶဝ်။ ၶႄႇရူဝ်ႇသိုင်ႇၵိင်းၼႆႉ ဢွၵ်ႇမႃးၸိူင်ႉႁိုဝ်၊ ၶႄႇရူဝ်ႇ ဢၼ်ဝႃႈၼၼ်ႉ ဝႃႈပွင်ႇသင်၊ ၶႄႇရူဝ်ႇ ဝႃႈၼၼ်ႉ dance, song and praise and joy တၢင်းဢၼ်ၵႃႈဝႅၼ်ၶႃႈဝႃႈ၊ တၢင်းဢၼ်ၵႃႈဝႅၼ်ၶႃႈ။ ၶႄႇရူဝ်ႇ ၶႄႇရူဝ်ႇ ဢၼ်ဝႃႈၼၼ်ႉ ၶႄႇရူဝ်ႇ ဝႃႈပွင်ႇသင်၊ ဢၼ်ၵႃႈဝႅၼ် ႁွင်ႉၵႂၢမ်းၸူမ်းသိူဝ်းမူၼ်ႈပျေႃႇ။ ဢေႃႈ ၶႄႇရူဝ်ႇၼႆႉ ပဵၼ်တၢင်းဢၼ်ဝႃႈ ႁွင်ႉၵႂၢမ်းၵႃႈဝႅၼ် ၸူမ်းသိူဝ်းမူၼ်ႈပျေႃႇၶႃႈ။ ဢထိပ်ႉပႄႇမၼ်း ၶႄႇရူဝ်ႇ ၼေႃႈ။ သမ်ႉထႅင်ႈ ၵႂၢမ်းၼႆႉၸိုင်ဝႃႈ မိူဝ်ႈၶဝ်ပႆႁဵတ်းပွႆးၶရိတ်ႉသမတ်ႉၼၼ်ႉၸိုင် မၼ်းၸႂ်ႈၶရိတ်ႉသမတ်ႉသွင်ႇ ဢမ်ႇၸႂ်ႈၵႂၢမ်းၶရိတ်ႉသမတ်ႉ ဢမ်ႇၸႂ်ႈၵႂၢမ်းၸဝ်ႈယေႇသု၊ ပဵၼ်ၵႂၢမ်းဢၼ်ဢမ်ႇပႆႇပဵၼ်ၶရိတ်ႉယၢၼ်ႇ၊ ပဵၼ်ၵႂၢမ်းသႃႇသၼႃႇပႃႉၶဝ်ၶႃႈ။ သႃႇသၼႃႇပႃႉၶဝ် ပေႃးႁွင်ႉဝႆႉယဝ်ႉ ၸႂ်ႈဢေႃႈ။ ဢၼ်ၼၼ်ႉဝႃႈႁူႉ မိူဝ်ႈၶရိတ်ႉသမတ်ႉ ပႆႇပေႃႇပႆႇပဵၼ်မႃးၼၼ်ႉၸိုင် AD 335 ပီၼၼ်ႉ ပႆႇပေႃႇပႆႇပဵၼ်မႃးၼၼ်ႉၸိုင် ၶဝ်ဝႆႈဝၼ်းၶႃႈလူး။ ၶဝ်ပေႃးႁဵတ်း ပေႃးႁဵတ်းဝႆႉ ဝၼ်းဝႆႈဝၼ်းၼႆႉ ၶဝ်ႁွင်ႉမေႃႁွင်ႉၵႂၢမ်းပုၼ်ႉၼႃႇ ဝႆႈၽြႃးဝၼ်းၶဝ်ၶႃႈလူး။ ၵႂၢမ်းၸိူဝ်းၼၼ်ႉ ၶဝ်မီးဢေႃႈ။ ၵႂၢမ်းၸိူဝ်းၼၼ်ႉ ၵမ်းၼႆႉ ဢဝ်ပဵၼ်ၶႄႇရူဝ်ႇမႃး ၵမ်းၼႆႉ မၼ်းပဵၼ်ၸိူင်ႉႁိုဝ် ဢမ်ႇၸႂ်ႈၶႃႈ ၼေႃႈ။ ၵွပ်ႈၼႆ ၵွပ်ႈပိူဝ်ႈၼႆလႄႈ ပေႃးၽႅဝ်မႃး AD 129 ၵမ်းၼႆႉ ၸင်ႇမႃး ပီႇသျွပ်ႉလူင် ၸင်ႇႁဵတ်းမႃး တေႁဵတ်းၵႂၢမ်း ဢၼ်ၸပ်းသႅင်ႇၵၼ်တင်း ၸဝ်ႈယေႇသုၵိူတ်ႇလဵင်ႉ AD 1223 ၼႆႉ ၵမ်းၼႆႉ ၸင်ႇ သႅင်ႉၾရႅၼ်ႇသိတ်ႉ ဢႃႇသိတ်ႉ ၵမ်းၼႆႉ ႁဵတ်း မိူၼ်ၸိူင်ႉဝႃႈ ပလေး ဢၼ်ဝႃႈ တၢင်းဢၼ်ပျႃး ၼေႃႈ တၢင်းဢၼ်ပျႃးၸၢတ်ႈ လွင်ႈၸဝ်ႈယေႇသုၵိူတ်ႇလဵင်ႉ ၸိူင်ႉၼႆမႃး။ ၵွပ်ႈပိူဝ်ႈၼႆ ၶႄႇရူဝ်ႇသိင်ႇၵိင်း ဢၼ်ဝႃႈၼၼ်ႉ ႁူႉလီလီၶႃႈ။ ၶႄႇရူဝ်ႇ ဢၼ်ဝႃႈၼၼ်ႉ ပဵၼ်တၢင်းဢၼ်ႁွင်ႉမေႃႁွင်ႉၵႂၢမ်း မူၼ်ႈပျေႃႇသိူဝ်းၸူမ်း ပဵၼ်တၢင်းဢၼ်လၢတ်ႈၼႄ ၼေႃႈ ပိုၼ် ၼေႃႈ ၶၢဝ်ႇငၢဝ်းသၢင်ႈသိူဝ်းပျေႃႇ လွင်ႈၸဝ်ႈယေႇသုၵိူတ်ႇလဵင်ႉ ႁႂ်ႈလႆႈဢဝ်တင်း ပၢင်လီမင်ႇၵလႃႇသေလႄႈ ၼေႃႈ ႁႂ်ႈလႆႈမႃးပၼ်တီႈပိူၼ်ႈတၢင်ႇၵေႃႉ။ ဢမ်ႇၸႂ်ႈႁိူၼ်းၶရိတ်ႉယၢၼ်ႇၼၼ်ႉလႄႈဝႆႉၶႃႈ။ တေႃႈလဵဝ်ၼႆႉ ႁဝ်းၶႃႈယၢမ်ႈၵႂႃႇၼႆႉ ပဵၼ်ယၢမ်ႈၵႂႃႇႁိူၼ်းၶရိတ်ႉယၢၼ်ႇ ႁိူၼ်းၵူၼ်းယုမ်ႇမၢတ်ႈ ႁိူၼ်းတပႄးၸဝ်ႈႁဝ်းၶႃႈဝႆႉၶႃႈ။ ႁဝ်းၶႃႈၵႂႃႇ ၼေႃႈ ႁိူၼ်းဢၼ်ပႆႇယုမ်ႇမၢတ်ႈၸိူဝ်းၼၼ်ႉ ႁဝ်းၶႃႈယၢမ်ႈၵႂႃႇႁႂ်ႈပေႃး တႄႉတႄႉမၼ်း ဢၼ်တၢင်းႁွင်ႉၵႂၢမ်းၼႆႉ ၶဝ်ႁွင်ႉၵႂၢမ်းပုၼ်ႉၶဝ်ၸိူဝ်းဢၼ်ယင်းပႆႇယုမ်ႇမၢတ်ႈၸိူဝ်းၼၼ်ႉၵေႃႈပႃး ႁွင်ႉမေႃႁွင်ႉၵႂၢမ်းၼႂ်းႁူၼ်တၢင်းဢႃႈ ၼေႃႈ။ ပေႃးလႆႈတူၺ်းလီလီၼႆ ႁွင်ႉမေႃႁွင်ႉၵႂၢမ်းတီႈႁူၼ်တၢင်းဢႃႈ ၼေႃႈ။ ဝၢႆးလိုၼ်းမႃး ၸင်ႇႁွင်ႉမေႃႁွင်ႉၵႂၢမ်းၼႂ်းၸိူဝ်းၸဝ်ႈၶႃႈ ပီႈၼွင်ႉၶဝ် ၼႆဢေႃႈ။ ႁဝ်းၶႃႈလူဝ်ႇႁူႉလီလီ AD 1640 ၸိူဝ်းၼၼ်ႉ ၵမ်းၼႆႉ မၼ်းၸင်ႇပဵၼ်မႃးၸိူင်ႉႁိုဝ် တီႈဢင်းၵိတ်ႉၶႃႈၼေႃႈ။ ဢင်းၵိတ်ႉၼႆႉ ၶဝ်ႁဵတ်းပွႆးၶရိတ်ႉသမတ်ႉမႃး ၼႃႇ ၶဝ်ႁဵတ်းႁွင်ႉၵႂၢမ်းမႃးၸိူင်ႉၼႆ ၶုၼ်ႁေႃၶမ်းလူင်ဢင်းၵိတ်ႉၶဝ်ၼႆႉ ၵိုတ်းပႅတ်ႈၶႃႈ ဢမ်ႇပၼ်ႁဵတ်းဢႃႈ ၼေႃႈ။ AD 1647 ၼႆႉ ၶဝ်ဢမ်ႇပၼ်ႁဵတ်းဢႃႈ ၶႄႇရူဝ်ႇသိင်ႇၵိင်းၼႆႉ ဢမ်ႇပၼ်ႁဵတ်းဢႃႈ မႂ်ႇႁွင်ႉယဝ်ႉဝႃႈ။ ဢၼ်ၼၼ်ႉၶႃႈ ႁူႉလီလီၶႃႈ။ ၶုၼ်ဢင်းၵိတ်ႉၼႆႉလႃႈ ၶဝ်ထိၵ်ႉပႅတ်ႈ ထိင်းပႅတ်ႈၶႃႈ။ ၶရိတ်ႉသျၢၼ်ႇၼီႇတီႇမၼ်း ၶဝ်ပိၵ်ႉပႅတ်ႈၶႃႈ။ ၵျၢမ်းလိၵ်ႈ ၶိင်းၵျဵမ်းသ် ၶဝ်သတ်းၾႆးပႅတ်ႈၶႃႈ။ ဢဝ်ယႃႉပႅတ်ႈၶႃႈၼေႃႈ။ ယွင်ႈယႃႉပႅတ်ႈ ၶရိတ်ႉသျၢၼ်ႇၼီႇတီႇၶႃႈ။ ႁဵင်ၸိူဝ်းၼႆႉၶႃႈၼေႃႈ။ ထၢၼ်ႈၼႆႉ ဢၼ်ၶုၼ်ဢင်းၵိတ်ႉၼႆႉ ယႃႉပႅတ်ႈၶႃႈ။ ယႃႉလွင်ႈဢၼ်ဝႃႈ ႁဵတ်းပွႆးၸဝ်ႈယေႇသုၶရိၸ်ႈ ၵိူတ်ႇၼႆႉ ပွႆးၶရိတ်ႉသမတ်ႉၵေႃႈ ဢမ်ႇႁႂ်ႈမီးၶႃႈ။ ႁဵတ်းၸိူင်ႉၼၼ်ယဝ်ႉ လူႉဢႃႈ ႁၢႆၵႂႃႇယဝ်ႉ။ ၶႄႇရူဝ်ႇသိင်ႇၵိင်ႇၵေႃႈ ဢမ်ႇမီးယဝ်ႉ။ ၵမ်းၼႆႉ ပဵၼ်ၸိူင်ႉႁိုဝ်မႃး 19th century ၼႆႉ ၵမ်းၼႆႉ တင်ႈၶိုၼ်းပေႃႇမႃး ႁဵတ်းႁိုဝ် ၶဝ်လႆႈၵႂႃႇႁွင်ႉၼိူဝ်ၶုၼ်တၢင်းတူၺ်းၶႃႈ။ ၼႂ်းၵျွင်းၽြႃး ဢမ်ႇလႆႈႁွင်ႉၵႂၢမ်းၶႃႈ။ ၵႂႃႇႁွင်ႉၼႂ်းၶုၼ်တၢင်း ဝႃႈ ဝၢႆးလိုၼ်းၼႆႉ ၶဝ်ႁွင်ႉၼႂ်းၶုၼ်တၢင်း သမ်ႉၵႂႃႇႁွင်ႉတီႈႁိူၼ်းၶႃႈ။ ႁွင်ႉပျေႃႇတီႈၼႂ်းႁိူၼ်းၶႃႈ၊ ၵႃႈဝႅၼ်ၼႂ်းႁိူၼ်းၶႃႈ။ ဢၼ်ၼႆႉ ဢဝ် ၶႄႇရူဝ်ႇသိင်ႇၵိင်ႇၼႆႉ ပဵၼ်မႃးၸိူင်ႉၼၼ်ၶႃႈ ပီႈၼွင်ႉၶဝ်။ တွင်းလီလီၶႃႈၼႃႈ။ ၶႄႇရူဝ်ႇသိင်ႇၵိင်ႇၼႆႉ ဢမ်ႇၸႂ်ႈဝႃႈ ပုၼ်ႈတႃႇတေႁႃငိုၼ်းလူး၊ ဢမ်ႇၸႂ်ႈဝႃႈ ပုၼ်ႈတႃႇတေလႆႈ ၾၼ်ႇရဵတ်ႉသိင်ႇ ဢမ်ႇၸႂ်ႈၶႃႈ။ ပဵၼ်တၢင်းဢၼ်ယွင်ႈယေႃးၽြႃးပဵၼ်ၸဝ်ႈ၊ ယွင်ႈယေႃးတၢင်ႇၵျေးၸူးၽြႃးပဵၼ်ၸဝ်ႈ၊ ယွင်ႈယေႃးမုၼ်ၶွင်ၸဝ်ႈယေႇသုၶရိၸ်ႈ ၸဝ်ႈၵႄႇၶျွတ်ႈ ၵိူတ်ႇလဵင်ႉမႃးပုၼ်ႈႁဝ်း။ ႁဝ်းၶႃႈၸူမ်းသိူဝ်းမုၼ်ပျေႃႇ ႁဝ်းၶႃႈႁဵတ်းၵႂၢမ်းယွင်ႈယေႃး။ ဢမ်ႇၵႃး တၢင်းဢၼ်ႁဝ်းၶႃႈ ပိုၼ်ၶၢဝ်ႇငၢဝ်း တၢင်းသိူဝ်းပျေႃႇ ၸဝ်ႈယေႇသု လွင်ႈၸဝ်ႈယေႇသု ႁႂ်ႈပိူၼ်ႈႁူႉၼၼ်ႉၸိုင် ပႃးတင်းၶေႃႈၵႂၢမ်းႁဝ်း ပႃးတင်းသဵင်ၵႂၢမ်းႁဝ်း ႁဝ်းၶႃႈႁဵတ်း မုၼ်ၸူမ်းသိူဝ်းမုၼ်ပေႃႇၵႃႈဝႅၼ် ၵွပ်ႈပိူဝ်ႈၸဝ်ႈၵႄႇၶျွတ်ႈ ၸဝ်ႈမႅတ်ႉတႃႇ ၸဝ်ႈယေႇသု ၸွမ်းမႃးမိူင်းၵူၼ်းလႄႈ မႃးၵႄႇသႄႇၶျွတ်ႈဢဝ်ႁဝ်းၶႃႈယဝ်ႉ။ ပီႈၼွင်ႉၶဝ် Merry Christmas ဢၼ်ဝႃႈၼၼ်ႉ ၸူမ်းသိူဝ်းၸဝ်ႈယေႇသုၶရိၸ်ႈၵိူတ်ႇလဵင်ႉ ပွႆးဝၼ်းၸဝ်ႈယေႇသုၶရိၸ်ႈၵိူတ်ႇလဵင်ႉ ႁႂ်ႈၸဝ်ႈယေႇသုၶရိၸ်ႈၵိူတ်ႇလဵင်ႉမႃးယူႇလူၺ်ႈတင်းႁဝ်း ႁဝ်းၵူႈၵေႃႉဢမ်ႇၵႃး ႁဝ်းၶႃႈသေၼႆႉၵေႃႈ ယူႇၸွမ်းၸဝ်ႈယေႇသုၶရိၸ်ႈတႃႇသေႇ။ ႁဝ်းၶႃႈဝၼ်းမိူဝ်ႈၼႆႉ ၶုၵ်းၸႂ်လႆႈၵျေးၸူးၽြႃးပဵၼ်ၸဝ်ႈ ၶုၵ်းၸႂ်လႆႈၵျေးၸူးၸဝ်ႈယေႇသု ၸဝ်ႈၵႄႇၶျွတ်ႈလႄႈ ႁဝ်းၶႃႈဢွၼ်ၵၼ်ၵူႈၵေႃႉ ပိုၼ်ၶၢဝ်ႇငၢဝ်းတၢင်းသိူဝ်းပျေႃႇ လွင်ႈၸဝ်ႈယေႇသု ၸဝ်ႈမႅတ်ႉတႃႇ ၸဝ်ႈၵႄႇၶျွတ်ႈ ႁႂ်ႈတႆးႁဝ်းၵူႈၵေႃႉ ပေႃးလႆႈႁူႉလႆႈငိၼ်းလႆႈထွမ်ႇသေလႄႈ လႆႈတၢင်းၵႄႇၶျွတ်ႈသေၵမ်းၼႆႉ ႁဝ်းၶႃႈလႆႈပၼ်ဢဵၼ်ပၼ်ႁႅင်းၸိူင်ႉၼႆၶႃႈ။ ၽြႃးပဵၼ်ၸဝ်ႈပၼ်တၢင်းလီၶႃႈ။ ဢႃႇမဵၼ်ႇ။